ၶႃႈ မီးသူၺ်ႇဢူၺ်းၽူဝ်ႁွင်ႉၵၼ်ၶိုၼ်း လၢႆလၢႆၵေႃႉ ယႃႇပေႁဵတ်းႁႂ်ႈၵမ်းၶႃႈ။ ပေႃးသဵင်ၵွင်ႈဢွၵ်ႇ ၸိုင်ႁွင်ႇမေႃးမႃး ဢမ်ႇၶၢမ်ႇတႃႇပိူၼ်ႈၼႆၵေႃႈ သူၸဝ်ႈပၢႆႈမႃးႁႃႁဝ်းၶႃႈလႃႈ။ ၵူၼ်းၼမ်ၵီႈၵေႃႈ ႁဝ်းၶႃႈ ႁဝ်းၶၢမ်ႇလႆႈယူႇ။ ဢမၢတ်ႈၶဝ်ၵေႃႈ ၸူႉတႄႉဢေႃႈ။ ပေႃးဝႃႈ ၸူႉယဝ်ႉ လိူၼ်ပၢႆ 7 ဝၼ်းၼႆႉ ပိူၼ်ႈယိုဝ်းယွၵ်ႇၼႃႇ၊ ပိူၼ်ႈယိုဝ်းယွၵ်ႇ တၢင်းႁွင်ႇသဵင်ၵွင်ႈမေႃး ၽိုင်ႈ လိုၵ်ႉမႃးလႄႈ ၵမ်ႈၽွင်ႈ ႁွင်ႉသွၼ်ၼႂ်းဝဵင်းၼႃႇ ၵမ်းၼႆႉ ဢဝ် ဢဝ်ၼမ်ႉ ဢဝ်တူဝ် ဢဝ်ႁူဝ် ဢဝ်ႁၢင် ဢဝ်ၵၢင် ဢဝ်ႁိမ်းယဝ်ႉ ဢဝ်ၵိမ်းယဝ်ႉ ဢဝ်ၵေႃႈလႅဝ်းတတ်း ဢဝ်ၵွင်ႈပတ်း ဢဝ်ႁွၵ်ႇယဵတ်ႈဢဝ် ၵမ်းၼႆႉ ၵွႆဢီႈပုမ် ၵွႆဢီႈပုမ်ပဵတ်ႈ ၵွႆယဵတ်ႈဢီႈ ၸႂ်ၵူတ်ႉၶူတ်ႉ ဢီႈၸႂ်ငေႃးၵႂႃႇ ဢဝ်ၸေႃး ဢဝ်တူပ်ႈ ဢဝ်ၵႅင်ၵႂႃႇ ၵမ်းၼႆႉတႄႉ ဢဝ်သႅင်ယဵၼ်းပဵၼ်ၸိုၼ်း ဢဝ်ငိုၼ်းယဵၼ်းပဵၼ်ၶီႈႁဵင်ၵႂႃႇ ၵမ်းၼႆႉ ဢဝ်လႄႈ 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 ၸဝ်ႈႁေႃၶမ်းၼႆႉ ၼၢင်းႁေႃၶမ်းၼႆႉ လူင်းၵမ်းၼႆႉ တင်းၶိင်းဢမၢတ်ႈထဝ်ႈ တင်းၸဝ်ႈသထေးၶဝ် ပဵၼ်သၢႆလူင်းၵႂႃႇ ဢဝ်ၵမ်းၼႆႉ သင်ဢႃႈ ၶိင်းဢမၢတ်ႈထဝ်ႈ ၸဝ်ႈၶိင်းပူႇၼႃးထဝ်ႈ ၶိင်းပူႇၼႃးထဝ်ႈၼႆႉ ၵႂႃႇယဝ်ႉ ၶိင်းပူႇၼႃးထဝ်ႈၵေႃႈ သွင်ႇၸွမ်းၶဝ်ယဝ်ႉ ပိူၼ်ႈႁုပ်ႈသိမ်းလႆႈမူတ်း ၵမ်းၼႆႉ ႁေႃၶမ်းၶဝ်ၼၼ်ႉ ဢွၵ်ႇၵႂႃႇ မိူဝ်းယူႇမိူင်းပိုင်ႈ မိူင်းပၼ်ႇၵၢမ်ႇ မိူင်းပၢၵ်ႇၸိၼီႇယႃႉ ပုၼ်ႉၼေႃႈ ၵမ်းၼႆႉ ၸဝ်ႈႁေႃၶမ်းၼႆႉ မိူင်းပိုင်ႈ မိူင်းပၢၵ်ႇၸိၼီႇယႃႉၼႆႉ မိူင်းၵတ်းၸႂ်ယဵၼ်ၶေႃးၵၼ်ၼၼ်ႉၼေႃႈ။ ၵမ်းၼႆႉ ဢမၢတ်ႈၶဝ်သီႇပႃးၼၼ်ႉတႄႉ ၶဝ်မႃးဢွၼ်ၵၼ် မႃးၼင်ႈမိူင်းပႃႇရႃႇၼသီႇ ပေႇၵီးမႂ်ႇ။ ပေႃးဝႃႈ မႃးၼင်ႈမိူင်းပႃႇရႃႇၼသီႇ ပေႇၵီး ၽႂ်ၵေႃႈ လေႃးၽမဵဝ်းၽႂ်မၼ်း ၽႂ်ၵေႃႈ ၶႂ်ႈႁဵတ်းၶုၼ်ပႃႈၼိူဝ်ၽႂ် ၽႂ်ႁဵတ်းၽႂ်ၶုၼ်ပႃႈၼိူဝ်ၽႂ် ၽႂ်ၶႂ်ႈယဵပ်ႇႁူဝ်ဝၢတ်ႇၵၼ်ၶိုၼ်းၶဝ် ၵမ်းၼႆႉ ၽႂ်ၶႂ်ႈယဵပ်ႇႁူဝ်ဝၢတ်ႇၵၼ်ၶိုၼ်းၼႆႉ ၵမ်းၼႆႉ ပေႃးၶႂ်ႈယဵပ်ႇႁူဝ်ဝၢတ်ႇၵၼ်ၶိုၼ်းၼႆ ၽႂ်ပေႃး ဢမၢတ်ႈလူင်ၼင်ႈ ဢမၢတ်ႈသၢမ်ပႃး မႃးငွႆးယိုဝ်း ဢမၢတ်ႈလူင်တဵၵ်းပႅတ်ႈ ဢမၢတ်ႈတၢမ်ပူႇၸႂ် ဢမၢတ်ႈသွင်ပႃး မႃးငွႆးယိုဝ်း ဢမၢတ်ႈတၢမ်တဵၵ်းပႅတ်ႈ ဢမၢတ်ႈတၢမ်ပၢႆၶိုၼ်ႈၼင်ႈ ၶဝ်သွင်သၢမ်ပႃး ၶိုၼ်းပွၵ်ႈၵၼ်ၶိုၼ်းမႃးငွႆးယိုဝ်း ဢမ်ႇလဵတ်းပႅတ်ႈ ဢမၢတ်ႈပၢႆၶိုၼ်ႈယူႇ ဢမၢတ်ႈလူင် ဢမၢတ်ႈတၢမ် ဢမၢတ်ႈတၢမ်ပၢႆ မႃးငွႆးယိုဝ်း လဵတ်းပႅတ်ႈ ၽႂ်ဢမ်ႇႁတ်းယူႇ ဢလူဝ်း မိူင်းၶဝ်ပဵၼ်သီႇၵီႈပႅတ်ႈယဝ်ႉ ၵမ်းၼႆႉ တၢင်းႁွင်ႇ ပဵၼ်ဢမၢတ်ႈလူင်၊ တၢင်းဢွၵ်ႇ ပဵၼ်ဢမၢတ်ႈတၢမ်၊ တၢင်းတူၵ်း ပဵၼ်ဢမၢတ်ႈတၢမ်ပၢႆ၊ တၢင်းၸၢၼ်း ပဵၼ်ဢမၢတ်ႈပၢႆသုတ်း။ ၵမ်းၼႆႉ တႅမ်ႇ တႆးသိၵေႇ ပေႃႉ သိူဝ်ႇ သိူဝ်ႇၽႂ်မၼ်း ဢၼ်ပဵၼ်ၵူၼ်းဢမၢတ်ႈလူင် မၼ်းႁွင်ႉ တူဝ်ပွတ်းမၼ်းဝႃႈ ဢမလ ဢမလ ဢမၢတ်ႈလူင်ၼႃႇ ဢမလ ဝႃႈၼႆ။ ၵမ်းၼႆႉ ဢယေႃးၵမ်းၼႆႉ ဢမၢတ်ႈဢၼ်တၢမ်မၼ်း ထၢမ်သမ်ႉ တႅမ်ႈသႂ်ႇ ဢမတ တႅမ်ႈသႂ်ႇ။ ယေႃး ဢမၢတ်ႈ ဢမၢတ်ႈတၢမ် ဢၼ်မၢတ်ႈတၢမ်ပၢႆ သမ်ႉမႃးတႅမ်ႈသႂ်ႇထႅင်ႈ ဢမတပ တူဝ်ပွတ်းလၢႆလၢႆ ဢမတပ ဢမၢတ်ႈတၢမ်ပၢႆ ဢမၢတ်ႈပၢႆသုတ်း သမ်ႉမႃးတႅမ်ႈသႂ်ႇ ဢမပထ တႅမ်ႈသႂ်ႇ သိုၵ်းၽႂ်သိုၵ်းမၼ်း သုၵ်းဢႃႈ ၵမ်းၼႆႉ ၶႃႈဝႃႈ ၵူၼ်းမိူင်းၼႆႉ ပွႆး လူဝႃႈသင် ၸိူဝ်းတိုၵ်ႉၶႆႈပေႃးလႃး တိုၵ်ႉၼမ်ႉပေႃးမီး ၵမ်းၼႆႉ ပဵၼ်ၼိုင်ႈသႂ်ႇ ပဵၼ်ၼိုင်ႈသုင် ပၢႆႈၶဝ်ႈထိူၼ်ႇၶဝ်ႈၶိူဝ်း ပၢႆႈၶဝ်ႈႁူၺ်ႈၶဝ်ႈလွႆ ၶဝ်ႈႁူၺ်ႈၶဝ်ႈႁွင်ႈ ၵႂႃႇႁဵတ်းၵိၼ်ႁႆႈသႆႈၵိၼ်သူၼ် ၵႂႃႇဢူၼ်ႈဢမေႃး ၼႂ်းႁူၺ်ႈၼႂ်းတၢင်ႉပုၼ်ႉဢေႃႈႁေး။ ၵမ်းၼႆႉ ႁူႉမႄႈမၼ်းၼႃႇ ပၢႆႈဢဝ်ယူႇ ဢမလႁေ ဢမတႁေ ဢမတပႁေ ဢမပသႁေ ပေႃးၶဝ်ၺႃးၵၼ် ထုၵ်ႇၵၼ်ၼႃႇ လိတ်ႉႁူဝ်ၵၼ် သဵင်ၵွင်ႈႁူၼ်ႉ ၵူႈဝၼ်း ၵူႈဝၼ်း ၵၼ်ၵွင်ႈလႃႈၽိတ်း လႃႈၽိတ်း မိူဝ်ႈၵူႈပွၵ်ႈ သမ်ႉပဵၼ်ၵွင်ႈႁၢၵ်ႈ မၼ်းပဵၼ်ၵွင်ႈႁၢၵ်ႈ ၵူႈပွၵ်ႈၼႆႉ တီႈလီဝႃႈ ၵွင်ႈႁၢၵ်ႈၼႆႉ မၼ်းသႂ်ႇတၢင်းပၢင် ၶိုၼ်းဢွၵ်ႇတၢင်းပၢင်ၼၼ်ႉၼႃႇ။ ၶႅပ်းတၢင်းပၢင်ဢေႃႈ ၶိုၼ်းဢွၵ်ႇတၢင်းပၢင် ၶိုၼ်းၵွင်ႈႁၢၵ်ႈလူး ႁၢၵ်ႈဢွၵ်ႇတၢင်းပၢင်ၶိုၼ်းၼႃႇ။ ၵူႈပွၵ်ႈလႆႈၵွင်ႈႁၢၵ်ႈၼႃႇ။ ဝႃႈၵႃႈသတ်းႁူဝ်တွင်းဝႃႈ လေႃးၵႃႇပိတ်း လေႃးၵႃႇတၼ်ဝႃႈ ၵမ်းၼႆႉ ၵမ်းၵေႃႈယွတ်ႈၽိူဝ်ႇဝႃႈ ပႆႇတိုဝ်းၶႂ်ႈတၢႆၼေႃႈမႃႈ ၸၼ်ႉၵေႃႈ ၵွင်ႈၵွတ်ႇ ၵွင်ႈၵဵဝ်ႇ ၵွင်ႈပႃႇႁဵဝ်ႈၵူၼ်းဝႃႈ မႅင်းၵွင်ႈမႅင်းမူၼ်းလဵၵ်းဝႃႈ ၽူႈလုၼ်ႇပူဝ်ႉဝႃႈ ဢွၼ်ႇမႃးယၢႆးဝႃႈ လိင်းႁူဝ်ယုမ်ႇဝႃႈ ႁႅၼ်ႇငူးသေးဝႃႈ သၢမ်ၽွၵ်ႈၼေႃႈဝႃႈ ၵွင်ႈတေႃႇတင်ႈ ၵွင်ႈတေႃႇတုပ်ႉဝႃႈ ဢဝ်ဝႆႉ ဢႃးလူဝ်း လိတ်ႉၵၼ်ၼႃႇၶဝ် ၽၢၼ်လႆႈမႆႈ ၶုၼ်ႁေႃၶမ်းၵေႃႈ ဢမၢတ်ႈသီႇပႃး ပဵၼ်သီႇၽၢႆႇ ပၢႆႇပၢၵ်ႇၵွင်ႈၶဝ် ၶႃႈမၼ်းၸဵတ်းၵူၼ်းၵၼ် ၵဵပ်းၵိၼ်။ ဢမ်ႇလူဝ်ႇဝႃႈသင်ယဝ်ႉ ၵမ်းၼႆႉတႄႉ ဢႃႈ လူဝ်ႇ ဢူဝ်း ၽႂ်ယူႇလႂ်ပႅင်ၼၼ်ႉ ၽႂ်ယူႇလႂ်သႅင်ၼၼ်ႉ ၵဵပ်းၵိၼ်။ သိုၵ်းဢမႃႇပလႃႉ ဢမႃႇလႃႉၵေႃႈ ဢမ်ႇငၢႆႈ၊ သိုၵ်းဢမႃႇလႃႉၵေႃႈ ဢမ်ႇငၢႆႈ၊ ဢမႃႇတႃႉၵေႃႈ ဢမ်ႇငၢႆႈ။ သိုၵ်းဢမႃႇတႃႉပႃႉၵေႃႈ ဢမ်ႇငၢႆႈ၊ ဢမႃႇပႃႉသႃႉၵေႃႈ ဢမ်ႇငၢႆႈ။ ၶႅၼ်းၼႃႇ ယဝ်ႉၼေႃႈ။ ယဝ်ႉ ၵမ်းၼႆႉ ဝႆႉမိူင်းလူင် ပဵၼ်ၽိုၼ်းပဵၼ်ၽႆး သမ်ႉမႃးလၢႆၽႅဝ် တိၼ်ၽႂ်ၵေႃႈ ႁိၼ်ၶိၼ်လႃးလႃး ပႃးယၢမ်းပႃးလဝ်း ပႃးယၢမ်းပႃးတဝ်ႇ ပႃးလႅဝ်းသမ်ႉမႅဝ်း ၸွမ်းၶႃသမ်ႉမႃးၸွမ်းပုမ် သမ်ႉမႃးၸွမ်းပုမ် ၸႂ်ႁူမ်ၶိူဝ်းသိုၵ်း ၶိူဝ်းတိုၵ်းၶိူဝ်းၽၼ်း ၶႃႈဝၼ်းၶိုၼ်းမၼ်းတိုၼ်း ႁိုဝ်ဝၢႆးဢွၼ်ၵၼ်သၢမ်လၢႆး ဝႃႈႁဝ်းၵတ်းၵႃႈ ႁဝ်းၵတ်းမၼ်းထၢၼ်ႇၵေႇၽိူဝ်ႉၵေႇၽီ ၵွင်ႈလဝ်ႈလီယိုဝ်းၵေႃႈ ၶၢမ်ႇၼႃႇတေႃႇတေႃႇ။ ၵူၺ်းၵူႈၶဝ်ဢမလႃႉၵေႃႈ ဢမ်ႇငၢႆႈငၢႆႈ ဢၢႆႈဢမ်ႇပၢႆႈတိုၼ်ႈ မၼ်းႁိုဝ်ၶျေႃႉၶျေႃႉၵေႃႈလႄႈၵေႃႈ ၵတ်းၼႃႇပူၼ်ႉသဵင်ႈတီႈၼင်ႇႁေႃ ၺႃးမႃးႁိၼ်ၵေႃႈ ဢဝ်လုၵ်ႈ ၺႃးသႂ်ႇမႃးႁိၼ်ၵေႃႈ ႁူဝ်လေႃႇပေႃးထၢၼ်ႇပဵၼ်ၽႆး ဝႆႉပေႃးလိူဝ်တွၼ်း သွၼ်ၶပ်ႉတဵမ်မိူင်း တၢင်းပႃႇႁူဝ်မိူင်း ဢွၼ်ႇၵလၢႆၸိုင်ယဝ်ႉ။ တီႈဝႃႈ ဢမတၵေႃႈ ၼႆႉၵေႃႈ တၢင်းဢွၵ်ႇယုၵ်ႉႁွၵ်ႇလႅဝ်းၵွင်ႈ ၵွင်ႈယွင်ႈၵျႃႉၼႃႇ ဢႃႇၵႃႇသုတ်ႉၸၢတ်ႈ ဢမတဢွၼ်ႇတၢမ်းပၢႆ ႁဝ်းလႆႈဢၢႆႈပူတၢႆဝႆႉႁေ ၽႂ်ၵေႃႈၸုမ်းၽႂ်ၸုမ်းမၼ်း ၽၼ်းႁဝ်း ယိုဝ်းႁဝ်း ႁႅမ်မႃးႁဝ်း ၼဝ်းၼဝ်း ၵွႆဢႃႈဢူၼ်ႈ ၽႂ်ၵေႃႈ ၵိူဝ်းပဵၼ်ၶုၼ်ဢူႈ မုၼ်ၽူင်းႁိူင်းလႃးလႃး ၶိင်ႇယၢမ်းသၢႆ ဢၢႆႈလႂ်ၵေႃႈဢမ်ႇၶျေႃႉသေဢီႈ ဢၢႆႈလႂ်ၵေႃႈဢမ်ႇၶျေႃႉသေတီႈ ၽႂ်ၵေႃႈပွၵ်ႈဝႃႈ မိူင်းၼႆႉႁဝ်းပုတ်ႈပေႃး ဢွင်ႇမႅင်ႇထၢင်ႇသၢမ်ၼင်ႇ ၵႂၢမ်းသူးတွင်းတီႈမၼ်းၵေႃႈ တီႈဝႃႈ ဢမတပႃႉၵေႃႈ ၶႅၼ်ႇလူင်ၶႅၼ်ႇလၢင်း ႁွၵ်ႇၵၢင်လႅဝ်းတႅင်း ၵူၼ်းႁႅင်းလၢႆလၢႆ ပဵၼ်သၢႆမႅပွင် တႃႇသိင်ႇသွင်ဢၼ်မိုၼ်ႇယဝ်ႉ။ တီႈဝႃႈ ဢမပႃႉသႃႉၵေႃႈ ဢၢႆႈၼႆႉၵေႃႈ ဢမ်ႇၶျေႃႉၼင်ႇၵဝ်ႇ သဝ်းသေၼႂ်းလဝ်ႈပႃႇႁူၺ်ႈ ယူႇလူၺ်ႈၵိၼ်ယုၵ်ႉ ဢၢႆႈၼူၵ်ႉၵျႃႉၵျႃႉ ၵတ်ႉၽႃႉ ၵတ်ႉလိၵ်ႈ ၵတ်ႉႁွၵ်ႇ ၶႂ်ႈတွၵ်ႇၵႂ်ႈတွၵ်ႇ ၶႂ်ႈယဝ်ႉၵႂ်ႈယဝ်ႉ ဢၼ်ၶဝ်ၵတ်ႉမီးထဝ်ႈၵေႃႈယဝ်ႉ ၼင်ႇဝႃႈ ႁူဝ်ႁူင်ဢွင်ႇ လိုဝ်းသတဝ်ႇတဵမ်မိူင်း ၽႂ်ၵေႃႈပဵၼ်ဢၢႆႈၵူၼ်းလိူင်ႇ မေႃႇထႅင်ႈလၢႆသႅၼ်းလၢႆၸိုင် လူဝ်ႇ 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 ဢူဝ်ႈ ၵျႃႉပေႉ ဢႃႇမၢတ်ႈၶဝ်ၵေႃႈၵျႃႉ ဝႃႈ ၵႃႈၵမ်းၼႆႉ တႆးမိၼ်ဝၢႆႇၵၢႆႇၸၢၵ်ႇမိူင်းၸဝ်ႈၽႃႉ ဝႃႈၼွၵ်ႈၶွၵ်ႈထႅမ်ၵႆ ၵွႆးၵႃႈ ၼႂ်းဝဵင်းလင်ႁိူၼ်းမီး 80,000၊ ၼွၵ်ႈဝဵင်းလင်ႁိူၼ်းမီး 300,000။ ၼႆႉၵေႃႈ ၶဝ်ၵေႃႈဢုပ်ႇၵၼ် ပၢင်ၵုမ်ၸီးဝူၺ်း ၵႃႈၶၢဝ်ၵႆတႅင်ႇ လၵ်းၵၼ်ယဝ်ႉ။ ၵမ်းၼႆႉ မိူင်းၸဝ်ႈၽႃႉၼႃႇ မိူင်းဝၢၼ်ႈၼွၵ်ႈၶွၵ်ႈထႅမ်ၼႃႇ ၶဝ်ႁဵတ်းပၢင်ၵုမ်ၵၼ်ဝႆႉ။ ၼႂ်းဝဵင်းမီးၵူၼ်း 80,000 လင်ႁိူၼ်း၊ ၼွၵ်ႈဝဵင်းမီး 300,000 လင်ႁိူၼ်း၊ ၶဝ်မႃးၸုမ်လုမ်းဢုပ်ႇၵၼ်ဝႆႉ။ ၼေႃႈ တီႈၶႃႈ ၸဝ်ႈၽႃႉလူင်ႁဝ်းၶႃႈ၊ ၼႂ်းဝဵင်းၼႆႉ ပဵၼ်သိုၵ်းတႅၵ်ႇသီႇၵျီႇယဝ်ႉၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ တေႁိုဝ်ၶႃႈ၊ ႁဝ်းၶႃႈ ဢမၢတ်ႈၸဝ်ႈၽႃႉလူင်ၼႆႉ ပဵၼ်ဢၼ်တူၵ်းၸႂ်လႄႈ တိုၼ်ႇယဝ်ႉၶႃႈ။ ၵူၺ်းၵႃႈ ဝႃႈလႃႈၵေႃႈ တေၵႅတ်ႇၶွပ်ႇၼမ်ႉလႅၼ်လိၼ်ႁဝ်းၶႃႈႁိုဝ်၊ တေႁဵတ်းၶူးႁဵတ်းႁွင်ႈၶႃႈႁိုဝ်၊ တေဝႆႉၵွင်ႈဝႆႉလၢင်းသီးၶႃႈႁိုဝ်၊ တေဢဝ်ၵွင်ႈဢဝ်ႁွၵ်ႇ ႁႂ်ႈဢွၵ်ႇပႂ်ႉသဵၼ်ႈတႃႈသၢႆတၢင်း ၵႅတ်ႇၼမ်ႉလႅၼ်လိၼ်ႁဝ်းၶႃႈႁိုဝ်။ ဢၼ်ၼႆႉ တေႁဵတ်းႁိုဝ်လီၶႃႈၼေႃႈ၊ ၸဝ်ႈၽႃႉလူင် တူၼ်ပဵၼ်ၸဝ်ႈလီၶႃႈၼေႃႈ။ ဢၼ်ၼႆႉတႄႉ သူဝႃႈ ယႃႇလိူဝ်ၵႂၢမ်းၵဝ်လႃႈႁေ။ ပိူၼ်ႈႁဵတ်းတဵမ်ၸဝ်ႈ ပိူၼ်ႈႁဵတ်းလိၼ် ပိူၼ်ႈၶဵၼ်ၵၼ်လၢႆ ဢဝ်ဢၼ်တၢႆႁိုင်ယဝ်ႉ ၸၢတ်ႈၵူၺ်းၼင်ႇဢႃႈ။ ၽႂ်ၵေႃႈဢမ်ႇမျၢတ်ႈႁေ ၽႂ်ၵေႃႈဢမ်ႇသုမ်းႁေ ၽႂ်ပဵၼ်ၸိူဝ်းဢမၢတ်ႈသီႇပႃး တႃႇတေလႆႈၵိၼ်မိူင်းၵေႃႈ ထုင်းၸၢမ်ႇပိူၼ်ႈၼိုင်ႈၵဝ်ႇ။ ၸဝ်ႈႁေႃၶမ်းတၢတ်ႈတၢတ်ႈမၼ်း ပိူၼ်ႈၼွင်ႉဝႃႈ လွႆပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ဝၼ်းၼၼ်ႉတႄႉ ၵဵဝ်ႇငုၵ်ႉၵေႃႈ ယင်းၸၢင်ႈၶူး ၵဵဝ်ႇငုၵ်ႉ ၵဵဝ်ႇလွၵ်းၶွင် ၸၢင်ႈသူတ်ႇ။ ဢၼ်ၼၼ်ႉ ၸၢင်ႈႁဵတ်းႁိုဝ် ပေႃးၵဝ်ၸဝ်ႈၽႃႉဝႃႈတႄႉ ဢမ်ႇလူဝ်ႇၶဵင်ႇလူဝ်ႇတႃႉပိူၼ်ႈ၊ ဢမ်ႇလူဝ်ႇယုၵ်ႉႁွင်ႈပွၵ်ႈပုၵ်းႁွၵ်ႇ၊ ဢမ်ႇလူဝ်ႇယုၵ်ႉဢွၵ်ႇပုၵ်းၵွင်ႈ၊ ဢမ်ႇလူဝ်ႇၶုတ်းႁွင်ႈၶုတ်းၶူးသင်၊ ဢမ်ႇလူဝ်ႇလွမ်ႉႁူဝ်ႉဝၢင်းၵႅတ်ႇႁူဝ်ႉၶႅၼ်သင်၊ ဢမ်ႇလူဝ်ႇပႂ်ႉၵိဝ်ႇပႂ်ႉငႅၵ်ႈသင်၊ ဢၼ်ၼႆႉ ပေႃးဝႃႈ ဢဝ်ၵဝ်ၸဝ်ႈၽႃႉလူင်ဝႃႈတႄႉ ဢမ်ႇလူဝ်ႇႁႄႉၶႄႉၶဵင်ႇပိူၼ်ႈ တၢင်းတႂ်ႈတၢင်းၼႃႈ၊ ပိူၼ်ႈမႃးယွၼ်းၶဝ်ႈ ႁဝ်းၵေႃႈပၼ်ႁေ၊ ပိူၼ်ႈမႃးယွၼ်းငိုၼ်း ၸိုၼ်းတွင်း ႁဝ်းၵေႃႈပၼ်ႁေ၊ ပိူၼ်ႈမႃးယွၼ်းတူဝ်ဝူဝ်းၵႂၢႆး တူဝ်တၢင်းၵိၼ်ႁဝ်း တၢင်းၵိၼ်ပိူၼ်ႈၵေႃႈပၼ်ႁေ၊ ပိူၼ်ႈမႃးယွၼ်းထူၼဝ်ႈမၢၵ်ႇ ထူၼဝ်ႈမၢၵ်ႇၽိတ်ႉၵိူဝ်ၼႆၵေႃႈ ႁဝ်းပၼ်ႁေ။ ဢၼ်ၼႆႉ ဢဝ်ၼႆႉႁဵတ်းတိၵ်းတိၵ်းယဝ်ႉ။ ႁဝ်းပေႉၸုမ်းၼိုင်ႈၵေႃႈ ႁဝ်းတဵမ်ပေႉၸုမ်းၼိုင်ႈ၊ ႁဝ်းပေႉၸုမ်းၼိုင်ႈ တဵမ်ပေႉၸုမ်းၼိုင်ႈ။ ႁဝ်းသႂ်ႇသႂ်ႇမႃးၼႆႉ ၵမ်းၼႆႉ သွင်ၸုမ်းတေမႃးႁဵတ်းတီႈႁဝ်း၊ သႂ်ႇသႂ်ႇမႃး သၢမ်ၸုမ်းတေမႃးဝၢင်းႁဝ်း၊ သႂ်ႇသႂ်ႇမႃး တင်းသီႇၸုမ်း ပဵၼ်လုမ်းပွင်းမႃးႁဵတ်းတီႈႁဝ်း။ ပိူၼ်ႈမႃးၸႅၵ်ႇဝၢၼ်ႈၸႅၵ်ႇမိူင်းႁဝ်း တေတႅၵ်ႇၽႄၵၼ်ၵႂႃႇ။ ဢမၢတ်ႈသီႇပႃး ဢဝ်ၵူၼ်းၼႂ်းမိူင်းပႃႇရႃႇၼသီႇၼႆႉ ယဵၼ်းပဵၼ်ၵူၼ်းသီႇၽၢႆႇၵႂႃႇၼၼ်ႉ ၵွပ်ႈသင် ၵွပ်ႈပိူဝ်ႈဝႃႈ ႁူဝ်ၸႂ်ၵဝ်ႁၵ်ႉမၢၼ်ႈၼၼ်ႉၼႃႇ ၵဝ်ႁၵ်ႉၵေႃႉၼႆႉ ၵဝ်ၸင်းၵေႃႉၼၼ်ႉ ၵဝ်ၸင်းၵေႃႉၼႆႉ ႁၵ်ႉဢမၢတ်ႈဢွၼ်ႇ ႁၵ်ႉဢမၢတ်ႈလူင် ႁၵ်ႉဢမၢတ်ႈတၢမ်း ႁၵ်ႉဢမၢတ်ႈပႃႇသုတ်း ၵွပ်ႈပိူဝ်ႈၸိူဝ်းၼႆႉ ၶဝ်ၸင်ႇၸၢင်ႈတႅၵ်ႇမႄႈၽႄၸႂ်ၵႂႃႇ ႁင်းၽႂ်ႁင်းမၼ်း။ ၵဝ်ၽၼ်းမႂ်း မႂ်းၽၼ်းၵဝ် ပေႃးဢမ်ႇသေလၢႆ ၽႂ်တၢႆၵေႃႈ ပေႃးဢမ်ႇမီးလူမ်းႁႆႈ ဢၼ်ၼႆႉလႄႈ ၵွပ်ႈသင် ၵွပ်ႈပိူဝ်ႈဝႃႈ မီးၸႂ်တႅၵ်ႇယႄႈ တႅၵ်ႇယၢႆႈၽၢႆႇၽၢႆႇဢွၼ်ႇ ႁၵ်ႉဢမၢတ်ႈလူင် ႁၵ်ႉဢမၢတ်ႈတၢမ်း ႁၵ်ႉဢမၢတ်ႈပႃႇသုတ်း ၵွပ်ႈပိူဝ်ႈၸိူဝ်းၼႆႉလႄႈ ၶဝ်ၸင်ႇၸၢင်ႈတႅၵ်ႇမႄႈၽႄၸႂ်ၵႂႃႇ ႁင်းၽႂ်ႁင်းမၼ်း။ ၵဝ်ၽၼ်းမႂ်း မႂ်းၽၼ်းၵဝ် ပေႃးဢမ်ႇသေလၢႆ ၽႂ်တၢႆၵေႃႈ ပေႃးဢမ်ႇမီးလူမ်းႁႆႈ ဢၼ်ၼႆႉလႄႈ ၵွပ်ႈသင် ၵွပ်ႈပိူဝ်ႈဝႃႈ မီးၸႂ်တႅၵ်ႇယႄႈ တႅၵ်ႇယၢႆႈၽၢႆႇၽၢႆႇၵၼ်။ ပေႃးပိူၼ်ႈမႃးသမ်ႉႁဵတ်းႁင်းႁဝ်းၵေႃႈ ႁဝ်းသမ်ႉၶိုၼ်းၽၢတ်ႇၵၼ် မိူၼ်ပိူၼ်ႈဝႃႈၵေႃႈ ႁဝ်းတေဢမ်ႇလႆႈတႅၵ်ႇၵၼ် ႁဝ်းတေဢမ်ႇလႆႈတိုၵ်းပိူၼ်ႈ ႁဝ်းတေဢမ်ႇလႆႈၽၼ်းပိူၼ်ႈ ႁဝ်းတေဢမ်ႇလႆႈၼိၵ်ႈၸၢၵ်ႈပိူၼ်ႈ ႁဝ်းတေဢမ်ႇလႆႈပႂ်ႉသူပ်းႁူဝ်တႃပိူၼ်ႈ။ ပိူၼ်ႈမႃးယွၼ်းၵေႃႈ ပၼ်ၼႄ ပေႃးယွၼ်းၼေႃႈ ပိူၼ်ႈၵႂႃႇႁေၵေႃႈ ၵႂႃႇႁေ ၵေႃႈၼႆၵႂႃႇ ဢမၢတ်ႈၽွင်းမိူင်း ႁဝ်းၸဝ်ႈၽႃႉလူင် လႆႈသူင်ႇၸိူင်ႉၼႆၵေႃႈယဝ်ႉ။ ဢလူဝ်း ဢလူဝ်း တေႁိုဝ်ၼႆဢႃႈ ၶဝ်ဢၼ်ၵူၼ်းမိူင်းၼႆႉ တႃႇသႂ်ႇတႃႇသုင်ၼႆႉ ယၢပ်ႇၵႂႃႇၼႆ။ ဢမ်ႇႁိုဝ် ဢမၢတ်ႈလူင်ၼႆႉ ႁဵတ်းပိၵ်ႈလၢၵ်ႈမႃးလႄႈဝႆႉ သိုင်ဝႃႈ ၸဝ်ႈၽႃႉလူင်တူၼ်ပဵၼ်ၸဝ်ႈဝႃႈ ၸွမ်းၼင်ႇလွင်ႈတၢင်းႁဝ်းၶႃႈ တႅမ်ႈလိၵ်ႈမႃးၼႆႉ မီးပႃႈတႂ်ႈၼႆႉဢေႃႈ။ တပ်ႉသိုၵ်းလူင် ဢမရ ယွၼ်းတၢင်းၵူႈၺီႇၸွႆႈထႅမ် တီႈၸဝ်ႈၽႃႉလူင်ႁဝ်းၶႃႈ ၶဝ်ႈသၢၼ် 5000 ပိပ်ႉ၊ မၢၵ်ႇၽိတ်ႉ 5000 ႁၢပ်ႇ၊ ၵိူဝ် 5000 ၸွႆႉ၊ ဝူဝ်း 500 တူဝ်၊ ၵႂၢႆး 500 တူဝ်။ လွင်ႈတၢင်းမီးၼႆ လႆႈသၢမ်မၼ်း ႁဝ်းတေမိူဝ်းဢဝ် ဢလူဝ်း သေႃးၵၼ် ဢဝ်တႄႉ ဢဝ်ပႂ်ႉ ၵွင်ဝႆႉ ၵွင်ဝႆႉပၼ် မႃးယဝ်ႉ ပေႃးလႆႈသၢမ်မၼ်းမႃး ဢမရသိုၵ်းၶဝ်မႃးယဝ်ႉ။ ပေႃးမႃးၽႅဝ်ၵေႃႈ တႅမ်ႈၶႅတ်ႉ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 ပၼ်ၼႆ ထူဝ်းၸရၢင်းပၼ်ၼႆ ထူဝ်းသႅဝ်းပၼ် ၼႆႉပဵၼ်သိုၵ်းဢမရၼႃႇ။ ပေႃးဢမ်ႇၸႂ်ႈမူႇလႂ် ပေႃးဢမ်ႇၸႂ်ႈမူႇယႂ်ႇၸုမ်းလူင် မႃးယွၼ်းယႂ်ႇပၼ်ၼႃႇ။ ဢေႃႈ ဢေႃႈ လီၶႃႈၸဝ်ႈ လီၶႃႈၸဝ်ႈ။ ႁႃၵႂႃႇဢႃႈ တၢင်ႇမႃးၵႂႃႇဢႃႈ တၢင်ႇဝူဝ်းတၢင်ႇၵႂၢႆးဢႃႈ။ ဢဝ်ႁိုဝ် လႆႈ 4 ဝၼ်းၵူၺ်း ဢမတ သမ်ႉတႅမ်ႈမႃးထႅင်ႈ ယွၼ်းထႅင်ႈ။ ဢေႃႈ ႁဝ်းၶႃႈ ဢမတ ထိုင်ၸဝ်ႈၽႃႉတူၼ်ပဵၼ်ၸဝ်ႈ လွင်ႈတၢင်းမီးပႃႈတႂ်ႈ ၼိုင်ႈ ၼဵင်ႈၵိၼ်၊ သွင် မၢၵ်ႇၽိတ်ႉထူႇၼဝ်ႈ၊ သၢမ် ၵိူဝ်ငိုၼ်းၸွင်ႇ ငိုၼ်းတွင်း ပႃးဝူဝ်းတူဝ်ၵႂၢႆး လွင်ႈတၢင်းမီးၼင်ႇၼႆ ႁဝ်းၶႃႈ လိူဝ်လႆႈ 7 ဝၼ်း တေမိူဝ်းဢဝ် ၵဵပ်းဝႆႉဢႃႈ။ ပေႃးလႆႈ 7 ဝၼ်း မႃးဢဝ်ယဝ်ႉ ဝႆႉ လႄႈ ထႅင်ႈ 3 ဝၼ်း ပေႃႇမႃးထႅင်ႈ ဢမတပႃႉ ဢမတပၢႆ တႅမ်ႈမႃးထႅင်ႈ ယွၼ်းဝူဝ်းယွၼ်းၵႂၢႆးထႅင်ႈ ယွၼ်းၶဝ်ႈၼမ်ႉၶဝ်ႈသၢၼ်ထႅင်ႈ ၵဵပ်းဝႆႉပၼ် ပေႃးၵဵပ်းဝႆႉပၼ်ဢေႃႈ မႃးတႄႉ မႃးဢဝ်ယဝ်ႉ မိူဝ်း ဢူဝ်း လႆႈ 2 ဝၼ်း မႃးထႅင်ႈ လႆႈ 2 ဝၼ်း မႃးထႅင်ႈ ဢမပႃႉသ မႃးထႅင်ႈ ယွၼ်းထႅင်ႈ ပေႃးယွၼ်းယဝ်ႉ ၵဵပ်းဝႆႉပၼ် ဢဝ်ၵႂႃႇယဝ်ႉ လႆႈဝၼ်းၵေႃႈ ႁိုဝ် ဢမရသမ်ႉမႃးထႅင်ႈ ပုတ်ႈၵၼ်ၵႂႃႇၵႂႃႇၶိုၼ်း ပုတ်ႈၵၼ်ၵႂႃႇၵႂႃႇၶိုၼ်းၶိုၼ်း ပုတ်ႈၵၼ်ၵႂႃႇၶိုၼ်းၶိုၼ်း ငိုၼ်းၼင်ႇငိုၼ်း ၶဝ်ႈၼင်ႇၶဝ်ႈ ထူၼဝ်ႈၼင်ႇထူၼဝ်ႈ မၢၵ်ႇၽိတ်ႉၼင်ႇမၢၵ်ႇၽိတ်ႉ ၵိူဝ်ၼင်ႇၵိူဝ် သဵင်ႈ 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 မဵဝ်းၼႆႉတႄႉ ၶဝ်ၵေႃႈ လႆႈၵိၼ်ဢႃႈႁႅင်း ၵူၼ်းၼၼ်ႉ ၸဝ်ႈၼႆႉ လႆႈၵိၼ်မၢၵ်ႇလိၵ်ႈၶူဝ် ပိၵ်ႉ ပိၵ်ႉ ဝႆႉ ဢလူဝ်း လင်ႁိူၼ်းၵူၼ်း မီးယူႇ 380,000 ႁဝ်းတိုၼ်ႇ ႁဝ်းတူင်ႉ ႁဝ်းလူႉႁိုဝ် ပေႃးမိူဝ်းတိုၼ်ႇၸဝ်ႈၽႃႉလူင် ဢႃႈ ႁဝ်းဢမ်ႇပေႉပိူၼ်ႈ ယႃႇပေႁဵတ်း ႁဝ်းဢမ်ႇပေႉပိူၼ်ႈ ၵူၼ်းႁဝ်းၶႃႈ မီးပဵၼ် 380,000 ၶႃႈၸဝ်ႈ။ ၼႂ်းဝဵင်းတွင်ႇမီးၼၼ်ႉၵွႆးႁိုဝ်။ ဢမၢတ်ႈလူင်ၶဝ် သိုၵ်းလၢႆမိုၼ်ႇလၢႆသႅၼ် သုမ်ႇၸဵၼ်ၸၢတ်ႈ ဢူဝ်း ပိူၼ်ႈတင်းသုမ်း ပိူၼ်ႈတင်းပႂ်ႉယွမ်ႇပႂ်ႉယွမ်ႇႁဵတ်းၼၼ်ၼႃႇ။ ယႂ်ႇၵဝ်း ယႂ်ႇၵဝ်း တိူဝ်းမႄႈမႃးယၢၼ်ႁဝ်းပၼ်ၼႃႇ။ ပေႃးဢမ်ႇမီးၶႃႈလူး ပေႃးဢမ်ႇမီးၵေႃႈ တွင်းပၢၼ်ႇ ပေႃးတွင်းပၢၼ်ႇလႆႈၶႃႈလူး သူတေမၼ်းလႆႈ ဢဝ်ပိူၼ်ႈသွင်ႇၵွႆးပိူၼ်ႈ ဢမ်ႇလႆႈၵေႃႈ လူဝ်ႇ ၵူၼ်းမႃးလႄႈ ဝႃႈၵႆႇ မူတ်းၸိပ်းလႄႈ ၵူၼ်းမူတ်းၸိပ်း ၸိပ်းၵေႃႈမႃးႁဵတ်း တီႈႁိုဝ်ၼႆႉ တီႈႁိုဝ်ၼႆႉ ၵူဝ်ၼႃႇ။ ယဝ်ႉ ၵမ်းၼႆႉ သမ်ႉတေလႆႈဝိၼ်ဝၢႆႇၵႆႇ ၸႃႉပၢၼ်ၶႅပ်ႈသႅင် ႁၢၼ်ၽီႁၢၼ်ပိုင်ႈ ထိုၵ်ႈ တၢင်းၸိူဝ်ႉပီႈ သဵတ်ႈၸႃႇသႅင် ၸွႆႈၼူၼ်းၶမ်းယဝ်ႉ။ ၵွပ်ႈပိူဝ်ႈမၼ်းၼၢင်းၵေႃႈ ၶၢင်းၸမ်ၶုၼ်လီၼေႃႈ လွင်ႈၶမ်းၵႅၼ်ႇၸဝ်ႈ ၸင်ႇသမ်ႉဝႃႈ ၶႂ်ႈၵိၼ်ၶဝ်ႈမႃးယဝ်ႉ။ ပီႈဢိူၺ်း ပီႈ ဢီႈသင်ၼွင်ႉ ပီႈဢဝ်ၶဝ်ပဵၼ်ၵူၼ်းၼႆႉ ဢမ်ႇလႆႈၵိၼ်ၶဝ်ႈၵူၼ်းၼႆႉ ပေႃႈၶႃႈ။ ဢလူဝ်း ပီႈၵေႃႈဢမ်ႇလႆႈၵိၼ်ၼႆႉ ပေႃႈ မိူၼ်ၼွင်ႉၵေႃႈ။ ၸိုဝ်ႈဝႃႈ ပီႈဢဝ်ၶဝ်ပဵၼ်ၸိူဝ်ႉပဵၼ်ၶိူဝ်း မဵဝ်းၸဝ်ႈမဵဝ်းၸွမ်ယူႇဝႃႈ ပဵၼ်မဵဝ်းၵူၼ်း။ ၶႃႈၼွင်ႉတႃႉ ၶႂ်ႈၵိၼ်ၶဝ်ႈ ပိူၼ်ႈဝႃႈလႃႈ ပီႈဢိူၺ်း။ ၼွင်ႉယိင်းၵေႃႈ ယွၼ်းၵိၼ်ၶဝ်ႈဢေႃႈ။ လုၵ်ႈမေးပီႈဢဝ် ၶႂ်ႈၵိၼ်ၶဝ်ႈ ပေႃးၵိၼ်မၢၵ်ႇမႆႉၼႆႉ ၸဵဝ်းထဝ်ႈမိူၼ်ၵၢင်မိူၼ်လိင်းဢေႃႈ။ ပေႃးၵိၼ်ၶဝ်ႈၼႆႉ ယူႇၼၢၼ်းထဝ်ႈယဝ်ႉ ၶႃႈၼႃႈၼွင်ႉၸဝ်ႈယိင်း ယူႇၸဵဝ်းထဝ်ႈယဝ်ႉ ပီႈဢိူၺ်း။ လႆႈ လႆႈ ႁဝ်းတေမိူဝ်းၸႂ်းဝတ်ႉပူႇမိူင်းၼၢႆးႁဝ်း၊ ႁဝ်းတေမိူဝ်းၸႂ်းဝတ်ႉဢူႈမိူင်းပေႃႈႁဝ်းၵႂႃႇ ပေႃးၼၼ် ၵေႃႈတေမိူဝ်း ႁဝ်းတေမိူဝ်းတူၺ်း တေမိူဝ်းယွၼ်းၶဝ်ႈမႃးလဵင်ႉသူၼႃႈ။ ဢေႃႈ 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 ႁဝ်းတေမိူဝ်းဢဝ်ၶဝ်ႈမႃးၵႃႈၼႃႈ တၢင်းၶဝ်ႈတၢင်းၽၵ်းၵႃႈၼႃႈ။ ဢေႃႈ ဢေႃႈ မီးႁိုဝ် ဢီႈသင်လုၵ်ႈၸၢႆးဢိူၺ်း ႁဵတ်းၵေႃႉလုၵ်ႈပႂ်ႉၼႃႈ။ လုၵ်ႈၸၢႆးၵႂႃႇလႄႈမႄႈ မိူဝ်ႈလဵဝ်ၼႆႉ ၼၢင်းယိင်းၶႂ်ႈၵိၼ်ၶဝ်ႈၽၵ်းၵူၼ်းဝႃႈ လႄႈ လုၵ်ႈၸၢႆးတေမိူဝ်းဝၢၼ်ႈပေႃႈမိူင်း ဝၢၼ်ႈပေႃႈမိူင်းပူႇႁဝ်းမႃး ဝၢၼ်ႈပေႃႈမိူင်းဢူႈႁဝ်းမႃး ဢမ်ႇၼၼ်ၵေႃႈ မိူဝ်းဝၢၼ်ႈပူႇမိူင်းၼၢႆးမႃး။ မႄႈ ပဵၼ်ၼႆလုၵ်ႈၸၢႆး ဢဝ်မႄႈယိင်းၵေႃႈပဵၼ်ၼႆ လုၵ်ႈၸၢႆးဢိူၺ်း ပေႃးၵွမ်ႉႁႃတႄႉ ၵိၼ်မၢၵ်ႇမႆႉႁူဝ်မၼ်း ဝၼ်းတေႃႇဝၼ်း ၶမ်ႈတေႃႇၶမ်ႈ ၼႂ်တေႃႇၼႂ် ပေႃးလၢမ်းလဵင်ႉၸႂ် ႁႂ်ႈယင်းၶုၵ်းၸႂ် ႁိုဝ် မိူဝ်ႈဝႃႈၶဝ်ႈ ၵမ်းၼႆႉ မီးမေးမႃးပဵၼ်ၼႆ ၸၢႆးဢိူၺ်း၊ မီးမေးလႆႈပဵၼ်ၼႆ ၸၢႆးဢိူၺ်း၊ ပိူၼ်ႈယွၼ်းႁၢင်ႈၵႃႈလႆႈႁႃပၼ် မိူဝ်ႈဝႃႈ လုၵ်ႈၸၢႆးၵမ်ႈထွမ်ႇၵႂၢမ်းလူးမႄႈ ၵႃႈလႄႈ ၵႃႈလႄႈ မႄႈႁဝ်းၶႂ်ႈၵိၼ်ၶဝ်ႈၵေႃႈ မိူဝ်းႁႃမႃးပၼ်လႆႈ၊ ၶႂ်ႈၵိၼ်ၽၵ်းၵေႃႈ မိူဝ်းတၵ်းမႃးပၼ်လႆႈ။ ဢၼ်ၼႆႉၸႂ်ႈ မိူဝ်းဝႆႉလႅတ်းလႅတ်းၼႃႇ၊ မိူင်းပႃႇရႃႇၼသီႇၼႆႉ ၵူၼ်းမိူၵ်ႈၼႃႇ၊ ၵူၼ်းမႃး လုၵ်ႈၸၢႆးၵဝ်မိူဝ်းလီမႄႈဢိူၺ်း၊ မေႃမိူဝ်းၵေႃႈ ႁႂ်ႈမေႃမႃးလႃႈလုၵ်ႈဢိူၺ်း။ ဢေႃႈ ဢေႃႈ ယင်းၶႃႈမႄႈဢိူၺ်း၊ ဝႆႉၵႃႈမႃးၶိင်းႁူဝ်မႄႈႁဝ်းၶႃႈလူး ၶႃႈလဵဝ်မိူဝ်း ႁဵတ်းဢဝ်ၶူဝ်းၵႆႇမိူဝ်းမႄႈဢိူၺ်း။ မိူဝ်းလႆႈမႄႈ ဢဝ်ၶိင်းႁူဝ်မႄႈသႂ်ႇထူင်မႃးၵေႃႈ မႄႈၵေႃႈၸွမ်းသႂ်ႇ ၵူၼ်းမိူင်းပႃႇရႃႇၼသီႇၼႆႉ ၸၢင်ႈပႅတ်ႉၼႃႇလုၵ်ႈဢိူၺ်း၊ သတိလီလႄႈ ဢၼ်ၶဝ်လၢတ်ႈၵႂၢမ်းမၢၼ်ႇၵၼ်ၼႆႉ ၵႆႉၼမ်။ ဢေႃႈ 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 မႃး လူဝ်ႇမႃး မႃး ၵမ်းလႆႈ သမ်ႇမႃႇၺႃႇ ၵူၼ်းၵေႃႉတီႈႁႆႈဢႃႈ ၶႃႈ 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 ႁိူၺ်း လုင်း လုင်းဢဝ်ယၢင်ႇ တီႈႁႆႈ တီႈႁႆႈ တီႈႁႆႈ။ ဢေႃႈ လုင်းဢဝ်ပဵၼ်ၵူၼ်းမိူင်းလႂ်။ ဢွၼ်တၢင်းၼႆႉ ယူႇမိူင်းပႃႇရႃႇၼသီႇ။ ၸိူင်ႉၼင်ႇလုင်းမႃးမီးၼႆလႃႇ မိူဝ်ႈလဵဝ်။ မိူင်းသုၵ်ႉသၵ်ႉ ဢၢႆႈလၢၼ်ဢိူဝ်ႈ။ မိူင်းသုၵ်ႉသၵ်ႉဢႃႈ။ လႄႈ လုင်းဢဝ်တီႈႁႆႈၼႆႉၼႆ။ တီႈႁႆႈ။ ဢူဝ်ႈ ၵူၼ်းမိူင်းပႃႇရႃႇၼသီႇၼႆႉ ပိူၼ်ႈဝႃႈ ဢမဵဝ်းဝႃႈ ၸၢင်ႈပႅတ်ႉ ၸၢင်ႈပႅတ်ႉတႄႉလူင်ၼႆဢႃႈ။ ၶိင်းၼႆႉ ၶိင်းၼႆႉ မၼ်းယင်းႁႆႈဝႃႈ တီႈႁႆႈလူင်ၼႆ။ မဵဝ်းတီႈႁႆႈလူင်ၼႆ တင်းတီႈတင်းႁႆႈၵႂႃႇ။ ၼႆႉတီႈၶူဝ်းၶူဝ်းလႄႈ ယုမ်ႉပူဝ်ႇသူဝ်ႇလႄႈ ဝႃႈတီႈႁႆႈၼႆႉ ၶိင်းၼႆႉၵေႃႈ ၸၢင်ႈပႅတ်ႉ။ ပေႃးဢၼ်မၼ်းဝႃႈ မိူင်းသုၵ်ႉသၵ်ႉ မၼ်းၵေႃႈ တေဢမ်ႇၸႂ်ႈ ၵူၺ်းၼႆၵႄႈ မၼ်းၸႂ်ႈမိူင်းသုၵ်ႉသၵ်ႉ။ မႃး ၵမ်းၼႆႉ သမ်ႇမႃႇၺႃႇၵေႃႈ ၶုတ်းပိုၵ်း ၶုတ်းပိုၵ်း။ ႁိူၺ်း လုင်း လုင်းယၢင်ႇ ၶုတ်းသူၼ်ၼေႃႈ။ လုင်းယူႇလင်တၢင်းၼႆႉ။ ပႃႇရႃႇၼသီႇ မိူင်းသုၵ်ႉသၵ်ႉလႄႈ ဢဝ်ပၢႆႈမႃး။ လုင်းၼႆႉၵေႃႈ လၢတ်ႈၵႂၢမ်းၸႂ် ၸႂ် ၶုတ်းသူၼ်ၼႆႉ ပိူၼ်ႈၶုတ်းတၢင်းသၢႆႉၶဝ် ၶုတ်းတၢင်းၶႂႃၶဝ် ၶုတ်းတၢင်းၼႃႈၶဝ် ၶုတ်းတၢင်းလင်ၶဝ် မူၼ်ႈဝိၼ်ဝိၼ်ၵႂႃႇ ၶုတ်းသူၼ်ၼႆႉ။ ၼႆႉၶုတ်းၵႂႃႇတၢင်းၼႃႈ တိၵ်းတိၵ်းလူင်ၼၼ်ႉ မၼ်းၸႂ်ႈသူၼ်လူင်။ မဵဝ်းသူၼ်ၼႆႉ ပိူၼ်ႈၶဝ်ႈဢႃႈ ၶဝ်ႈၶိုၼ်းၶူၼ်း ၶူၼ်းၶိုၼ်းတီႈသူၼ်ၼၼ်ႉဝႃႈၼႆ။ မၼ်းၸႂ်ႈ လုင်းၼႆႉၵေႃႈ လၢတ်ႈၵႂၢမ်းမၼ်း ဝႃႈ ၵႃႈၺႃးၼၢႆး တိၵ်းၼမ်ႉၶိုၼ်ႈလွႆၶိုၼ်းၼႃႇ။ မႄႈပႃႈ မႄႈပႃႈ ႁိူဝ်ႉ မႄႈပႃႈဢဝ်ၵႃႈလႂ်မႃးၶႃႈ တဵၵ်းၼမ်ႉသႂ်ႇသႂ်ႇၵေႃႈ။ ဢေႃႈ မႄႈပႃႈၼႆႉမႃးလႃႈ။ ပေႃးမႄႈပႃႈၼႆႉ လၢတ်ႈၵႂၢမ်းလႆႈၵေႃႈ တိုၼ်းယူႇမႃးၼႆႉတႄႉ တဵၵ်းၼမ်ႉသႂ်ႇသႂ်ႇ။ ၽိတ်းၵၼ်ယွၼ်ႉလွင်ႈလွင်ႈၶႃႈလႃႇ မႄႈပႃႈ မၼ်းႁူႉၸႂ်ၶဝ် ႁူႉၸႂ်ၶဝ် ဢဝ်ဝၼ်း ၵဝ်ၶႂ်ႈလႆႈၼၼ်ႉၼႃႇ မႃးၶႂ်ႈလႆႈၼႆၼႆႉ ၽိတ်းၵၼ်ယွၼ်ႉဝၢၼ်ႈယွၼ်ႉမိူင်းၶဝ် ၽိတ်းၵၼ်ယွၼ်ႉဢုၵ်ႉၸႃႇပိတ်ႉၸေး ၽိတ်းၵၼ်ယွၼ်ႉလုၵ်ႈယွၼ်ႉမေး။ မိူဝ်ႈဝၢၼ်ႈသႃႇမိူင်းလီယူႇတႄႉ ၸဝ်ႈၸွမ်သုင်းမႃးပၼ်တႄႉ တၢင်းၸႃႉမီးတၢင်းလီဢမ်ႇသဵင်ႈ ၽိူဝ်ႇမိူင်းသုၵ်ႉသၵ်ႉမႃးၸိူဝ်းၼၼ်ႉၶွင် ဢၼ်မီးပတိၶႃႇထၢင်ႇၵၼ် တီႈမိူဝ်ႈၵဝ်ႇၵဝ်ႇၼၼ်ႉ မႃးပဵၼ်ဢၼ်မႂ်ႇမႂ်ႇ ႁဵတ်းႁႂ်ႈႁႅမ်ၵၼ်တိၵ်းတိၵ်း လီၵူဝ်ၼႃႇ လၢၼ် လၢၼ် ဢေႃႈ ၸႂ်ႈၵႂႃႇ ၽႅဝ်မိူဝ်း ၽႅဝ်မၼ်းၶဝ်ႈမိူဝ်းၼႆႉ ပဵၼ်ၼႃႈတၢင်းတူၵ်းဝဵင်း ၼႃႈတၢင်းတူၵ်းဝဵင်း ပဵၼ်ဢမတပၼၼ်ႉၼႃႇ ပဵၼ်ဢမတပ ဢမတပၢႆၼၼ်ႉ တၢမ်းဢမတပၢႆၼၼ်ႉ ပဵၼ်သိုၵ်းၵေႃႈ မၼ်းၸဝ်ႈယၵ်ႉပႆသိုဝ်ႈၼႃႈသိုဝ်ႈၶဝ် ဢမတပ သင်ၼႆ ၵူၼ်းၸိူဝ်းၼႆႉ တႅမ်ႈသႂ်ႇသိုဝ်ႈၶဝ်ႁေ ႁိူၺ်း ၵေႃႈလႂ် ဢေႃႈ ၵႃႈလႄႈမႃးၶႃႈ ယူႇလႂ် ဢေႃႈ ယူႇၼႂ်းဝဵင်းၶႃႈ ဝႃႈ ဢေႃႈ လႄႈဢဝ်ႁိူဝ်းၶႃႈ ၵူၼ်းၽႂ် ဢေႃႈ ၵူၼ်းၸဝ်ႈႁဝ်း ဢေႃႈ လီဢႃႈ ၼႆႉၶဝ်တႅမ်ႈဢမတပၼႆႉယဝ်ႉ ပတ်ႉၶဝ်ဝဵင်းဝႆႉဢေႃႈ သမ်ႉၵႂႃႇၵႂႃႇ ပူၼ်ႉၵႂႃႇတၢင်းၸၢၼ်းၵေႃႈ မႄႈၵႂႃႇၺႃးထႅင်ႈ ၵေႃႈလဵပ်ႈဝႆႉ ၵေႃႈလႂ် ဢေႃႈ ၶႃႈၶဝ်လႄႈ ၸိူင်ႉၼႆၵေႃႈ ဢေႃႈၶႃႈ ၵူၼ်းၽႂ် ၵူၼ်းသူၸဝ်ႈၶႃႈ ယၵ်ႉတူၺ်းၼႃႈသိူဝ်မႃး ဢမပသ သင်ၶဝ်မိူၼ်ၵၼ်ဢေႈ မိူၼ်ၵၼ် မိူၼ်ၼႆ ပူၼ်ႉၵႂႃႇတၢင်းဢွၵ်ႇ ဢၼ်ၼႆႉ တူၺ်းၵေႃႈမႄႈ သမ်ႉၵႂႃႇႁၼ်ထႅင်ႈ လဵပ်ႈလဵပ်ႈၶိုၼ်း ၵေႃႈလႄႈ ဢေႃႈ ၶႃႈၶဝ်လႄႈၼႂ်းဝဵင်းလႄႈ ဢွၵ်ႇမႃးၸိူင်ႉၼႆဢေႃႈ။ ၵူၼ်းၵေႃႈလႄႈၼႆႉ သူၼႆႉ ၵူၼ်းၽႂ် ဢေႃႈ ၵူၼ်းသူၸဝ်ႈၶႃႈယဝ်ႉ။ တူၺ်းၼႃႈသိူဝ်သမ်ႉ ဢမတ ၸိုဝ်ႈၶဝ်မိူၼ်ၵၼ် လၢႆလၢႆဢေႈ ငဝ်းတီႈၼၼ်ႉၼႃႇ သမ်ႉလဵပ်ႈၵႂႃႇႁွၵ်ႇၵေႃႈမႆႈ ၵႂႃႇႁၼ်ၼႃႇ ဢမလ ၸႂ်ႈလႄႈ ၵႂႃႇလႄႈၶိုၼ်းမႃး သမ်ႉၺႃးၵူၼ်းမိူင်းၵၼ် ၸဝ်ႈၵဝ်ႇယူႇလႂ်ဢေႈၼႆဢေႈ ဢေႃႈ ၶႃႈယူႇၸွမ်းယိင်းၼႆႉ ၶဝ်ၶႃႈဢေႃႈ။ ဢလူဝ်း ႁဝ်းတေႁႂ်ႈပၢႆႈၸဝ်ႈဝႆႉ သိုၵ်းႁွပ်ႈယိင်းၼႆႉ ၵမ်းမၼ်းမႃးယိပ်း ၵမ်းမၼ်းမႃးယႅၼ်း မေႃယႂ်ႇဝႃႈ တေၶႅၼ်းၼႃႇတိงမေႃ ဢမ်ႇၸဝ်ႈပၢႆႈၵႃႈလႂ်ၵေႃႈ ၵေႃႉမၼ်းဝႃႈၼႆၵေႃႈ ၸဝ်ႈပၢႆႈၵႃႈလႂ်ၵေႃႈ ၵေႃႉ ၸဝ်ႈၵဝ်ႇယူႇဝၢၼ်ႈလႂ်တႄႉတႄႉ ၶႃႈၵေႃႈယူႇတီႈၼႆႈၵေႃႈ ဢိင်ၵေႃႈ ၵူၺ်း ၸူးၸႂ်ၶႃႈၶဝ်တႄႉ ၶႂ်ႈမိူဝ်းလႄႇဝၢၼ်ႈၼွၵ်ႈၶွၵ်ႇၽႅမႃး မီးတၢင်းလႂ်ၼႆႉ ယိၼ်းၶၢဝ်ႇပိူၼ်ႈဝႃႈ ၵဵဝ်ႇဝႃႈ တၢင်းၼၼ်ႉ မီးသိုၵ်းမီးသၢဝ်ၸဝ်ႈႁူႉ ၵႆႈၸဝ်ႈႁူႉ လိူၼ်ဝႆႉၸဵပ်းမၼ်းႁူႉ ၵၢင်လႂ် ၵၢင်ႁွၵ်ႇၼႆႉႁူႉ ဢေႃႈ ၵၢင်ၸဵင်ႇႁွၵ်ႇဝႃႈ ၼွၵ်ႈၼႆႉၵေႃႈ ပွင်ႇ ဢေႃႈ ဢေႃႈ ပဵၼ်ၶႃႈ မၼ်းၸဝ်ႈႁူႉ ဢဝ်ၶွၼ်ႉတဝ်ႈသၵ်း ဢဝ်လႅဝ်းမၼ်းတဝ်ႈ ပဵၼ်တွၵ်ႇ ပႅတ်ႇပွၵ်ႈၵႂႃႇသၢမ်ပႅတ်ႇၼႆႉ ၽႅဝ်ဢဝ်လူး ဝႆႉၼႃႇ ၽႅဝ်မိူဝ်းၸဝ်ႈၽႃႉလူင်မိူဝ်းလႄႈမႆႈ ယဵပ်ႈ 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 ယဵပ်ႈမိူဝ်း ၶဝ်ႈဝၢၼ်ႈမိူဝ်း သူၸဝ်ႈၶုၼ် သူၸဝ်ႈမီးလႂ်ၶႃႈ ယွၼ်ႉၵူၼ်းဢဝ်လိၵ်ႈမႃးၼၼ်ႉ ၵူၼ်းဢဝ်လိၵ်ႈမႃး တေပဵၼ်ၽႂ်လႂ် ယွၼ်းၵႂႃႇဝႃႈၵႃႈ ၵူၼ်းဢဝ်လိၵ်ႈမႃးၼၼ်ႉ ၶုၼ်သူၸဝ်ႈမီးလႂ်ၶႃႈ မီးလႂ်ဝဵင်း သူပဵၼ်ဢမပလႃႇ ဢမလႃႇ ဢမတႃႇ ပဵၼ်ဢမတပႃႇ သူပဵၼ်ဢမပသႃႇ ဢေႃႈ ၵဝ်ၶႃႈၼႆႉ ပဵၼ်ပလႃႇ ပဵၼ်ပရိယင်ၶႃႈ ပဵၼ်ပလၢဝ်ၶႃႈ။ ဢဝ် ပေႃးမႃးထႅင်ႈယူႇ ပဵၼ်ပလၢဝ်ဝၢၼ်ႇမႃးၼႆႉ ၶဝ်မၼ်းဢဝ်ၶွၼ်ႉတဝ်ႈ ယၢၼ်ပလၢဝ် ယၢၼ်ပလၢဝ်ၵႂႃႇလူး ပဵၼ်ပလၢဝ်ဝၢၼ်ႇမႃးၼႆႉ ထၢင်ႇပေႃးမႃးထႅင်ႈၸူး မၼ်းတေမႃးယွၼ်းၵိၼ်ႁဝ်းၼၼ်ႉ ပဵၼ်ပလၢဝ်ဝၢၼ်ႇ တိုၵ်ႉၶဝ်ႈမႃးၼႆႉထႅင်ႈ ပလႃႇၵေႃႈဢမ်ႇၸႂ်ႈဝႃႈ ဢမတၵေႃႈဢမ်ႇၸႂ်ႈဝႃႈ ဢမတပၵေႃႈဢမ်ႇၸႂ်ႈဝႃႈ ဢမပသၵေႃႈဢမ်ႇၸႂ်ႈဝႃႈ ပဵၼ်ပလၢဝ်ဝႃႈ။ ႁႂ်ႈၵူၼ်းၼႆႉ ဢၼ်ၵူဝ်ၵေႃႈၵူဝ်ၼႃႇ ႁႂ်ႈပလၢဝ်ၼႆႉပဵၼ်လူၺ်ႈၼေႃႈ ပေႃးမႃးထႅင်ႈမႃးၼႆႉ ပလၢဝ်ၼႆႉ ၽႅဝ်မိူဝ်းဝဵင်း ၸဝ်ႈၽႃႉလူင်မီးလႄႈၶႃႈ မီးႁေႃလူင်ၵၢင်ဝဵင်းၼႆႉ ဢေႃႈ ဢဝ်လိၵ်ႈမႃးႁႃႉ ပေႃးလိၵ်ႈမႃးၼႆ ႁိူၼ်းၸဝ်ႈၶုၼ်လုမ်းမီးၼၼ်ႉၼေႃႈ ဢေႃႈ ဢဝ်မႃးၶႃႈ ပၼ်ႇၶိုၼ်ႈႁေႃမိူဝ်း မိူဝ်ႈၶႃႈၸႃႉၸဝ်ႈၽႃႉလူင်ၼႆႉ ဢေႃႈ ပူႇႁဝ်းၸဝ်ႈၶေႃးၶႅၼ်းၶႅဝ်ၶႃႈၼေႃႈ။ ၸဝ်ႈၾႃႉလူင်တႄႉဝႃႈ မၼ်းထဝ်ႈလႄႈ ပိူၼ်ႈႁွင်ႉပူႇဝႆႉ မၼ်းႁူႉၸၵ်းလၢၼ်ၼေႃႈ။ ႁိူဝ်ႈ တူဝ်တႄႉ ၶျၢမ်းၶျႃႇၸႂ်ၵေႃႈ ၼႃႇၵျႃႉ။ ၽၵ်းၵႃႇၶဝ် ၸႂ်ၼႃႇၸိူင်ႉၶႃႈ။ ဢလူဝ်း ပိူၼ်ႈမႃးယိပ်းမႃးယွၼ်းတီႈၼႆႈ ၶဝ်ဝၢၼ်ႈၵူၼ်းမိူင်း မႃးတူၵ်းမႃးတဝ်ႇတီႈၼႆႈ ၶႂ်ႈပဵၼ်သုၵ်းပဵၼ်သူၺ်ၼႆတီႈၼႆႈ။ ဢလူဝ်း တုၵ်ႉၶယွၼ်ႉၶဝ်ၼမ်ၼႃႇသေ ၽၵ်းၵႃႇႁဝ်း သုမ်ႇလႆႈသႂ်ႇလႆႈသၢင်ႈႁႃႉ။ ၶႃႈ လႆႈသႂ်ႇလႆႈသၢင်ႈၶႃႈ။ လုၵ်ႉလႂ်မႃး။ ဢေႃႈ လုၵ်ႉၼႂ်းဝဵင်းမႃးၶႃႈဢေႃႈ။ တီႈဢမၢတ်ႈလူင်ၶဝ်ၸိူဝ်းၼၼ်ႉ ပဵၼ်ႁိုဝ်ပဵၼ်ႁၢႆ မိူဝ်ႈလဵဝ်ဢေႈ။ ဢၼ်လႂ်ၶႃႈ။ ဢမႃႇရၶဝ်ၸိူဝ်းၼၼ်ႉၼႃႇ၊ ဢမႃႇတၶဝ်၊ ဢမႃႇတပႃႉၶဝ်၊ ဢမႃႇပႃႇသၶဝ်ၸိူဝ်းၼၼ်ႉၼႃႇ။ ဢၼ်မၼ်းပဵၼ်ယၢင်ႇၶႃႈၼၼ်ႉၼႃႇ ၶႃႈၶဝ်ယင်းဢမ်ႇႁူႉလွင်ႈၶႃႈလႃႈ။ ဢလူဝ်း သူပဵၼ်ၵူၼ်းဝဵင်းၵေႃႈ သူဢမ်ႇႁူႉႁႃႉ။ ဢမ်ႇႁူႉၶႃႈ။ ဢမႃႇရၼႆႉ ပဵၼ်ဢမၢတ်ႈလူင်ဢေႃႈ။ ဢမႃႇတၼႆႉ ဢမၢတ်ႈတၢမ်းသေၼၼ်ႉဢေႃႈ။ ဢမႃႇတပႃႉၼႆႉ ဢမၢတ်ႈတၢမ်းပၢႆဢေႃႈ။ ဢမႃႇသၼႆႉ ဢမၢတ်ႈသုတ်းၼၼ်ႉဢေႃႈ။ မိူဝ်ႈလဵဝ်ၼႆႉ ပိူၼ်ႈမႃးယွၼ်းၵိၼ်ႁဝ်း တီႈသူဢမ်ႇယွၼ်းဢဝ်ၼႂ်းဝဵင်းဢႃႈ။ ဢေႃႈ ၶႃႈၶဝ် ယူႇၼႂ်းဝဵင်းၵေႃႈ မၼ်းပဵၼ်ၵူၼ်းလႄႇၵႄႈသမ်ႇၽႃႉၼႆလႄႈ ၵူၼ်း ၵႂႃႇသိုဝ်ႉတၢမ်မႃး သိုဝ်ႉၵိၼ်ပိူၼ်ႈၵိၼ် ႁဵတ်းၶႅၵ်ႇပိူၼ်ႈဝႆႉၶႃႈလူး။ ၶႃႈၶဝ် ဢွၵ်ႇၸႂ်ဢွၵ်ႇၶေႃးၼႆႉ ဝႃႈၼႆဝႃႈ မိူင်းၸဝ်ႈပူႇႁဝ်းၼႆႉ ပဵၼ်လီယူႇလီၵိၼ်ဢႃႈ လႆႈၶႃႈလၢၼ်မႃးၸႂ်ႈဢေႃႈ။ ဢေႃႈ လီယူႇၵေႃႈ ပေႃးဢမ်ႇလႆႈသႂ်ႇလႆႈထမ်းတႄႉ ဢလူဝ်း ပေႃးသႂ်ႇၵျၢမ်း ပေႃးထမ်းၼမ်ၼႆ ဢလူဝ်း လူဝ်ႇႁႅင်းၼႃႇဢႃႈ။ ၵူၼ်းမိူင်းလူင် ၶႂ်ႈယွမ်းၼႃႇဢေႃႈယူႇ။ ဢေႃႈ ၸဝ်ႈၾႃႉလူင်ႁဝ်း ဢမ်ႇႁဵတ်းသိုဝ်ႉၶႃႈ။ ႁႃႉ ဢမ်ႇႁဵတ်း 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 ဢမ်ႇႁဵတ်း။ ဢေႃႈ လုၵ်ႈၸၢႆးလၢၼ်ၸၢႆး ၸဝ်ႈၾႃႉလူင်ႁဝ်း မီးလၢႆၵေႃႉၶႃႈ။ မီးလုၵ်ႈယိင်းၵေႃႉဝႃႈ ၸဝ်ႈႁေႃၶမ်းသမ်ႉ ဢဝ်မိူဝ်းဝႆႉၼႆ ယိင်းၶဝ်လင်သတၢင်းဝႃႈ မၼ်းမိူဝ်းဝႄႉဝၢၼ်ႈဝႄႉမိူင်းၶဝ်လႄႈ ဢဝ်ႁႅမ်ပဵၼ်ဢီႇၼၢင်းႁဝ်းယဝ်ႉယိင်း။ လုၵ်ႈၸဝ်ႈႁဝ်း ဢၼ်ပိူၼ်ႈႁႅမ်ပဵၼ်ၼၼ်ႉ ၸိုဝ်ႈသင်ၶႃႈ။ သီႇလၵၼ်ႇထဝတီႇဢေႃႈ။ သီႇလၵၼ်ႇထဝတီႇ ႁႅင်းၼႆႉ ပိူၼ်ႈႁႅမ်ပႅတ်ႈၶႃႈ။ မၼ်းလူႇဝႃႈၼႆ တီႈၵိူတ်ႇတီႈလဵဝ် ႁႅမ်မႃးၼႆ။ ဢေႃႈ ပုမ်ႇတွင်းၶႃႈဢေႃႈ ၼႆတႄႉ ၶႃႈၶဝ်ၼႆႉ ၸႃႇတိမေႇလ သီႇလၵၼ်ႇထဝတီႇၼႆႉ ပဵၼ်မႄႈၶႃႈၶဝ်ဢေႃႈ ပူႇဢိူၺ်း၊ ပဵၼ်မႄႈၶႃႈၶဝ်ဢေႃႈ။ ၶႃႈၶဝ်မႃးၸႂ်းပူႇဢဝ်ၶႃႈဢေႃႈၼႆ။ ဝႃႈယူႇ။ ဝႃႈၶႃႈဢေႃႈ။ သၢၵ်ႈသေသူလႄႈမႃးလႃႈ။ လႆႈၶိုၼ်းႁူဝ်မႄႈမႃးၶႃႈဢေႃႈ။ မႃးၼႆႉ ႁိူဝ်ႈ ၼၢင်းၾႃႉလူင်။ ဢေႃႈ ဢေႃႈ ဢေႃႈ။ သူမႃးတူၺ်းလူး၊ ၸွင်ႇမိူၼ်ၵီႈဢၼ်လဵဝ်ၵၼ် ႁုၵ်ႈဢၼ်လဵဝ် ၽၢႆႇဢၼ်လဵဝ်ၵၼ်။ မၼ်းလႆႈၶိုၼ်းႁူဝ်မႃးဝႃႈ ပဵၼ်လၢၼ်ႁႃးဝႃႈ မႃးပဵၼ်လုၵ်ႈၼၢင်းသီႇလၵၼ်ႇထဝတီႇဝႃႈ။ ပိူၼ်ႈဝႃႈတၢႆတင်းမိူင်း ၶႅမ်ႉတၢႆတီႈယူႇ။ ၵမ်းၼႆႉ လၢဝ်ၶိုၼ်းႁူဝ်မႃးထႅင်ႈသဵၼ်ႈၼၼ်ႉ ၶဝ်တေႃႇဢၼ်လဵဝ်ၵၼ်ၼၼ်ႉလူးၼေႃႈ။ ဢဝ်မႃးတိတ်းတေႃႇၵၼ်တူၺ်း ပေႃးၼႆ ဢေႃႈ ၸႂ်ႈတႄႉ သူၼႆႉပဵၼ်လၢၼ်သႅင်ၶမ်းပွၼ်း လၢၼ်ၵူၼ်း လၢၼ်ဢူၵ်းလၢၼ်ၸႂ် လၢၼ်ၵဝ်သဝ်းသေတၢင်းလႂ် ၽီၸုင်မႂ်းမႃးၵွတ်ႇမိူင်းလႃးၸဝ်ႈပူႇဝႃႈ။ ၸၢႆးဢိူၺ်း လုၵ်ႈၸၢႆးဢိူၺ်း လၢၼ်ဝႃႈ ၸၢႆးၵၢမ်ႇၵႃႈဢိူဝ်ႈၸဝ်ႈ ပူႇမႂ်းၵေႃႈပေႃးထဝ်ႈ ၼၢႆးမႂ်းၵေႃႈပေႃးဢူဝ်ႈ မႄႈသူၵႂႃႇၶူဝ်ၵႃႈလႂ်ၵႆ ပိူၼ်ႈၶႂ်ႈဝႃႈ ပိူၼ်ႈၽၼ်းတူႇတၢႆတႄႉတႄႉ တႃႇလွႆတူၼ်းဝူၼ်ႉဢိူဝ်ႈ။ ဢေႃႈ ၼၢႆးဢဝ်ၵေႃႈ ဢၼ်ၽၼ်းတႄႉ ဢၢင်ႈၽၼ်းဢေႃႈ ၵွႆးၵႃႈ ဢမ်ႇတၼ်းလႆႈၽၼ်းတႄႉ မၼ်းၵိူတ်ႇတႄႉ မၼ်းၵၼ်ႈၸႂ်မၼ်းလႆႈၶႃႈ ၵိူတ်ႇလၼ်ႇဢွၵ်ႇလႄႈ ၶဝ်ဢမၢတ်ႈၶဝ် လၵ်းမႃးလွမ်ၶဝ် ဢေးလူၸႂ်ၼႃႇလႄႈ ၵမ်းၼႆႉ ၸွင်ႇဝႃႈ ပွႆႇဢသၢၵ်ႈလွတ်ႈၵႂႃႇ ၶႃႈၵႂႃႇလႄႈ ၶႃႈၵႂႃႇပဵၼ်လုၵ်ႈၵဵပ်းၸဝ်ႈယသေႉလႄႈ မႄႈၶႃႈၵေႃႈ ၵႂႃႇယူႇၵၼ် မီးယူႇၵၼ်ၼႂ်း ႁိမဝုၼ်ႇတႃႇတေႃးတၢင်းၼႆႉ ၵွၼ်ႇၶႃႈဢေႃႈ ၼၢႆးဢိူၺ်း ပူႇဢိူၺ်း။ ၵျႃႉ ပေႃးၼၼ် ပေႃးဝၢၼ်ႈသႃႇမိူင်းလီတႄႉ လၢၼ်ၸၢႆးၵဝ် ၶိုၼ်းမႃးႁေ ပူႇ ၶိုၼ်းမႃးႁေ။ ဢမၢတ်ႈလူင်ၶဝ် ၵႂႃႇသေႃးႁွင်ႉသေႃးၶဝ် ဢၼ်ၵူၼ်းမိူင်းၶဝ်ၼႃႇ ၽႂ်ၶႂ်ႈလႆႈႁၼ် ၶႂ်ႈႁၼ် ၶႂ်ႈႁူႉႁၼ် ႁပ်ႉႁၼ်ႁၼ်ၼႃႇ။ လၢၼ်ၸၢႆးဢွၼ်ႇၵဝ်ၵေႃႈ မႃးလူးၼႆႉ ၶႆႇသႅင်ၽၼ်းၶမ်းတႄႉတႄႉ ႁွင်ႉၵၼ်လႄႈ သေႃးၵၼ်လႄႈ ထွမ်ႇဢိူၺ်း။ ပီၼႆႉဢိူဝ်ႈ လိူၼ်ၼႆႉဢိူဝ်ႈ ဝၼ်းၼႆႉဢိူဝ်ႈ ၶိင်ႇၼႆႉဢိူဝ်ႈ ၼၢင်းသီႇလၵၼ်ႇထဝတီႇ ဢၼ်ၵႂႃႇၶိုၼ်ႈပႂ်ႉပိူၼ်ႈလႄႈ ဢၢင်ႈၽၼ်းတၢႆ သမ်ႉတၢႆသၢႆၸမ် ၶၢတ်ႇထၢတ်ႇၸိူဝ်ႉထၢတ်ႇၶိူဝ်း ၵမ်းၼႆႉ ၸင်ႇလႆႈပူၼ်ႉလူင်းၶိုၼ်းမႃး မၢင်သၢၼ်ၸဝ်ႈၼိုင်ႈဢိူဝ်ႈ၊ ပဵၼ်လၢၼ်ၸဝ်ႈပူႇဢိူဝ်ႈ၊ ပဵၼ်လၢၼ်ၸဝ်ႈၼၢႆးဢိူဝ်ႈ၊ ပဵၼ်လၢၼ်ၸၢႆးဢွၼ်ႇဢိူဝ်ႈ။ သၢင်ႈမွၵ်ႈ 18 ယဵပ်ႇၶဝ်ႈ 19 ၸမ် 20 ဢိူဝ်ႈ။ ၽူႈလႂ်ၽႂ်ၶဝ် ၶႂ်ႈၵၼ်တေႃႇၵေႃႈမႃး ၶႂ်ႈႁၼ်ၼႃႈၵေႃႈဢွၼ်ၵၼ်မႃး ၵူၼ်းၼႂ်းမဵဝ်းၼႂ်းဝဵင်း ၼွၵ်ႈဝဵင်းၼွၵ်ႈမဵဝ်း တင်းသဵင်ႈႁဝ်းၶႃႈၸဝ်ႈ။ ၵူၼ်းၼႆႉ ပေႃးယိၼ်း လူင်းမႃးယဝ်ႉ။ ဢလူဝ်း ၵမ်းၼႆႉ ၵျႃႉၵၼ်ၵေႃႈ လၢၼ်ၸဝ်ႈၽႃႉမႃးဝႃႈ ဢဝ်ၸဝ်ႈႁဵတ်းႁူဝ်သိုၵ်းမေႃႈ ဢဝ်ၸဝ်ႈႁဵတ်းႁူဝ်သိုၵ်း ၵျႃႉ ၵမ်းၼႆႉ ၵျႃႉ ၵျႃႉ ၵူၼ်းလႆႈမႃး လႆႈမႃးယဝ်ႉ။ မိူဝ်ႈပိူၼ်ႈမႃးၵဵပ်းငိုၼ်းၶဝ် ၶဝ်ၸိူင်ႉတႄႉဝႃႈ မီးငိုၼ်းႁင်ဝႃႈ ၶဝ်ပေႃးမႃးၸိပ်းၸိပ်းဢႃႈမႄႈ။ ပေႃးဝႃႈ လၢၼ်ၸဝ်ႈၽႃႉမႃးယဝ်ႉၼႆ ဢွၼ်ၵၼ်ဢဝ်မႃး ပုၵ်ႈၸေႃႇၵၼ်တူဝ်ၼႆ မၢင်ႁိူၼ်းၼႆႉ သွင်ပိတ်း မၢင်ႁိူၼ်းၼႆႉ သၢမ်ပိတ်း ဝႃႈငိုၼ်းၶဝ်ၵေႃႈ လူႉ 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 ဢဝ်ငိုၼ်းပေႃး ၵမ်းၶိုၼ်းႁေႃၼႆလူး မႃးပုၵ်ႈၸေႃႇၵၼ်တူဝ်မၼ်း ငိုၼ်းႁႃႈၽၼ်းႁၼ်ၼႃႈၼႆ ၶဝ်ၵေႃႈမႃးယွၼ်းၼေႃႈ ၼေႃႈ ၸဝ်ႈၽႃႉတူဝ်လူင်ပဵၼ်ၸဝ်ႈၶႃႈၼႆဝႃႈ လၢၼ်ၸၢႆးၸဝ်ႈၶႃႈၼႆႉ ႁဝ်းၶႃႈတေယွၼ်းႁဵတ်းႁူဝ်သိုၵ်းဢဝ် ၼႆဝႃႈ ႁဝ်းၶႃႈတေပိုတ်ႇတိုၵ်းၵဵတ်ႇၶႄ ဢမၢတ်ႈလူင်သီႇပႃးၼၼ်ႉ ၼႆႉ ၸဝ်ႈလၢၼ်ၸၢႆးလူင်ဝႆႉဝႃႈၶႃႈ ၵူၼ်းမိူင်းတင်းသဵင်ႈၶဝ် ၼႆဝႃႈ ယႃႇပေငိူဝ်ႈၸွမ်းပိူၼ်ႈ သမ်ႉဝႃႈထႅင်ႈၼႆၵေႃႈ ယႃႇပေငိူဝ်ႈလၢႆလၢႆ ႁဝ်းတၢႆၼၼ်ႉၵိူတ်ႇၵေႃႈ တၢႆတီႈတၢႆႁၼ်တီႈၵိူတ်ႇႁၼ် ၸႃႉၵႃႈႁဵတ်းႁင်းၵၼ်ၼႆႉ ၽိတ်းၵၼ်ၼႆႉ ႁႃပေႃးမိူဝ်းလီမႃးၶီၸႂ်သေလၢႆၵၼ် မိူဝ်ႈႁဝ်းပေႃးဢမ်ႇလီလႆႈၵေႃႈ ဢဝ်တၢင်းၶီတီၵၼ်တိၵ်းတိၵ်း ပေႃးမိူဝ်းလီမႃး ၵမ်းၼႆႉ ၵဝ်တၢႆၼၼ်ႉ မႂ်းတၢႆၼႆႉ မႃးၶႂ်ႈပဵၼ်ၸိူဝ်ႉပဵၼ်ၶိူဝ်းၵၼ်လၢႆလၢႆ မီးလွင်ႈသင် ယႃႇပေၵဝ်းပိူၼ်ႈ ယႃႇပေၵဝ်းပိူၼ်ႈ ပူၼ်ႉမႃး ႁဝ်းပၼ်ၼႆယဝ်ႉၵႃႈ ဢလူဝ်း ပူႇဝႃႈႁိုဝ် လၢၼ်ဝႃႈၼၼ် မၼ်းၵိုတ်းတႄႉတႄႉႁေ လႆႈ 5 ဝၼ်းၵူၺ်း လိၵ်ႈၽႅဝ်မႃးထႅင်ႈ ဢမရ မႃးထႅင်ႈ ထိုင်ၸဝ်ႈၽႃႉလူင် ၸွမ်းၼင်ႇလွင်ႈတၢင်းမီးပႃႈတႂ်ႈၼႆႉယဝ်ႉ။ ၼိုင်ႈ ၶဝ်ႈသၢၼ် 50,000 ပိတ်း 55,000 ပိတ်း။ သွင် ငိုၼ်း ၼိုင်ႈႁိူၼ်းလႂ် 3,000 3,000 ဢဝ်ပၼ် 240 ဢႃႈၼႃႇ 384 လူး။ ၵိူဝ် ထူဝ်ႇၼဝ်ႈ မၢၵ်ႇၽိတ်ႉ ဝူဝ်း ၵႂၢႆး ၵဵပ်းဝႆႉ ၶဝ်တေမႃးတၢင်ႇဢဝ် 3,000 ႁႂ်ႈပီႈၸုင်ႇ ၼႆႉၼႃႇ လၢၼ်ဢိူၺ်း လၢၼ်ၵေႃႈ တိုၼ်းၶိုၵ်ႉၵႂႃႇဝႃႈၼႆ။ ဢေႃႈ ပဵၼ်ၶႃႈပူႇ မၼ်းၸဝ်ႈၼႄဝႆႉၵႆၽၢင် ၵမ်းၼႆႉ ဢၢပ်ႈပၼ်လၢၼ်ႁဝ်း လွင်ႈၵဵပ်းလွင်ႈၵွင်ႈၼႆႉ ၵဝ်ပူႇလႄႇ ႁႂ်ႈလႆႈမႆႈၸႂ်လႃႈ။ ဢေႃႈ ပဵၼ်ၶႃႈပူႇ ၼွၼ်းၵိၼ် ၵိၼ် ၼွၼ်း ၼွၼ်းၵိၼ် မၼ်း မၼ်း ၼွၼ်း ၼွၼ်း ၼွၼ်းၶႃႈ။ ဢေႃႈ လၢၼ်ၸၢႆးယင်းမီး ၵီႈၸႂ်ပူႇၵေႃႈ ၵဵပ်းၶႃႈ လႆႈၵဵပ်းၵႂႃႇ။ ၶမ်ႈၸူဝ်ႈလင်ၶမ်ႈၵေႃႈ ဢမ်ႇႁွင်ႉၸုမ် ဢမ်ႇႁွင်ႉဢုပ်ႇၵၼ် ၼႂ်ၽုၵ်ႈတင်းၼႂ်ၵေႃႈ ပႆႇႁွင်ႉဢုပ်ႇၵၼ် တီႈပိူၼ်ႈပၼ်မႃးယဝ်ႉဢႃႈ။ ၶမ်ႈၽုၵ်ႈတင်းၶမ်ႈၵေႃႈ ပႆႇႁွင်ႉဢုပ်ႇၵၼ် ၽႂ်ၵေႃႈ ပေႃးထွမ်ႇ လႄႈ ၸူဝ်ႈလၢၼ်ၸၢႆးၸဝ်ႈမႃးၼႆႉ ပိူၼ်ႈပၼ်လိၵ်ႈမႃးၵေႃႈ ဢမ်ႇဢုပ်ႇၵၼ်ဢီႈသင်ၼႆႉ။ ဝႃႈလႃႈ ၵေႃႈၸဝ်ႈတေဢဝ်ငိုၼ်းၸဝ်ႈၼၼ်ႉ သိုဝ်ႉထုၵ်ႇသိုဝ်ႉႁိုဝ် ဢၼ်ႁဝ်းမိူဝ်းၵၼ်တူဝ်ၼၼ်ႉ ၼမ်ၼႃႇလူး။ 2 ဝၼ်းဢုပ်ႇၵၼ် 2 ဝၼ်းပၢႆၶမ်ႈမႃးၵေႃႈ ပႆႇဢုပ်ႇၵၼ်။ ၵမ်ႈၽွင်ႈၼၼ်ႉၼႆႉ ၵဵပ်းသုၵ်ႉသၵ်ႉ တတ်းၸူးဝႆႉလႃႈႁဝ်း။ မိူဝ်ႈလႂ်မိူဝ်ႈလဵဝ် ပႃႈလူင်မၼ်း လွတ်ႈဢွၵ်ႇၼႆႉ မိူဝ်ႈၽုၵ်ႈမႃးလူး ပေႃးဢမ်ႇၶၢမ်ႇတၢႆၵေႃႈ လူဝ်ႇပၼ်လၢႆဝႆႉယူႇ ၸႂ်ႈႁိုဝ်။ တူဝ်ၶုၼ်ႁဝ်းယင်းဝႃႈ ၵဵပ်းဝႆႉပၼ်မႃး လွင်ႈၶဵဝ်ၶဝ်ၵႂႃႇပဵၼ်ၶုၼ်ၸႃႉ ပေႃးၵဵပ်းၶဝ်သႂ်ႇယဝ်ႉလူး မူႇမီးဢႃႈ။ မိူဝ်ႈၽုၵ်ႈမႃးလႅင်း ၸဝ်ႈမွင်းမွင်း သင်မီးၼႃႇလီႇၵေႃႈ မွင်းၵႃႈ 7 ၼႃႇလီႇမႃးတႄႉ မႃးဢဝ် ၶၢမ်ႈၼမ်ႉမႃးလႄႈ ၸၢၼ်ႈၶၢၼ်ႉတႄႉ တႆႇမႆႉ ၸၢၼ်ႈၵႆႉတႄႉ ၶၢမ်ႈၼမ်ႉ ၸုမ်ႇၸွမ် ၸုမ်ႇၸွမ် ၸုမ်ႇၸွမ်မႃး မႃးၵူၼ်း 300 ၵူၼ်းဢမႃႇၶဝ်ၼၼ်ႉ ၸုမ်ႇၸွမ် ၸုမ်ႇၸွမ် ၸုၸႃႉ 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 ယင်းမႃးပၢတ်ႇယၢတ်ႇ ပိတ်ႉဢီႇလွင်ႈ ၽႅဝ်မႃး ၵွင်ႈပႃး လႅဝ်းပႃး ၵွင်ႈမွတ်ႇ ၵွင်ႈပွတ်း ၵွင်ႈမႃႉၶဝ်ၵေႃႈ ပႃးမႃး ဢူဝ်ႈ တူဝ် တူဝ် တတ်း တတ်းမႃးယဝ်ႉ ၽႅဝ်မႃး မႃးယူႇၵၢင်ၵျူဝ်ႇ ႁိူၺ်း ၸဝ်ႈၽႃႉလူင် ၸဝ်ႈၽႃႉလူင် ဢေႃႈ တီႈႁိုဝ် လူင်းမႃးလႄႈလူး ၵဵပ်းဝႆႉၵႃႈလႂ် ၵမ်း ဢၼ်လေႃႇ ဢယင်ႇဢႃႈ လၢၼ်ၸၢႆးၸဝ်ႈၽႃႉ မႃးၶႃႈ ၶႃႈပူႇယႃႇပေၵႃႈ ၶႂ်ႈလူင်းတူၺ်းၶဝ်လႄႈ ၵူၼ်းမိူင်းတႄႉတႄႉ လႅတ်ႇပတ်ႉလူင်းၵႂႃႇၸူးၵႂႃႇသိုဝ်ႈ ၵၢင်တၢင်း ႁႃႉ ယင်ႇၶႃႈ ႁဝ်းပႃႇတီႇမႃး မိူဝ်ႈသိုဝ်ႈၼႆႉ ႁၼ်ၵႃႈ ဢေႃႈ ႁၼ်ၶႃႈ။ ပေႃးႁၼ်ၵေႃႈ သူၵဵပ်းဝႆႉႁိူၼ်းၽႂ်လႃႇ၊ ၵဵပ်းယင်ၶႃႈ၊ ၵဵပ်းၶဝ်ႈၵဵပ်းငိုၼ်းၼေႃႈ။ ၵဵပ်းၶဝ်ႈၵဵပ်းငိုၼ်းၼႃႇ၊ ၶႃႈဢမ်ႇယိၼ်းၶၢဝ်ႇၶႃႈ။ ႁဝ်းပၢၼ်ၼႆႉ မႃးၸႂ်ႉၵဵပ်းဝႆႉ တူဝ်ႁိုဝ်လႄႈ ၸႂ်ႉၵဵပ်းၶႃႈလႃႇ။ သုမ်ႇၵဵပ်းဢီႈႁိူၼ်းႁႃႉ၊ ၵဵပ်းဢူႈၶႃႈဢေႃႈ၊ ၵဵပ်းဢီႈလႂ်လႃႇ။ ႁိူၼ်းၽႂ်ၵေႃႈ ၵဵပ်းဝႆႉၵေႃႈ ဝႆႉႁိူၼ်းမၼ်းၶႃႈဢေႃႈ၊ ၵဵပ်းၶႃႈဢေႃႈ၊ ၵဵပ်းၶဝ်ႈၼႆႉၵေႃႈ ၵဵပ်းၶႃႈ၊ ယၢမ်းမိူဝ်ႈတမ်ႇႁႄႈၵေႃႈ ၵဵပ်းၶႃႈဢေႃႈ၊ ၵဵပ်းငိုၼ်းၵေႃႈ ယၢမ်းမိူဝ်ႈတူၵ်းတရၢင်းၵေႃႈ ၵဵပ်းၶႃႈဢေႃႈ။ ဢီႈသင်လႄႈ ၸႃႉသင်ၶႃႈ။ မဵဝ်းမၼ်းဝႃႈ ဢမ်ႇၸႂ်ႈလႄႈ ႁဝ်းပၼ်တီႈမႃးတႄႉ ဝႃႈသူၼႆႉ သူပႆႇၸူးႁႂ်ႈၵၼ်လႄႈႁႃႉ။ ဢေႃႈ ဢၼ်ၸူးႁႂ်ႈတႄႉ ဢမ်ႇၸူးၶဝ်ၼႃႇ ၽႂ်ၵဵပ်းၵေႃႈ ဝႆႉႁိူၼ်းမၼ်းၼႃႇၶႃႈၼႃႇ။ မႂ်းပဵၼ်ၵူၼ်းမဵဝ်းဢိူၺ်း ႁႃႉလူဝ်း သူၸဝ်ႈၵေႃႈလၢႆး ၵဝ်ၶႃႈပဵၼ်ၵူၼ်းမဵဝ်း သူၸဝ်ႈပေႃးဢမ်ႇႁူႉၸၵ်းလီလီႁႃႉ။ ၵူၼ်းသွင်ၶႃ တႃသွင် ၶွၼ်သူၸဝ်ႈတူၺ်းလီလူး။ ၵူၼ်းၸၢႆးၵၼ်ဢေႃႈ။ လွင်ႈၶဝ်ႈလွင်ႈငိုၼ်းၼႃႇ ႁဝ်းပၼ်တီႈမႃးၼႆႉ ဝႃႈမိူဝ်ႈသိုၼ်းၼႆႉ ႁဵတ်းသင် တေဝူဝ်းတဵမ်ၵႂၢႆးၼႆႉ ႁဝ်းတေမႃးဢဝ်ၼႆ သူၵဵဝ်ႇၼႃႇ မႃးၵူၼ်း 300 ၼႆႉ မႃးလၢႆပၢၵ်ႇၵေႃႈ ၸၢင်ႈပဵၼ်ႁိုဝ်ၶႃႈ၊ တေမႃးလၢႆပၢၵ်ႇၵေႃႈ ၸၢင်ႈပဵၼ်ႁိုဝ်ၶႃႈ။ တၢင်းၼၼ်ႉ တေတိၼ်ၵေႃႈ တိၼ်မၼ်းၶႃႈလူး၊ မႃးလၢႆပၢၵ်ႇၵေႃႈ တိၼ်ၵေႃႈ တိၼ်မၼ်းၶႃႈလူး၊ ၽွမ်ႉႁူမ်ႈတိၼ်ပိူၼ်ႈၶႃႈၼႃႇ၊ သူၸဝ်ႈၵႆႉပႆၵေႃႈ ပႆတီႈၶႃႈ။ ဢၢႆႈၼႆႉ မႃးလုၵ်ႉလႂ်မႃးၼႆႉ၊ လုၵ်ႉၼိူဝ်ႁေႃၼႆႉ လူင်းမႃးၶႃႈဢေႃႈ။ ၵႃႈပလၢင်ႇမႃး ဢမ်ႇႁၼ်မႂ်းပွၵ်ႈဢေႈ၊ မိူၼ်ၵၼ်ၶႃႈၵေႃႈ ဢမ်ႇႁၼ်သူပွၵ်ႈ။ ၶႃႈၵေႃႈ ဢမ်ႇႁၼ်သူၸဝ်ႈ၊ သူၸဝ်ႈၵေႃႈ ဢမ်ႇႁၼ်ၶႃႈ။ ၶွင်သူၸဝ်ႈ ၵူၼ်းၼမ်ၶႃႈ ၵေႃႉလဵဝ်ၶႃႈ မၼ်းႁၼ်ၵၼ်ၸိူင်ႉၶႃႈၼႃႇ။ ႁဝ်းၼႆႉ ပဵၼ်သိုၵ်းဢမၢတ်ႈလူင် မႃးႁူႉႁႃႉ။ ၸႂ်ႈၶႃႈဢေႃႈ။ သိုၵ်းဢမၢတ်ႈလူင်ၼႆႉ ႁူႉၶႃႈဢေႃႈ ႁူႉၶႃႈဢေႃႈ။ ႁဝ်းပၼ်တီႈမႃး ၵဵပ်းၶဝ်ႈၵဵပ်းငိုၼ်းၼႆႉ ႁဵတ်းသင်၊ မႂ်းပဵၼ်ၸိူင်ႉၼႆၼႃႇ မႂ်းပဵၼ်သင်မၼ်း။ ၶႃႈဢမ်ႇပဵၼ်သင်မၼ်းၶႃႈ၊ လွင်ႈၵဵပ်းၶဝ်ႈၵဵပ်းငိုၼ်းၼႆႉ ၶႃႈၵေႃႈဢမ်ႇလႆႈၵဵပ်းမၼ်းၵေႃႈလႄႈ၊ ပိူၼ်ႈၵဵပ်းၵေႃႈ ပိူၼ်ႈဢဝ်ၶႃႈဢေႃႈ။ မႃးလႆႈၶဝ်ၸိူင်ႉၼႆ၊ မႃးလႆႈၼႆလူး၊ မႃးတႃႉ ၵေႃႈယႂ်ႇတီႈၶႃႈ။ ၸဝ်ႈၽွင်ဝႃႈ တီႈလႂ် တီႈလႂ်၊ တီႈၶႃႈ တီႈယႂ်ႇမႃးဢဝ်ၶႃႈ။ သူၸဝ်ႈၶႂ်ႈတီႈ တီႈ ယႃႇပေမၢတ်ႈ၊ သူၸဝ်ႈၶႂ်ႈမၢတ်ႈ မၢတ်ႈ ယႃႇတီႈၸပ်းၶႃႈ။ ဢၢႆႈၼႆႉ ဢၢႆႈၼႆႉ မၼ်းသၢင်ႈၵိၼ်ၵူၼ်းၼႆႉ။ ၵဝ်ၶႃႈၵေႃႈ ဢမ်ႇၸႂ်ႈလႆႈၸိူင်ႉၼႆ သူၸဝ်ႈၶႃႈလႄႈ။ မႂ်းၵူၼ်းၼမ်သၢင်ႈၵိၼ်ႁဝ်းဢၢႆႈ။ ႁိုဝ်လႄႈ ၼပ်ႉႁိုဝ်သၢင်ႈၶႃႈၵေႃႈ ၶႃႈဢမ်ႇၸႂ်ႈၸိူင်ႉၼႆ ၵဝ်ၶႃႈမွၵ်ႇႁိုဝ်။ ပေႃးၸိူင်ႉၼႆ သူၸဝ်ႈၵေႃႈ ၼပ်ႉၼပ်ႉႁႂ်ႈသၢင်ႈပၼ် ၼပ်ႉၼပ်ႉႁႂ်ႈသၢင်ႈပၼ် ၵဝ်ၶႃႈဢမ်ႇၸႂ်ႈၸိူင်ႉၼႆ။ ၵဝ်ၶႃႈၸၢင်ႈၼပ်ႉၸၢင်ႈသၢင်ႈၶႃႈ။ ဢၢႆႈ မႂ်းၼႆႉ ၵူၼ်းၵေႃႉလဵဝ်ၵူၺ်း မႂ်းလႆႈဢၢၼ်းပေႉႁဝ်းၵူၼ်း 300 ႁႃႉ။ မဵဝ်းတေႁဵတ်းတီႈၵၼ်ၸိူင်ႉၶႃႈလူင်၊ သူၸဝ်ႈမီးမႃးတီႈၵူၼ်းမိူင်းၶႃႈ။ ၵူၺ်းၵႃႈ ၵဝ်ၶႂ်ႈထၢမ်သူၶႃႈဢေႃႈ။ ထၢမ်ၼႄႇ၊ ၵဝ်ၶႂ်ႈထၢမ် မႃးထၢမ်လႄႈ။ ၵူၺ်းၵႃႈ သူၸဝ်ႈႁဵတ်းသင်ၶႃႈၼႆႉ ႁဵတ်းသိုၵ်း။ သူၸဝ်ႈတိုၵ်းသင်ၶႃႈ၊ တိုၵ်းၵၼ်။ ၵၼ်ၼႆႉ ပဵၼ်ဢီႈသင်ၶႃႈ။ ဢမၢတ်ႈသီႇပႃး ႁဝ်းၵၼ်ႁၢမ်းၵၼ်ဢေႃႈ။ သမ်ႉႁၢမ်းၵၼ်ႁဵတ်းသင် ႁၢမ်းၵၼ်ႁဵတ်းသင်ၶႃႈလႃႇၼၼ်ႉ။ ဢဝ်မိူင်းပၼ်လႃႇသီႇဢေႃႈ။ ၽဝ်ၵႃႈၶႃႈလႃႇ မိူဝ်ႈလဵဝ်။ ၽဝ်ဢဝ် ၽဝ်ဢဝ် သမ်ႉၽိတ်းၵၼ်ယွၼ်းႁဵတ်းသင်ၶႃႈလႃႇ။ သူတေၽႂ်ယမ်ဢဝ်မိူင်းပၼ်လႃႇသီႇ၊ သူၸဝ်ႈဝႃႈ ၽိတ်းၵၼ်ယွၼ်းမၼ်းႁဵတ်းသင်ၶႃႈလႃႇ။ ၽဝ်ဢဝ်ၵႃႈမိူဝ်ႈလဵဝ် ၶႃႈထၢမ်သူၸဝ်ႈ။ ၽဝ်ဢဝ်ၼႃႇ ၽဝ်ဢဝ်ၵေႃႈ ႁဝ်းၶႃႈဢမ်ႇလူဝ်ႇတိုၵ်းၵၼ်ၼႃႇ ဢမ်ႇလူဝ်ႇႁဵတ်းတီႈၵၼ်ဢီႈသင်။ သူၸဝ်ႈၼႆႉ သူၸဝ်ႈပဵၼ်သိုၵ်းဢမၢတ်ႈလူင်ဝႃႈ သိုၵ်းဢၼ်ၼႆႉဝႃႈ သူၸဝ်ႈပဵၼ်ၵူၼ်းၽၢၼ်ႁဵတ်းပဵၼ်ၼႃႇ ၵူၼ်းမီးႁဵတ်းပဵၼ်ၼႃႇ သူၸဝ်ႈလၢတ်ႈၶႃႈလူး။ ၵူၼ်းမီး ပေႃးၵူၼ်းမီး သူၸဝ်ႈမႃးယွၼ်းပိူၼ်ႈဢီႈသင်၊ သူၸဝ်ႈမႃးယွၼ်းပိူၼ်ႈဢီႈသင်။ ပေႃးသင်လႄႈၵူၼ်းမီး သူၸဝ်ႈဢဝ်ၵႃႈႁိူၼ်းသူၸဝ်ႈၵိၼ် ၵႃႈႁိူၼ်းသူၸဝ်ႈၵိၼ် သူၸဝ်ႈမႃးယွၼ်းပိူၼ်ႈဢီႈသင်လႃႇ ပေႃးၵူၼ်းမီး။ ႁဝ်းၼႆႉၵူၼ်းၽၢၼ်ၼႆႉ ပေႃးၽၢၼ် သူၸဝ်ႈဝႆႉၵေႃႈ ႁႂ်ႈၵိၼ်ၸၢင်ႈပိူၼ်ႈလႃႇ။ ပေႃးသူၽၢၼ် ၵိၼ်ၸၢင်ႈတမ်ၶဝ်ႈပိူၼ်ႈတႄႉ ၵိၼ်ၸၢင်ႈမၢႆသူၼ်မၢႆႁိူၵ်ႈပိူၼ်ႈတႄႉ ၵိၼ်ၸၢင်ႈမၢႆႁႆႈမၢႆၼႃးပိူၼ်ႈတႄႉ သူၸဝ်ႈဝႅၵ်ႇႁႅင်းထုၵ်ႇယုၵ်ႉထႃႇယၢပ်ႇၸိူဝ်းၼႆႉ။ မိူင်းသုၵ်ႉသၵ်ႉမႃးႁူဝ် မိူင်းဢၼ်သုၵ်ႉသၵ်ႉၼႆႉ မိူင်းလႂ်မႃးၵဝ်းၶႃႈ။ မိူင်းႁႅင်မႃးၵဝ်းထႅင်ႈ။ မိူင်းၵႃႈလႂ် ဢမ်ႇတူင်ႉၼိုင်ၶႃႈလူး ဝႃႈမိူင်းသုၵ်ႉသၵ်ႉၼႆႉ။ သူၸဝ်ႈလၢတ်ႈၵႂၢမ်းယဝ်ႉႁေပွၵ်ႈ မိူင်းသုၵ်ႉသၵ်ႉမီးၵႃႈလႂ်။ သူၸဝ်ႈဢမၢတ်ႈၵၼ် ၸုင်ႇမေႃပေႃးၵႂၢမ်းၵၼ် ဢမၢတ်ႈၵၼ် မႅၼ်ႈၵၼ် သူၸဝ်ႈၽိုၼ်ႉဢဝ်ၸဝ်ႈႁေႃၶမ်း ႁႂ်ႈလႆႈၵႂႃႇတၢင်ႇတီႈသီႇလႅၼ်ၼၼ်ႉၼႆ။ သူၸဝ်ႈၶႂ်ႈပုၼ်ႈဝၢၼ်ႈပုၼ်ႈမိူင်းပိူၼ်ႈၼႆ ၵၢမ်ႇဢမ်ႇပဵင်းၵၼ် မုၼ်ဢမ်ႇပဵင်းၵၼ် သူၸဝ်ႈဢမ်ႇလူဝ်ႇႁဵတ်းၶႃႈ ၵၢၼ်ၸိူဝ်းၼႆႉ။ သူၸဝ်ႈၼႆႉ မဵဝ်းဢမၢတ်ႈၵူၺ်းၶႃႈလူင် သီႇမၢတ်ႈတွင်ႇပဵၼ်ပျႃး ဢမ်ႇၸႂ်ႈၶႃႈႁိုဝ်။ မၢတ်ႈလဵဝ်တေပဵၼ်ပျႃးလႆႈယူႇၶႃႈ။ ႁဝ်းႁႃးၸဝ်ႈၶႃႈဝႃႈၼႆ ၸဝ်ႈပႆႇမီးၵေႃႈမီးၶႃႈလၢႆလၢႆ ပေႃးၵဝ်ၶႃႈမႃးၶႃႈ ၵဝ်တၢႆတီႈႁိုဝ်မဵဝ်းၸႂ်။ ယႃႇပေႁဵတ်းၵႂႃႇ ၸိူင်ႉၼႆၼႆ။ ႁိူဝ်း ဢၢႆႈၼႆႉ မႂ်းပဵၼ်ၵႂႃႇတၢင်းႁူႉတၢင်းႁၼ်ၵေႃႈလႆႈမႃး။ ၵဝ်ၶႃႈႁၼ်တႂ်ႈတႃ ႁူႉၵေႃႈႁူႉ ၶႅင်ၼႆႉ ႁူႉဢမ်ႇႁၼ်။ မိူင်းသုၵ်ႉသၵ်ႉ သူၸဝ်ႈသုၵ်ႉသၵ်ႉ ႁဝ်းပဵၼ်ဢမၢတ်ႈၵူၺ်း။ ၵွပ်ႈပိူဝ်ႈဝႃႈ ၼၢင်းႁေႃၶမ်းၼၼ်ႉ မၼ်းဢမ်ႇလီလႄႈ ၶီႈၼဵၵ်းတဵၵ်းတဵင် ၶႃႈဝၢၼ်ႈၵူၼ်းမိူင်းၼႆလႄႈ ႁဝ်းဢမၢတ်ႈၵေႃႈလႆႈၽိုၼ်ႉပႅတ်ႈ။ မၼ်းလီ ၸဝ်ႈၶုၼ်လီၵေႃႈလႆႈဢီးပႅတ်ႈ။ ၸဝ်ႈၶုၼ်လီ ၼၢင်းႁေႃၶမ်းလီလူင် ဢမၢတ်ႈ သူၸဝ်ႈၵူၼ်းဢမၢတ်ႈ ၸဵၼ်ႇၸႃႇ ၼၢင်းႁေႃၶမ်းလီ ဢဝ်ၽိုၼ်ႉၼၢင်းႁေႃၶမ်းလႄႈ ၶုၼ်ႁေႃၶမ်းလီ ဢဝ်လၢတ်ႈတီႈၶုၼ်ႁေႃၶမ်းလႄႈ ႁဵတ်းသင် မၼ်းလႅၼ်ႈၸွမ်းမေးမၼ်းလႄႈ လႅၼ်ႈၸွမ်း ၽိတ်းပၢင်းၸဝ်ႈဝႆႉ မေးၸဝ်ႈၵႂႃႇပႅတ်ႈလႄႈ ႁႅမ်တႄႉ ဝၢၼ်ႈမိူင်းလႄႈ မေးၸဝ်ႈၼႆႉ တေပႅတ်ႈဢၼ်လႂ်လႆႈၼႆလူး။ မႄႈယိင်းၵေႃႉလႄႈ တင်းမိူင်းလႄႈ သူၸဝ်ႈၼႆႉ တေဢၼ်ပႆႇမိူၼ်ၵၼ်ႁႃႉ။ တင်းၶုၼ်ႁေႃၶမ်းလႄႈ တင်းမႄႈယိင်းၵေႃႉလႄႈ တင်းမိူင်းလႄႈ သူၸဝ်ႈတေဝႆႉလႂ်ယႂ်ႇ။ မႄႈယိင်းၵေႃႉလိုဝ်ႈပႅတ်ႈလႆႈ။ ဝၢၼ်ႈမိူင်းၼႆႉ တေပၼ်ပိူၼ်ႈလႆႈႁႃႉ ဢမ်ႇပၼ်လႆႈ။ ၸဝ်ႈႁေႃၶမ်းၼႆႉ သင်တေပၼ်ပိူၼ်ႈလႆႈ ဢမ်ႇပၼ်လႆႈ။ ႁဵတ်းသင် သူၸဝ်ႈသဝ်းၵႂႃႇလိုဝ်ႈပႃးၸဝ်ႈပႃးၶုၼ်။ မိူဝ်ႈလဵဝ်ၼႆႉ မိူင်းၶမ်းမီးၶုၼ်မုၼ်သူတၢၼ်ႇတဝ်ႈ ဝၢၼ်ႈမိူင်းမီးၸဝ်ႈ ႁဵတ်းသူၽိတ်းၵၼ်ဝႆႉ။ မႄႈမၼ်းၵေႃႈယဝ်ႉ တူဝ်ၶဵဝ်မၼ်း ၶဵဝ်ၸဝ်ႈယဝ်ႉၼႆႉ မၼ်းဝႅၼ်ႇဢဝ်မႃး ဝႅၼ်ႇမႃး မၼ်းဢဝ်တဵဝ်း မၼ်းၼႃႈၽၢၵ်ႇ ပႃး ႁႅမ်လႃႈ ဢၢႆႈၼႆႉ မႄႈမၼ်းၵေႃႈယဝ်ႉ တူဝ်ၶဵဝ်မၼ်း ၶဵဝ်ၸဝ်ႈယဝ်ႉၼႆႉ မၼ်းဝႅၼ်ႇဢဝ်မႃး ဝႅၼ်ႇမႃး မၼ်းဢဝ်တဵဝ်း မၼ်းၼႃႈၽၢၵ်ႇ ပႃး ဝႃႈလႄႈ ၵူၼ်း 300 ဢၼ်လူမ်းမူတ်း တၢႆလိုမ်းသဵင်ႈဢႃႈ။ ယူႇလႂ်လူမ်းၼၼ်ႉၼႃႇ ၵမ်ႈၽွင်ႈၵေႃႈ တိုၵ်ႉယူႇၼိူဝ်ႁူဝ်ၵိူၼ်ႇၵေႃႈ ပိၼ်ႈတူၵ်း၊ ၵမ်ႈၽွင်ႈ ယၢမ်းမိူဝ်ႈတိုၵ်ႉၵႂႃႇၶီႈၼႂ်းယုင်းၵေႃႈ တႃႇႁၢႆပိၼ်ႈလူမ်း၊ တၢႆႁႂ်ႈမၼ်းၸွတ်ႇၶီႈ တၢႆႁႂ်ႈမၼ်းၸွတ်ႇယုင်း ၵူၼ်း 300 ၼႆႉ။ ၵမ်းၼႆႉ သမ်ႉၶိုၼ်း ႁႃႉ မၼ်းၸဝ်ႈသမ်ႉဢဝ် မႃးတိုၵ်ႉထၢၼ်ႇၼႆႉ တႃႇၵူၼ်းၵေႃႉၵေႃႈ ဢဝ်ပၢႆလႅဝ်း ဢဝ်ပၢႆၵပ်းလႅဝ်း ၶိၵ်ႉ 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 သၢႆလိင်ၶိုၼ်းၼႆႉ ၽုၼ်ႇလုၵ်ႉမႃးၵမ်းၼႆႉ။ သႃႇထုၶႃႈ သႃႇထုၶႃႈ။ ၶႅၼ်းတေႃႈ ၸဝ်ႈသၼႃႇ ဢဵတ်းလူၵမ်းၶႃႈ ယႃႇပေဢဝ်ၶႃႈတၢႆၵမ်းၶႃႈ ၸိူဝ်းၼၼ်ႉ တေဢမ်ႇဝႃႈၶႃႈ။ ဢဝ်ၶႃႈဝႃႈ ပုၼ်ႈဢဝ်ၶႃႈၵွႆးၶႃႈယဝ်ႉ။ ဝႃႈပုၼ်ႈမႂ်းၵွႆးၵေႃႈ လႅၼ်ႈၵႂႃႇ ၸဝ်ႈၶုၼ်သူမႃးလႄႈ ၵႂႃႇပၢင်းမႃးလႄႈ။ ၶုၼ်လူင်သူ ဢေႃႈ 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 ဢမ်ႇယၢင်ႈၶႃႈ။ ၸိူဝ်းၼႆႉ တၢႆမူတ်းၶႃႈယဝ်ႉၼႆ တၢႆမူတ်း။ တႅတ်ႈ ပွတ်း သမ်ႉပေႃးပိၼ်ႈပိၵ်ႇပိၼ်ႈႁၢင်လူင်းၵႂႃႇ မၼ်းၵေႃႈႁေး ၶႅၼ်းလူင်းၵႂႃႇယဝ်ႉ။ လႅၼ်ႈၶဝ်ႈတီႈဢမၢတ်ႈလူင်ၶဝ်လႄႈ။ ႁိူဝ်း လႅၼ်ႈမႃးယဝ်ႉဢိူၺ်း။ ဢေႃႈ တႃႇၶႄႇတၼႃႇမဝ်ႇတၢၼ်ႇၶႃႈ။ ႁိုဝ် ၼႂ်းမိူင်းၸဝ်ႈၾႃႉၼႆႉ ႁဝ်းၶႃႈၵေႃႈမီး ဢဝ်မႃးဢဝ်သင် မီးႁႅင်း ၶတ်းၸႂ်ၵျူဝ်းၸႃးၵႂႃႇ ဢၼ်ၸဝ်ႈပၼ်တီႈၵႂႃႇ မိူဝ်ႈမိူဝ်ႈသိုၼ်း ဢဝ်ငိုၼ်းဢဝ်ၶဝ်ႈၼၼ်ႉၶႃႈ။ မိူဝ်ႈလဵဝ်ၼႆႉ မီးၵူၼ်းၵေႃႉၼိုင်ႈ မႃးၶဵင်ႇတႃႈၼႃႈႁဝ်းၶႃႈသေလႄႈ မိူဝ်ႈမၼ်းတၼ်းၽၼ်းၼႆႉၵေႃႈ ၶႃႈဢမ်ႇတၼ်းႁၼ်။ ၶႃႈၼႆႉတႄႉ မၼ်းဢဝ် မၼ်းတၼ်းၽၼ်းတႄႉ ၵဝ်ၶႃႈဢဝ်မဝ်းၵႂႃႇၵွႆး။ ၵွပ်ႈပိူဝ်ႈမိူဝ်ႈသိုၼ်းၼၼ်ႉ ၵဝ်ၶႃႈလႆႈသမ်ႉတူၵ်းၶၢမ်ႇ သၢမ်တူဝ်ၸဵတ်းတူဝ်ၼႆႉ ၵဝ်ၶႃႈၼႆႉ ဢဝ်မဝ်းမဵဝ်းၵႂႃႇလႄႈ ၶိုၼ်းႁူႉတူဝ်မႃးလႄႈ လုၵ်ႈလႅၼ်ႈၼႆႉ မၼ်းၸွမ်းသင်ႇတၢင်းလင်ၶႃႈ ဝႃႈ ဝွၵ်ႇၶုၼ်သူမႃးလႄႈ ဝွၵ်ႇၶုၼ်သူမႃး ၶႃႈၵေႃႈ ယိၼ်းၽွင်ႈ ယိၼ်းၽွင်ႈ လႅၼ်ႈမႃးၶႃႈ။ ၼႆႉ ၸႂ်ႈၶႃႈ။ ဝွၵ်ႇၸဝ်ႈမိူဝ်းၶႃႈဝႃႈ ၵူၼ်း 300 တႄႉ။ ပဵၼ်ၵူၼ်းၼေႃႈၶႃႈ မုၼ်ၸဝ်ႈၽႃႉၼႆႉ ၶႂ်ႈလုၵ်ႉၽိုၼ်ႉဢဝ်ၶႃႈယဝ်ႉ မိူဝ်ႈလဵဝ်။ ႁႃႉ ၶဝ်ဝႃႈၼၼ်ႁႃႉ။ ဝႃႈၼၼ်ၶႃႈဢေႃႈ။ ၵႂႃႇႁဝ်းၼႃႈၶဝ်ဢိူၺ်း ႁဝ်းမိူဝ်းဝဵင်းဢေႃႈ ႁဝ်းမိူဝ်းၶဝ်လီလီ။ ၵူၼ်းဢမရၼႆႉ မီးယူႇၼႃႈတၢင်း 432,120 မႃးမူတ်း။ ၶဝ်မႃးဝဵင်း ပဵၼ်ငၢမ်း ၸဝ်ႈၶုၼ်ႁေႃၶမ်းၶဝ်ၼၼ်ႉ ၸဝ်ႈဢမၢတ်ႈၶဝ်ၼၼ်ႉ ဝၢင်းၶဝ် ဝႃႈသေၵေႃႈ ၼႂ်းဝဵင်းၼႆႉ သူႁွင်ႉ ႁူႉၼွၵ်ႈဝဵင်းၼႆႉ ၶဝ်မိူဝ်းလူးၼႃႇ။ ဢေႃႈ ဢေႃႈ ဢဝ်ၾႆးၽဝ်ပႅတ်ႈသေၸိုင်။ ဢေႃႈ ဢေႃႈ ဢေႃႈ။ ၵႃႈထၢင်ႇသူၶႂ်ႈလႆႈလႄႈ ပေႃးသေၵေႃႈ ဢွၵ်ႇၼႂ်းဝဵင်းၼႃႇ။ ဢေႃႈ ဢေႃႈ ဢေႃႈ။ ဝဵင်းမူတ်း။ လင်ႁိူၼ်းၶဝ်မီး 380,000 ၵူၺ်းၼႃႇ။ သိုၵ်းပိူၼ်ႈမီးယူႇ 432,120 လူး။ 300 ၵေႃႈမႃးတၢႆဢဝ်လူး။ 300 ယင်းၵေႃႈ ၶီႇၸၢင်ႉၶဝ်မႃး ဢဝ်မႃးလူင်းၼႆႉ ၶီႇၸၢင်ႉၶဝ်မႃး မၼ်းၸဝ်ႈၵေႃႈ ပိုတ်ႇၵၢင်တၢင်းၼႃႇ ၵူၺ်း ဢၼ်မႃးၸွမ်းလင်ၵွင် ငၢႆႈငၢႆႈၶဝ်မႃးတႄႉ။ ႁိူၺ်း ပေႃႈတၢင်းဢိူၺ်း ၼေႃႈ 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 ၸဝ်ႈပဵၼ်ၸိုင်ႈႁင်းၶႃႈ။ ဢမရၵေႃႈလႆႈ ပူဝ်ႇႁူဝ်သိုၵ်း ဢမရၵေႃႈ ႁဵတ်းသင်ၵူၼ်းၸိူဝ်းၼႆႉ တၢႆပိူဝ်ႈၸိူဝ်းၼႆႉ။ ၶဝ်မၼ်းပႆႇဢဝ်ႁူႉဢွၵ်ႇႁူႉတူဝ်လူးၼေႃႈ။ ဢေႃႈ ၶဝ်တိုၼ်းၶႂ်ႈလပ်းၶႂ်ႈၼွၼ်းၶႃႈယူႇ။ ၸဝ်ႈၶုၼ်လူင်ႁဝ်း ဢဝ် ၶဝ်ယၢမ်းၽႆႉယၢမ်းၽူၼ်ၼႃႇၼႆႉ သမ်ႉပေႃးၶႂ်ႈလပ်းၶႂ်ႈၼွၼ်းၼႃႇ ၶႃႈယူႇ။ မႂ်းယူႇလႂ်။ ဢေႃႈ ၶႃႈၶဝ် ယူႇၵႃႈၼႆႈၶႃႈ ဢေႃႈ ယူႇၼႆႈၶႃႈ။ မႂ်းလုၵ်ႈၸဝ်ႈၾႃႉလူင် ၸႂ်ႈၵႂႃႇ မႂ်းၼႆႉ ဢမ်ႇႁၼ်ၼႆပွင်ႇဢႃႈ။ ၶႃႈၶဝ်ပဵၼ်လုၵ်ႈပေႃႈၶႃႈဢေႃႈ။ ၶႃႈပဵၼ်လုၵ်ႈပေႃႈၶႃႈဢေႃႈ။ ပေႃႈ ပေႃႈဢီႈသင် လူဝ်ႇမႃးလႄႈၶႃႈၼႆႉ မႃးယွၼ်းငိုၼ်းယွၼ်းၶဝ်ႈ သုမ်ႇၶႆႈပၼ်ၼႆႉ။ ဢေႃႈ ပႃးပေႃႈလူင်းၸၢင်ႉဢွၼ်ႇၶႃႈ လူင်းၸၢင်ႉမႃးဢွၼ်ႇၶႃႈ ၵွႆးမူႇၵၼ်ၼိူဝ်ႁေႃၶႃႈလႄႈ။ လူင်းမႃး ၶႂ်ႈလႆႈၵႃႈႁိုဝ်တေလႆႈႁႃႉ။ လႆႈၶႃႈ ဢေႃႈ ပေႃးပေႃႈလူင်းၸၢင်ႉ ၶိုၼ်ႈမိူဝ်းၼိူဝ်ႁေႃ။ ၶိုၼ်ႈမိူဝ်းၸွမ်းၵၼ်ၼေႃႈ။ ဝႅင်းလီယႂ်ႇၶဝ် ပေႃးယႂ်ႇပၼ်လွတ်ႈ ပေႃးၵူ ပွႆႇၵွင်ႈပွတ်းၵႂႃႇၼိူဝ်ႁေႃၼႆႉ ၶမ်းလဵဝ်။ ၵွင်ႈပွတ်းၼႆႉ ပဵၼ်ၵွင်ႈမႃႉဝႆႉ ၵူႈလႄႈၼေႃႈ ၵွင်ႈမႃႉသယၢမ်းၼေႃႈလူး။ ၶိုၼ်ႈမႃး ဢေႃႈ ပေႃႈၸဝ်ႈၶွင်ဢမ်ႇၸႃႉႁႃႉၼေႃႈ။ ပေႃႈႁႅဝ်ၼႆႉႁႃႉ ၸဝ်ႈၾႃႉလူင် ႁိုဝ်ဝႃႈ ႁွင်ႉၵေႃႈပေႃႈၼႆႉ။ ဢေႃႈ ၼၼ်ႉႁႃႉ။ တူၺ်းလီလီၶႃႈလႄႈ တူၺ်းလီလီ ႁူႉၸၵ်းႁိုဝ်။ ဢေႃႈ ႁူႉၸၵ်းၶႃႈၼႃႈ။ ပေႃႈလႆႈႁၼ်ၶႃႈ တီႈမိူဝ်ႈလဵဝ်လူး။ မိူဝ်ႈလႂ်ၵေႃႈႁၼ်မႃး။ မိူဝ်ႈတႂ်ႈမႆႉၵူပ်းပူႇလူင်ၼၼ်ႉၼေႃႈ။ ၶႃႈၼႆႉ ပဵၼ်လုၵ်ႈၼၢင်းသီႇလၵၼ်ႇထဝတီႇ ဢၼ်ပေႃႈၶဝ်လႆႈတင်ႈလၵ်းမႃးလွမ် ဢၢင်ႈၵႂႃႇႁႅမ်တၢႆၼၼ်ႉလႄႈ ဢမ်ႇတၢႆလႄႈ ၶိုၼ်းယႂ်ႇမႃး ၵႃႈသုင်ၵိူတ်ႇပဵၼ်ၵူၼ်းမႃး ထူပ်းၺႃးဝၢၼ်ႈပူႇမိူင်းၼၢႆးၵေႃႈၶႃႈ။ တီႈမိူဝ်ႈဝႃးမိူဝ်ႈသိုၼ်းၼႆႉၶႃႈဢေႃႈ။ ဢလူဝ်း ၸဝ်ႈတႄႉႁႃႉ ၸၢႆးဢိူၺ်း။ ၸဝ်ႈဢေႃႈ ၸဝ်ႈဢေႃႈ ပေႃႈဢိူၺ်း။ ပေႃးပဵၼ်ၼႆတႄႉ ၸူမ်းယဝ်ႉ ၸူမ်းယဝ်ႉ။ ၵူၺ်းၵႃႈ ဢမၢတ်ႈသၢမ်ပႃးၼၼ်ႉ ႁူမ်ႈဝႃႈၵေႃႈ ၶျႃႉသိုၵ်းပၼ် လုၵ်ႈၵဝ် လုၵ်ႈၵဵပ်းၵဝ် ၼၢင်းႁေႃၶမ်း ဢီႈသင်ၼႆၵေႃႈ ၸိူဝ်းဢၼ်လႆႈဢမၢတ်ႈသၢမ်ပႃးၼၼ်ႉ တွင်း တေဢမႃႉၶႃႈပႆလႄႈ လုၵ်ႈၵဝ် တေဢဝ်လႆႈၶဝ်သဵင်ႈသဵင်ႈႁိုဝ်။ ဢမ်ႇပွင်ႇႁၢင်ႈၶႃႈ ပေႃႈ ဢမ်ႇပွင်ႇႁၢင်ႈၶႃႈ။ ဢမ်ႇပွင်ႇႁၢင်ႈဢိတ်းၶႃႈ။ ၵူၼ်းၵဝ် 300 ၵေႃႈ ႁိူဝ်းႁူႉတူဝ် ႁိူဝ်းမီးၸႂ်ၶိုၼ်းသိုဝ်ႈ လုၵ်ႈၵေႃႈ တေပဵၼ်လႆႈႁိုဝ်။ ႁႅမ်တၢႆၵေႃႈ ဢဝ်ၵိူတ်ႇလႆႈႁႃႉ။ ဢမ်ႇလႆႈၸႂ်ၸႂ်ၶႃႈ ဢမ်ႇလႆႈမႆႈၸႂ်ၶႃႈ။ ၶႃႈတေပျႃးၼႄပေႃႈႁဝ်း ၼၼ်ႉတႄႉ ၸႂ်လုၵ်ႉမိူဝ်ႈလဵဝ်ၵေႃႈ လုၵ်ႉၶႃႈ။ ပေႃးၼၼ် ပေႃးၼၼ်ၼႆၵေႃႈ ၵႂႃႇႁဝ်းၵႂႃႇဢဝ် ႁိူဝ်းၶဝ်မီးၸႂ်တူၺ်းလႄႈ။ မႃးၶႃႈလႄႈ ၸူဝ်ႈပေႃႈလူင်းၵႂႃႇၵမ်းၼႆႉ ဢဝ်ပၢႆလဵဝ်ၼႃႇ ၶႅၵ်ႉၶႅၵ်ႉၶႅၵ်ႉ ၵေႃႉပေႃးၼႆၵေႃႈ လုၵ်ႉမူတ်းဢေႃႈ။ ၶျႃႉၶိူင်ႈ ၶဝ်ဝႃႈ ၶျႃႉၶိူင်ႈဢႃႈ၊ ပေႃးဢမ်ႇၶျႃႉမၼ်းပဵၼ်ဢႃႈ၊ ပေႃးဢမ်ႇၶျႃႉမၼ်းပဵၼ်ဢႃႈ။ ၶျႃႉ ၸႃႉယူႇၼွၵ်ႈဝဵင်းၵၼ် ယူႇၵႆမိူင်း ဢၼ်ယူႇၵႆ ယူႇၶဝ်လဵၼ်ႈ ဢီႈသင် ဢေး သဵင်ၵွင်ႈပဵၼ်ၼၼ်ႉဢွၵ်ႇ ဢေး သဵင်ၵွင်ႈပဵၼ်ၼၼ်ႉဢွၵ်ႇ ဢေး ၶဝ်ပေႃးၶႂ်ႈႁူႉၼႃႇ ဢွၼ်ၵၼ်တူၺ်းတီႈဝႆႉၼႃႇ။ ပေႃးၵဝ် ပေႃးသဵင်ၵွင်ႈမႃး ၵဝ်ပဵၼ်ႁၵ်ႉ ၵဝ်ပဵၼ်ဝၵ်ႉဢီႈၼၼ်ႉၼႃႇ ၵဝ်ပဵၼ်ၸၼ်ဢီႈၼၼ်ႉၼႃႇ ၵဝ်ပဵၼ်ႁုၵ်ႉဢီႈၼၼ်ႉၼႃႇ ၼေႃႈဝႃႈ ၶဝ်ၵေႃႈဢၼ်မၢင်မီးယိူဝ်ႉ ပတ်ႉ ၸႂ်ႈလႄႈ ၵမ်းၼႆႉ သဵင်ယဵၼ်ၵႂႃႇ ယဵၼ်ၵႂႃႇ ၵမ်းမႃး ပုၼ်ႈၼႆႉ လိၵ်ႈသၢတ်ႈဢွၵ်ႇမႃးယဝ်ႉ သီႇၸိုင်ႈပႅတ်ႇပႃး ပေႃးၼႆ ၶွင်သီႇၼႃႈပႅတ်ႇတၢင်း လိၵ်ႈသလၢင်းၶိုၼ်ႈမႃးၼေႃႈ။ ဢမိၼ်ႉၶဝ် ၶျႃႉသိုၵ်းသဵင်ႈသဵင်ႈ တေဢမ်ႇလႆႈဝႅၵ်ႇၵွင်ႈပႃးလႅဝ်း ၶဝ်ႈမႃးၼႂ်းဝဵင်းမူတ်းမူတ်း။ ဢလူဝ်း သင်ၼႆႉဢႃႈ သဵင်ၵွင်ႈဢွၵ်ႇ သဵင်ၵွင်ႈမေႃး မုၵ်ႉၶျႃႉၶိုင်ႈၵိုင်ႉ သင်ၼႆႉ ၸဝ်ႈၾႃႉလူင် မီးဢၼ်ၼၢႆႇသင်ၼႆႉ လႆႈၶဝ်ႈ လႆႈလူင်းၶဝ်ႈမႃးဢေႃႈ။ ၵဝ်ၽွင်ႈၶျႃႉၵဝ်တႄႉ ၵဝ်တိုၼ်းၶျႃႉ ၸၢတ်ႈဝႃႇသၼႃႇမီးၼႃႇၼေႃႈ။ ၶျႃႉယဝ်ႉမေႃႈ သဵင်ၵွင်ႈဢွၵ်ႇ သဵင်ႁွင်ႉမေႃႈ ၼႆႉ ၽၼ်းၶေႃးၵၼ်ၼႆႉ ၵေႃႈလႆႈၶျႃႉၶီႈလူင်းၵႂႃႇ ၵႃႈဝႃႈၵႃႈပဵၼ်ၼႆ ၽႂ်ဢမ်ႇငိူဝ်ႈ ၽႂ်ဢမ်ႇငိူဝ်ႈ။ ဝႃႈ ပိူၼ်ႈမႃးလဝ်ႈထိုင်ဢလွင်းၼႆႉ ဢေႃႈ ဢၼ်ၶျႃႉၵေႃႈမီးၶႃႈၸဝ်ႈ ၶျႃႉၵေႃႈမီးၶႃႈ ၸိူဝ်းဢၼ်ၵိၼ်ၼမ်ႉၼႆႉ ၶျႃႉၶႃႈဝႃႈၸဝ်ႈ။ ၶျႃႉၵေႃႈ ယႃႇပၼ်ၶဝ်ၶျႃႉၼႃႇ ၶိုဝ်းၶဝ်ယၢင်ႇ တင်းဝၼ်းတင်းၶိုၼ်းၼႃႇ တဵမ်လုၵ်ႈတဵမ်ၼွၼ်း ၶဝ်ယၢင်ႇသီႇသီႇလႄႈၼႃႇ။ ၸႃႉသူၸဝ်ႈ ၶျႃႉၼႆႉ ႁႂ်ႈလႆႈယၢင်ႇ တင်းဝၼ်းတင်းၶိုၼ်းၶဝ်ဝႃႈ။ တဵမ်လႆႈၶျႃႉ ပွၵ်ႈၶဝ် ဝႆႉယဝ်ႉ ဝၼ်းၼၼ်ႉၵေႃႈ မိူဝ်ႈလဵဝ် မိူဝ်းၼၼ်ႉၵေႃႈ ဝႆႉမူတ်း ဝႆႉသီႇသီႇယဝ်ႉဢႃႈ။ ယဝ်ႉ ၶႂ်ႈယၢင်ႇ တင်းဝၼ်းတင်းၶိုၼ်းၼၼ်ႉၼႃႇ။ ၵမ်းၼႆႉ ဢလွင်းလၢႆႈပၼ် ၶူဝ်းၵူၼ်းမိူင်းၶဝ် ၵေႃႉလႂ်ၸုမ်ႇၸုမ်ႇ ငိုၼ်းလႂ်ၵေႃႉ 3 ၶၼ်။ ပၢၼ်ၼႆႉယဝ်ႉ ၵမ်းၼႆႉ ၸိူဝ်းၶႂ်ႈလႆႈမေးၼႆႉၵေႃႈ တူၺ်း မႄႈႁၢင်ႉ ဢဝ်မႃးပၼ်ၶဝ်ႁေ ၵေႃႉတေႃႇၵေႃႉ ပျေႃႇၼႃႇယဝ်ႉ ၵမ်းၼႆႉတႄႉ ၼိုင်ႈၶူဝ်းမႂ်ႇသႂ်ႇၶူဝ်းလီ ယူႇရပ်ႉၵဝ်ႁေ ၵဝ်လႄႇၵိဝ်ႇ မႂ်းလႄႇၵိဝ်ႇၵဝ် ၵဝ်လႄႇတၢင်း မႂ်းလႄႇတၢင်းၼႃႈ ၵူၼ်းမႂ်းႁိုဝ် ဢမတလိၵ်ႈမႃး ၵမ်းၼႆႉ ဢမတၼႆႉ ဢမတၼူၼ်ႉ ပေႃးလႆႈပေႃႉၽႅဝ်မႃးမႃး ၸႂ်ႉၵဵပ်းၽႅဝ်ဢဝ် ပေႃးလႆႈၽႅဝ်မႃး သမ်ႉၶႂ်ႈလိၵ်ႈပၼ်ဢဝ်ၶႃႈ ထိုင်ၸဝ်ႈဢမတ ၵူၺ်းၵႃႈ လွင်ႈၶဝ်ႈလွင်ႈငိုၼ်းၼႆႉ ႁဝ်းၶႃႈ တေၶီႇၸႅတ်ႈဝႆႉၼမ်ၼမ်။ သူၸဝ်ႈယႃႇပေမႃးၵိၼ် ပေႃးသူၸဝ်ႈမႃးဢဝ် ပေႃးလႆႈၵဵပ်းလႆႈ တေႃႇတေႃႇတၢၼ်ႇတၢၼ်ႇၼႆ မိူဝ်ႈလႂ်မၼ်းပေႃးၵိၼ်ၼင်ႇသူၸဝ်ႈ။ ပေႃးသူၸဝ်ႈမီးၵူၼ်းသႅၼ် သူၸဝ်ႈမႃး 50,000 ဝႆႉ 50,000 ၶႃႈလႃႈ ၼႂ်းထိူၼ်ႇၼၼ်ႉ ပေႃးပဵၼ်ၼႆတႄႉ သူၸဝ်ႈၵုမ်ၵၼ်လႆႈ။ ႁဝ်းၶႃႈလႆႈၵဵပ်းပၼ်ၼမ်ၼမ် ၶႃႈလႆႈသုၵ်ႉသၵ်ႉၼႃႇ။ ၶဝ်သမ်ႉယုမ်ႇတႄႉၵေႃႈမႆႈ။ ပေႃးၶဝ်တေဝႃႈၼၼ်တႄႉ ၶဝ်ယွၵ်ႇၶႃႈႁဝ်းၵေႃႈ ဢမ်ႇပဵၼ်။ ၶဝ်မီးၵူၼ်းသႅၼ် ၶဝ်လႆႈလူႇမိူဝ်း 90,000 ၼေႃႈ။ ဝႆႉမိုၼ်ႇပေႃး ၶဝ်မႃးၼႆႉ မႃးယူႇ။ ၶဝ်လႆႈသမ်ႉမီးၵႃႈႁိုဝ်၊ သမ်ႉမီးယူႇၵူၼ်း 320,111။ မႃးဢႃႈ ပေႃးၽႅဝ်ၶဝ်မႃးဢွင်ႇ ၸႂ်လၢႆၼေႃႈ၊ တူၺ်းၵေႃႉလႂ်ၵေႃႉလႂ် ပဵၼ်ၵူၼ်းဢမၢတ်ႈလူင်လၢႆလၢႆ ဢွင်ႇၼိုင်ႈ ၶူဝ်းမႂ်ႇသႂ်ႇၶူဝ်းလီၶႃႈ၊ ၸုင်မႄႈယိင်းလႅၼ်ႈၶိုၼ်ႈလႅၼ်ႈလူင်း ၸွမ်းၵိဝ်ႇႁူႉယဝ်ႉၼၼ်ႉ။ ၵူႈဝၼ်းတႄႉ ၺႃးၶဝ်ပဵၼ်သိုၵ်းၵေႃႈၸိူင်ႉၼႆ၊ မိူဝ်ႈၼႆႉ ၺႃးၶဝ်မႃးပွၵ်ႇၵၼ်ၼႃႇ ၶဝ်ၸိူင်ႉၼႆ။ ဢမဵဝ်းၼႆႉ ဢႃႇ ႁူႉမဵဝ်းဢေႈ လၵ်းဢၼ်ပဵၼ်မုၺ်ႉ ဢၼ်ပေႃးဢမ်ႇပဵၼ်ပွႆးတိုၵ်းလႄႈ ဢၼ်လႆႈဢုပ်ႇၵၼ်ၸိူင်ႉၼၼ်ၼႃႇ ၵမ်းၼႆႉ လၵ်းၵၼ်မူတ်း။ ႁိူၺ်း မႃးလႄႈဝႄႈ ယင်း ႁဵတ်းသင်လႄႈ သူမႃးႁဵတ်းၼႆၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ သူယၢပ်ႇၵွင်ႈႁႂ်ႈလႆႈလႄႇၶိုၼ်းလူးလႃႈ။ လူဝ်ႇသူပႆႇႁူႉလွင်ႈမၼ်းၼႃႇ ႁိုဝ် လုၵ်ႈၸဝ်ႈႁေႃၶမ်းမႃးၶိုၼ်းလူးၼႆႉ။ လုၵ်ႈၼၢင်းသီႇလၵၼ်ႇထဝတိၼ်ႇ ပိူၼ်ႈၼႃႇ ၵႂႃႇၽၼ်းတၢႆ မၼ်းတၢႆမႃးၶိုၼ်းၼႆႉ ၸဝ်ႈဢမၢတ်ႈလူင်ၸဝ်ႈႁဝ်းၶျႃႉမူတ်းလူးၼႆႉ ၸဝ်ႈႁူႉထၢင်ႇၼႆႉ။ လူဝ်ႇပေႃးထၢင်ႇႁဝ်းၸၢင်ႈငိူဝ်ႈယဝ်ႉလႃႇ ပေႃးၼၼ် ႁဝ်းၵေႃႈၶျႃႉယဝ်ႉလူး။ ၶႄႇၼွၼ်းၵတ်းၵေႃႈ ပဵၼ်ဝတ်းယွၼ်းဝႆႉလူး။ ၸဝ်ႈမီးလွင်ႈသင် တွင်းႁဝ်းၸႂ်ႈၸိူဝ်းၶိူဝ်းၸဝ်ႈ ၸႂ်ႈႁဝ်းၶိူဝ်းမၼ်းၼမ်ႉတဝ်ႈ ၸႂ်ႈလွင်ႈႁဝ်းမၼ်းၶိူဝ်းၸၢင်ႈလၢႆးဝႆႉလူး။ ၸဝ်ႈမီးလွင်ႈႁၢင်ႈ မဵဝ်းၸၢင်ႈလၢႆးမႃး တွင်းလုၵ်ႈယႂ်ႇၵၼ်မၼ်းၼမ်ႉတဝ်ႈၵေႃႈ ဢမ်ႇၸႂ်ႈ ႁဝ်းဢမ်ႇၸႂ်ႈၶိူဝ်းၸဝ်ႈ။ ၵဝ်မိူဝ်းလႆႈႁဵတ်းပဵၼ်ၵေႃႈ မိူဝ်းၽိူဝ်ႇၶဝ်မႃး မႃးႁၼ်ပိူၼ်ႈၶျႃႉၶိုင်ႈသဵင်ႈမူတ်း ပိူၼ်ႈၼိုင်ႈၶူဝ်းမႂ်ႇသႂ်ႇၶူဝ်းလီ မီးမေးၵေႃႉတေႃႇပေႃႉၵၼ် ပိူၼ်ႈႁဵတ်းႁဝ်းၼၼ်ႉမေႃႈ ၶဝ်ႁၼ်တၢမ်ၸႂ်ၶျႃႉမူတ်း ဢမတၵေႃႈသဵင်ႈယဝ်ႉ။ ဢမတပႃႉမႃးႁႅင်း ၸဝ်ႈလီမႃး ထိုင်ၸဝ်ႈၽႃႉလူင် ၸွမ်းၼင်ႇလွင်ႈတၢင်း မီးပႃႈတၢင်းၼႆႉ ယွၼ်းၶဝ်ႈယွၼ်းငိုၼ်း ၸဝ်ႈလီဢွၵ်ႇၵႂႃႇ ဢမတပႃႉဢိူၺ်း ၼႆဝႃႈ ၵႃႈသူမီးၵႃႈၵေႃႈ သူမႃးႁၢပ်ႇဢဝ်သဵင်ႈသဵင်ႈ တဵမ်ငိုၼ်းတဵမ်ၶမ်းၼႂ်းမိူင်း သဵင်ႈၵႃႈ ၼႂ်းမိူင်း ဝၢၼ်ႈၼွၵ်ႈၶွၵ်ႇၽႅၼ်ၼႆႉ သူမီးလၢႆၵေႃႉၵေႃႈ ဢွၼ်ၵၼ်မႃးႁၢပ်ႇဢဝ်ၵႂႃႇသဵင်ႈသဵင်ႈ။ သူၶႂ်ႈလႆႈမေးၵေႃႈ မႃးလိူၵ်ႈဢဝ်သဵင်ႈသဵင်ႈ။ မၼ်းလႆႈၵႄႈၵေႃႈ ႁဝ်းဢဝ် မႃးမူတ်း။ ပေႃးမႃးလႆႈၶဝ်ႈဝဵင်းမႃး ႁူႉယဝ်ႉလႃႈ ၵူၼ်းၸိူဝ်းၼႆႉ သိုဝ်ႉၵေႃႈမႃးလူင် သိုဝ်ႉၵေႃႈမႃးတၢမ်းမႃးၼႆႉ မႃးထၢမ်ယင်း ဢေႈ သူပေႃးမႃးၶျႃႉၶိုင်ႈတေႃႇၶဝ်ၼႆႉ သူပႆႇႁူႉလွင်ႈ လုၵ်ႈၸဝ်ႈႁေႃၶမ်းၶိုၼ်းမႃး လုၵ်ႈၼၢင်းသီႇလၵၼ်ႇထဝတိၼၼ်ႉၼႃႇ မႃးဝႃႈ မႃး ဢမ်ႇတၢႆၼၼ်ႉ ဢမ်ႇတၢႆၼႃႇ ပေႃးဢမ်ႇတၢႆ ပေႃးၼၼ် ပေႃးၼၼ် မီးတီႈပိုင်ႈတီႈဢိင်ပႅတ်ႈ ၶဝ်ၸိူဝ်းၼႆႉ ႁဝ်းတႃႇဝႅၵ်ႇၵွင်ႈယင်းမေႃးၵေႃႈ တႃႇဝႅၵ်ႇၶဵမ်မႆႈလႆႈ ၶုတ်းၵိၼ်ႁႂ်ႈသႂ်ႇၵိၼ်ၼႃႇၼေႃႈ တႃႇတေလႆႈၶဝ်ႈၵူႈပီ ၵႂႃႇဝႅၵ်ႇၵွင်ႈ ၸွင်ႇၶႅင်လီၵေႃႈ ဢမ်ႇၸႂ်ႈဝၼ်းတၢႆ မီးၵူႈဝၼ်း ၶျႃႉဢၢႆၶဝ် မၼ်းၵေႃႈ ပႆႇယူႇလႄႈ ပဵၼ်ပဵၼ်လႄႈ ၽႂ်လူႇလီ ထိမ်ၵၼ်ၼၼ်ႉမူတ်း။ ၼႆၵေႃႈ ၸဝ်ႈပၼ်ၼိုင်ႈၶူဝ်းမႂ်ႇသႂ်ႇၶူဝ်းလီဢေႈ။ သမ်ႉႁဵတ်းတီႈၵႂႃႇပၼ်တီႈဢမၢတ်ႈတၢမ်းပၢႆ ဢမၢတ်ႈတႃႇပႃႇ ဢမၢတ်ႈပႃႇသႃႇ ဢမၢတ်ႈပၢႆသုတ်းၵေႃႈမႆႈ မႃး ဢမၢတ်ႈပၢႆသုတ်းၼႆဝႃႈ ပေႃးၸမ်ငိူဝ်ႈၵေႃႈမႃးလႃႈ။ ဢမၢတ်ႈသၢမ်ပႃးၼႆႉ ၶျႃႉသဵင်ႈယဝ်ႉ။ ပေႃးၸမ်ယူႇလီလႃႇတူၺ်းလႃႈ ပေႃးဢွၵ်ႇမႃးၼေႃႈ ပေႃးလႆႈႁၼ်လီၵေႃႈ ၵိုတ်းၵဝ်ၵေႃႈ ႁႄႉ ၼႆႉ ပိူၼ်ႈၶျႃႉသဵင်ႈ ၶျႃႉၽႂ်လႆႈမႃးၼေႃႈ။ လႄႇတူၺ်းတၢင်းႁွင်ႇၵေႃႈ ဢမ်ႇမီး၊ လႄႇတူၺ်းတၢင်းၸၢၼ်း လႄႇတူၺ်းတၢင်းႁွင်ႇၵေႃႈ ဢမ်ႇမီး၊ လႄႇတူၺ်းတၢင်းတူၵ်းၵေႃႈ ဢမ်ႇမီး၊ လႄႇတူၺ်းတၢင်းဢွၵ်ႇၵေႃႈ ဢမ်ႇမီး။ ဢဝ်ပိူၼ်ႈၶျႃႉၵၼ်လႄႈ ၼႆဝႃႈ။ ၶျႃႉတီႈဝၢၼ်ႈၸဝ်ႈၾႃႉ မိူင်းၸဝ်ႈၾႃႉ ပိူၼ်ႈဝႃႈ ၸဝ်ႈၾႃႉၼၼ်ႉ တေပႆၵႄႈၵၼ် ပိူၼ်ႈၶျႃႉသဵင်ႈသဵင်ႈ ႁဝ်းတႄႉ တေဢမ်ႇၶျႃႉၼေႃႈ ၵႂႃႇတူၺ်းၵၼ်ၼေႃႈ လၢႆၶူဝ်လၢႆငႃး လၢႆတၵ်းလၢႆၸဵင်ႇဢႃႈ။ ၽူႈထဝ်ႈၵႂႃႇႁၼ်ႁႅင်းၶျႃႉလႃႈၼႆ ဝႃႈ ၶျႃႉဢိူၺ်း လုၵ်ႈၸဝ်ႈဢွၵ်ႇၶမ်းၶိုၼ်းမႃးလူး ၶျႃႉဢိူၺ်းလၢႆ မၼ်းၸဝ်ႈၼႆႉ ၽၼ်းၵမ်းတၢႆ 300 ထၢၵ်ႇၵမ်းတၢႆ 3000 ၶဝ်ႁဵတ်းမူတ်းတၢႆမူတ်း ၶၢမ်ႇလႆႈဢႃႈ ဝႆႉၼႃႈၵေႃႈ ၶျႃႉၼွႆႉ ဝႅၵ်ႇႁႅင်းၼၵ်း ၼႆ ၶျႃႉမူတ်း ပေႃးၶျႃႉမူတ်း ဢဝ်မႃးၸူႉၵွၼ်ႇၼႃႇ မၼ်းဢၢၼ်ႇမႃး သီႇပႃးၼႆႉ မူတ်း လႄႈလႄႈ ဢၼ်လွင်ႈၼႆႉ မၼ်းတႅမ်ႈလီ ႁႂ်ႈမၼ်းပဵၼ်ၵႂၢမ်းသဵင်ႈသဵင်ႈ ၵႂၢမ်းသၢမ်ၶေႃႈသီႇၶေႃႈၼႆႉ ဢမလတူဝ်ၼႆႉ ဢမတတူဝ်ၼႆႉ ဢမလတူဝ်ၼႆႉ ဢမတတူဝ်ၼႆႉ ဢမတပတူဝ်ၼႆႉ ဢမပသတူဝ်ၼႆႉ ဢဝ်ႁႂ်ႈမၼ်းဢွၵ်ႇၵႂၢမ်းလီလီ ဢဝ်မႃးလႄႈ ဢၼ်တႃႇပွႆႇ ဢမု ဢမု မီး ဢမုၼၼ်ႉ ပွႆႇသဵင်ႈ ဢၼ်ပွႆႇသဵင်ႈ မႃးႁဵတ်း ဢဝ်မႃးလႄႈ ၼႆဝႃႈ ဢမုတႃႇပွႆႇ ၼႆဝႃႈ ၼၼ်ႉၼႃႇ ၼႆႉပဵၼ်ဢမလ ဢမတၼၼ်ႉ ဢမု ဢဝ်မႃးလႄႈ ဢမလ ဢမလူင် တပ တႃႇပွႆႇ ဢမတၼၼ်ႉ ဢမုတႃႇပွႆႇၼၼ်ႉ ဢမုတႃႇပွႆႇဝႃႈ ဢၼ်တွင်း ဢၼ်မႂ်းတွင်းဝႃႈ ဢမုတႃႇပွႆႇ ဢၼ်မီးပွႆႇ ဢၼ်မီးသဵင်ႈယဝ်ႉ ၼႆဝႃႈမႂ်း ပၼ်ၶဝ်မူတ်းဢႃႈ ဢမလ ဢမလူင် ဢဝ်မႃးလႄႈ ဢမတ ဢၼ်တႃႇပွႆႇ ဢၼ်မႂ်းတွင်း ဢၼ်မႂ်းတွင်း ဢမတပ ဢမုတႃႇပွႆႇ ဢမပသ ဢၼ်မီးပွႆႇသဵင်ႈ ႁဵတ်းမႃးႁဵတ်း ယဝ်ႉ ဢဝ်မႃးလႄႈၼႆႉ ဢၼ်မႂ်းတွင်းၼႆႉဝႃႈ ဢမုတႃႇပွႆႇ ဢမုတႃႇပွႆႇၼႆႉဝႃႈ ဢၼ်မီးပွႆႇသဵင်ႈ ၼႆႉမႃးႁဵတ်း ဢမပသၼၼ်ႉ ဢၼ်မီးပွႆႇသဵင်ႈၼႆႉဝႃႈ ယဝ်ႉၵေႃႈမႆႈ ပၼ်ၶဝ်မီးႁႅင်းမီးမႃးလၢႆလၢႆ မီးၶဝ် ၶဝ်သမ်ႉဝႃႈမေႃႈ ဢမ်ႇၸႂ်ႈၼႆဝႃႈ ၸဝ်ႈႁဵတ်းသိုၵ်းမႃးတင်းၵၼ်ၼႃႇ ၼႆ ပူၼ်ႉတင်းၵၼ်ၼႃႇၼႆ ဢဝ်မႄႈယိင်းၼႂ်းမိူင်းၶဝ်ပၼ်ႁဝ်းၼႆ ဢဝ်မႄႈယိင်းၼႆ ဢဝ်ပၼ်ႁဝ်းမီးႁႅင်းမီးမႃးလၢႆလၢႆမေႃႈ ႁဝ်းပေႃးဢမ်ႇလႆႈသၢဝ်ႁေၵေႃႈ ဢမ်ႇဝႃႈၶႂ်ႈၵဵၼ်ၼပ်ႉၸဝ်ႈ ၸဝ်ႈမိူင်းသႃႇဝႃႈၼႆ ႁဝ်းႁဵတ်းလိၵ်ႈတၢင်ႇ ႁႂ်ႈလႆႈသၢဝ်ၽွင်ႈ ႁဵတ်း ပေႃးၵေႃႈပႆႁဵတ်းလိၵ်ႈတၢင်ႇ ဢေႃႈ ၸဝ်ႈၶႃႈ ၵူၼ်းသိုၵ်းၸိူဝ်းၼႆႉ ဢၼ်ႁဝ်းၶႃႈလႆႈမႃးၶျႃႉၶိူင်ႈၶျႃႉဝၢင်းၼႆႉ သူၸဝ်ႈလုၵ်ႈလၢင်းၼၢင်းမေးပၼ်ႁဝ်းၶႃႈၵေႃႈ ၸႂ်ႈႁႂ်ႈယဝ်ႉ။ ၵူၺ်းၵႃႈ ယွၼ်းဢၶႂၢင်ႉႁႂ်ႈလႆႈသၢဝ်ၽွင်ႈ ႁႂ်ႈလႆႈသၢဝ်ၽွင်ႈ ၸဝ်ႈပၼ်ႁဝ်းၶႃႈမီးႁႅင်းလႃႈ မီးမၢႆဝႃႈ ဢၼ်ၼႆႉႁဝ်းၶႃႈၵေႃႈ ဢမ်ႇပေႃးၶႂ်ႈလႆႈၵႃႈႁိုဝ်ၶႃႈ။ ၶႂၢင်ႉၶဝ်မႃးၵေႃႈ ႁဵတ်းပၢင်ၵုမ်ဢုပ်ႇၵၼ်ၼေႃႈ။ ဢဝ်မႃးလႄႈဝႃႈ ဢၼ်မႂ်းတွင်း ဢမုတႃႇပွႆႇ ဢၼ်မီးပႅတ်ႈသဵင်ႈၵႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉ ဢၼ်ဝႃႈၵဝ်ပၼ်သူမီးႁႅင်းမီးမၢႆ ဝႃႈၸႂ်ႈယဝ်ႉ။ ဢမ်ႇပႃးလႆႈၵဝ် ပႃးလႆႈသူၵူၺ်းၵဝ် ၼႆဝႃႈ ဢၼ်ဝႃႈၶဝ်ၼေႃႈ။ သၢဝ်ၸိူဝ်းၼႆႉၼႆႉ သူဢမ်ႇထုၵ်ႇလႆႈ၊ တီႈသူဢမ်ႇထုၵ်ႇလႆႈ မၼ်းယႂ်ႇဝၢႆးသူၵႂႃႇႁဵတ်းသိုၵ်း။ မႄႈႁၢင်ႉၼၼ်ႉ မၼ်းပဵၼ်မေးသူ၊ မႄႈမၢႆႈၼၼ်ႉ ၽူဝ်ၵႂႃႇတၢႆ ယင်းၵိုတ်းပဵၼ်မႄႈမၢႆႈ၊ မၼ်းလူဝ်ႇပဵၼ်သိုၵ်းထၢၵ်ႈဢဝ်ၶိုၼ်း။ မႄႈသၢဝ်ၼႆႉ မၼ်းပေႃးလိုၼ်းသူ မၼ်းထုၵ်ႇၸိူဝ်းၵူၼ်းႁဵတ်းၵၢၼ်ပိူဝ်ႈဢဝ်ၼႆ သူဢမ်ႇထုၵ်ႇလႆႈ။ သၢဝ်ၼႂ်းမဵဝ်းၼႂ်းဝဵင်းၼႂ်းဝၢင်းၼႆႉ ပဵၼ်ၵူၼ်းၼၼ်ႉ ၶၢမ်ႇလိပ်းၶၢမ်ႇတၢႆၼႆႉ သႂ်ႇဢမုသုရႃႇပၼ်သူ ဢၼ်ႁဵတ်းၵိၼ်ႁႆႈသႆႈၵိၼ်ၼႃး ဝၢဝ်ႇတေႃႇဝၢဝ်ႇ သၢဝ်တေႃႇသၢဝ် လူဝ်ႇဢဝ်ၵၼ်ၼေႃႈ။ သူလႆႈၶွင်ပႅတ်ႈမေးသူ ၵႂႃႇႁဵတ်းသိုၵ်း မီးႁၢင်ႈဝႆႉႁိုဝ်။ မၢင်ၵေႃႉၼႆႉ ပၢႆႈလုၵ်ႈပၢႆႈမေး ၵႂႃႇႁဵတ်းသိုၵ်းလႄႈ တၢႆပဵၼ်ၵိုတ်းမႄႈမၢႆႈၼႆႉၼႃႇ သူလူဝ်ႇဢဝ်ၵၼ်ၶိုၼ်း သိုၵ်းထၢၵ်ႈဢဝ်မႄႈႁၢင်ႈမႄႈမၢႆႈ ပေႃးယဝ်ႉ။ ၸႂ်တႄႉမႂ်း မၼ်းၸႂ်မေႃၶိုင် ႁဵတ်းၼႆဝႃႈမႂ်း လူဝ်ႇသုမ်းမၼ်းလီလီၼႆႉ သုမ်းမၼ်းၼႃႇ မႃးႁွင်ႉၸူးၵၼ်မႂ်း ဢမၢတ်ႈသီႇပႃး ၼႆဝႃႈ ၵူၺ်းၵႃႈ ၸိုဝ်ႈၵဝ်ၼႆႉ သူယႃႇပေဢွၵ်ႇ၊ ၵဝ်ၵေႃႈ ယႃႇပေလၢတ်ႈမဵဝ်းမၼ်း။ သူႁဵတ်းတဵၼ်းငိုၼ်းတဵၼ်းၶမ်းသေ ၵႂႃႇၽိတ်ႈပၢင်းဢဝ် ဢူႈႁဝ်း လႄႈတင်းမႄႈၼွႆႉၼၼ်ႉ မိူင်းပႃႇၵိၼ်ႇၼေႇယၼၼ်ႉ မႃးသေ ဢဝ်ပၢင်းမႃးသေ ဢဝ်မႃးၼင်ႈႁေႃသေ သူဝႆႉယွမ်းယွမ်းၵႂၢမ်းဢူၼ်ႈဢူၼ်ႈၼႆ ၶဝ်ၶႂ်ႈဝႃႈႁိုဝ်ဝႃႈ ၶဝ်ၸဝ်ႈၵႂႃႇမိူဝ်းပႅတ်ႈၵၼ်ၼႂ်းႁေႃ ဢၼ်ဝႃႈ ဢဝ်မႃးလႄႈ ဢၼ်မႂ်းတွင်း ဢႃႇမု ဢၼ်ပွႆႇ ဢၼ်မီးၽူႈပွႆႇသဵင်ႈ ဝႃႈၼၼ်ၼႆယဝ်ႉ။ ဢၼ်ဢမုတႃႇပွႆႇ ဢၼ်မီးပွႆႇသဵင်ႈပဵၼ်ၼႆယဝ်ႉ။ ၵႆႉမႃးဢွၵ်ႇ ၶဝ်ႁဵတ်းတဵၼ်းငိုၼ်းတဵၼ်းၶမ်း ၼိုင်ႈလႅမ်ႈၼႆႉ ၼမ်ႉၼၵ်းမီး 8 ၸွႆႉ ႁဵတ်းယူႇ 80 လႅမ်ႈ။ လူဝ်ႇႁႆႈၵွင်ႈႁႆႈမွင်းၵႂႃႇ ဢမၢတ်ႈသီႇပႃးၼႆႉ တေႁၢင်ႈၶိူင်ႈၶူဝ်းမႂ်ႇ သႂ်ႇၶူဝ်းလီ ၼိုင်ႈၶူဝ်းၽိူၵ်ႇၶူဝ်းၶၢႆၵႂႃႇ။ ဢလွင်းတႄႉ ဢမ်ႇၵႂႃႇ သဵင်ၵွင် သဵင်မွင်း သဵင်ပီႇဢၢတ်ႇ ဢမေႇၸႃႇၵႃႇ ၼၢင်းဝႅၼ်ၶဝ် မေႃႈၵႂႃႇၽိုင်ႈၽိုင်ႈ ၽိုင်ႈၽိုင်ႈ ယဵပ်ႇၶိူင်ႈလိၼ် မိူင်းပႃႇၵိၼီႇယႃႉၵႂႃႇယဝ်ႉၼႃႇ။ ၵူၼ်းမိူင်းပႃႇၵိၼီႇယႃႉၼႆႉ မႃးႁပ်ႉၶဝ်ႈသူႇၸဝ်ႈၵႂႃႇလႄႈၶႃႈ။ တေမိူဝ်းပၢင်းၸဝ်ႈၵဝ်ႇၶုၼ်ၵဝ်ႇမႃးၶႃႈ။ ဢေႃႈ လီယဝ်ႉ ပေႃးၼၼ်ၵေႃႈၼႆႉ ပိူၼ်ႈမႃးဝႃႈ ၸဝ်ႈႁေႃၶမ်းဢိူၺ်း ၵၢမ်ႇၸူဝ်ႈၵေႃႈၶိုၼ်းၽူးၼႃႇ ၵွင်းမူးၵူၼ်ႇၵေႃႈ ၵွင်းမူးတၢင်ႇဢဝ် မိူဝ်ႈလဵဝ်ၼႆႉ ၸဝ်ႈဢိူၺ်း ၸဝ်ႈတေလႆႈမိူဝ်းၼင်ႈဝၢၼ်ႈၼင်ႈမိူင်း ၸဝ်ႈၶိုၼ်းၼႃႇ တင်းမေးၸဝ်ႈဢိူၺ်း ပေႃးၼႆၵေႃႈ မေးၼွႆႉၽုၼ်ႇလုၵ်ႉဝႅၼ်ၼႆႉ သိၼ်လွၼ်ႉမူတ်းၵႂႃႇၼႆႁေး ၵျႃႉၵႂႃႇ ၵျႃႉၵႂႃႇ ပူႇဢိူၺ်း ၵမ်းၼႆႉ ၵျႃႉၵႂႃႇ ပူႇ ၼႆဝႃႇ။ ၵူၺ်းၵေႃႈ ၶီႇလူတ်ႉတူၵ်း ၸႂ်ပိၼ်ႇတႃႇႁၢႆ ၶဝ်ၸင်ႇၶၢတ်ႇၵၼ်ၼႃႇ ၶဝ်လႆႈပူႇၶဝ်ၵေႃႈ ၶဝ်ၼၢဝ်လူး ပိၼ်ႇတႃႇႁၢႆ ၶဝ်ၸင်ႇၶၢတ်ႇၵၼ်ၼႆဝႃႇ။ ၶိင်းပူႇၼႃးထဝ်ႈၼၼ်ႉ ဝႃႈတေလႆႈမိူဝ်းၼင်ႈမိူင်းပႃႇရႃႇၼသီႇ ၶိုၼ်းလႆႈၸူမ်းၼႃႇ ပုၼ်ႈတီႈလႆႈပိၼ်ႇတႃႇႁၢႆ ၶဝ်ၸင်ႇၶၢတ်ႇၼႆဝႃႈၼႆ။ ဝႃႈၸင်ႇၶၢတ်ႇၵၼ်ၼႆၵေႃႈ သမ်ႉဝႃႈ ဢမ်ႇတၼ်းၽင်ဢဝ်ပႅတ်ႈလူၺ်ႈလီၼႃႇ ၶႂ်ႈၶီႈ ယၢၵ်ႈႁႂ်ႈၵိၼ် ၵိၼ်သွင်ႇဢဝ် ၶဝ်ပႆႇထၢမ်ဝႃႈ ဢမ်ႇတၼ်းလုမ်းလၢႆးဢဝ်ၼႃႇ ၸူမ်းၼႃႇလူး။ ပိူၼ်ႈၵေႃႈမႃးႁပ်ႉမႃးပၢင်းဢဝ်ယဝ်ႉ ၵမ်းၼႆႉ ၶဝ်ဝဵင်းမႃးတႄႉ ပဵၼ်ပွႆးပဵၼ်လမ်း ပွႆးၵီႈလမ်းၵီႈမႃး ၶႄႇၸွင်ႈၶႄႇၸၢဝ်းဝႃႈလႄႈ ၵေႃႈဢဝ်မႃးယူႇႁၢင်ႈယူႇႁေႃၶုၼ်ႁေႃၶမ်းၼႆႉ ၼမ်ႉတၢင်လႆတူၵ်း လႆတူၵ်းၵီႈပိူၼ်ႈ။ မီးဝႃႈ ၸၢင်ႈႁႂ်ႈႁႅင်းဢႃႈသူ ၸၢင်ႈႁႂ်ႈႁႅင်းသူ ၵူႈၵႂႃႇယဝ်ႉ ၶိုၼ်းမႃး ပေႃးတၢၼ်ႇပိူၼ်ႈၶီႇ ဢူႇၸႃႇလွင်ႈႁူၺ်ႈ။ မႂ်းၵူၺ်းၼႆႉ လူၺ်ႈသေႇသေႇ သုၵ်ႈႁႂ်ႈၺႃးမိူင်းတင်ႈ ၵမ်းၼႆႉ ပႆၵျေႃႇ ၵမ်းၼႆႉ ၵျေႃႇ ၵမ်းၼႆႉႁွင်ႉ ၼမ်ထူၼ်ႈၼႆႁွင်ႉ ပေႃးမႃးပဵၼ်ပွႆးလူင် 7 ဝၼ်း မိူဝ်ႈၼိုင်ႈ ဢလွင်းၼႆႉမႃးၵမ်းၼႆႉ ဢလွင်းၼႆႉၶိုၼ်ႈမႃး မႃးတၵ်ႉၼႆႉမႆႈ ပိူၼ်ႈလၵ်ႉလွမ်ၼႄၼၼ်ႉၼႃႇ ပေႃႈၸဝ်ႈၼႆႉဝႃႈ ၶီႈလႃႈ ၶိုၼ်ႈမႃး မၼ်းၸဝ်ႈၵေႃႈ ဢမ်ႇထွတ်ႇသွၵ်းတိၼ် ဢမ်ႇပူတ်းမွၵ်ႇႁူဝ် ဢမ်ႇယုၵ်ႉမိုဝ်းၸူး ၶိုၼ်ႈမႃး သဵင်သွၵ်းတိၼ်ၸဝ်ႈ ၵလိုင်ႈ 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 ၶိုၼ်ႈမႃးႁေ ၶိုၼ်ႈမႃး မၼ်းၼင်ႈ ၸဝ်ႈၶျၢမ်းၶျၢဝ်ႇၶႃႈ ယူႇလီဝႃႈ ယူႇလီဝႃႈ သူပဵၼ်ၽၵ်းၵႃႇသင်တႄႉ ၵီႇရိၵလၢတ်ႈ တႄႉတႄႉ မတေမတႃႇဝႆႉၼႆ သွၵ်းတိၼ်ထွတ်ႇမွၵ်ႇႁူဝ် ပူတ်းႁေ ပဵၼ်ႁိုဝ်လႄႈ ပဵၼ်ႁိုဝ်လႄႈ ဝႃႈၼၼ်ၼႃႇ ပဵၼ်ႁိုဝ် ပိူၼ်ႈမႃးႁႃၸဝ်ႈႁႃၸွမ်ၼႆႉ ပိူၼ်ႈၶႃးၸႃး သူၼႆႉ ပဵၼ်ၵူၼ်းႁဵတ်းႁႆႈႁဵတ်းၼႃး ၵေႃႈလႆႈသုမ်ႇၽူႈတူဝ်ယူႇ ပိူၼ်ႈပူတ်းမွၵ်ႇႁူဝ်လႄႈ ထွတ်ႇသွၵ်းတိၼ်ၼႆႉ ၶုပ်ႉၶုပ်ႉၵွမ်ႉၵွမ်ႉ ၼႃႇႁဵတ်းသင်သူ တိုဝ်းသွၵ်းတိၼ်ၼႆႉလႄႈ တိုဝ်းမွၵ်ႇႁူဝ်မႃးႁႃႁဝ်းဢေႈ။ ၸႂ်ႈတႄႉၸႂ်ႈၶႃႈၸဝ်ႈ။ မဵဝ်းသွၵ်းတိၼ်ၼႆႉ တိၼ်ႁဝ်းၶႃႈၵေႃႈမီးလႄႈ ၵေႃႈတေလႆႈတိုဝ်းၵႂႃႇၵႃႈၼၼ်ႉၼႆဢႃႈ။ မဵဝ်းမွၵ်ႇႁူဝ်ၼႆႉ တူဝ်ၶႃႈမီးလႄႈ ၵေႃႈႁူဝ်ႁဝ်းၶႃႈတေလႆႈၵေႃႈမီး မွၵ်ႇႁူဝ်ၶႃႈတေလႆႈတိုဝ်းၽႅဝ်ၼၼ်ႉၶႃႈၸဝ်ႈ။ ဢၼ်ၼႆႉတႄႉ ၵွႆးၵႃႈ မိူဝ်ႈလဵဝ်ၼႆႉ ႁိုဝ်ၶႃႈလႄႈ ဝၢၼ်ႈမိူင်းၸဝ်ႈ ႁၢမ်း ႁၢမ်းယွၼ်ႉၼင်ႇၶႃႈၼႆႉဢႃႈ။ ႁၢမ်းယွၼ်ႉဢမၢတ်ႈၶဝ်သီႇပႃးၼႆႉ ၶဝ်ႁိမ်ဢဝ်တီႈၼင်ႈၶဝ် တီႈၼင်ႈၸဝ်ႈ ပိူၼ်ႈႁိမ်ၵူၺ်း ပိူၼ်ႈႁိမ်တီႈၼင်ႈၸဝ်ႈၵူၺ်း။ ဢၼ်ၼၼ်ႉ ႁဵတ်းသင်လႄႈ ၸဝ်ႈပဵၼ်ၸိူင်ႉၼႆ မေးၸဝ်ႈမီးလၢႆၵေႃႉ မီးၵေႃႉဝႃႈ ၸိုဝ်ႈၼၢင်းႁဝ်း ၼၢင်းၽုၵ်ႉသဝတ်ႉတီႇ။ ဢေႃႈ ၼႆႉပဵၼ်မေးလူင် မေးၼွႆႉ ဢွၼ်တၢင်းၼႆႉ ပဵၼ်ၼွႆႉ သေ မိူဝ်ႈလဵဝ်ၼႆႉ ယုၵ်ႉႁဵတ်းလူင်။ မိူဝ်ႈပဵၼ်မေးလူင် ဢၼ်တီႈလႂ်လႃႇ ၵေႃႉၼၼ်ႉ ၼၢင်းသီႇလၵၼ်ႇထဝတီႇဝႃႈၼႆ ဢမၢတ်ႈၶဝ် တင်းမၼ်းၶဝ် မေႃၽၼ်းတၢႆ ၶဝ်ၸဝ်ႈၶဝ် မိူဝ်းသူင်ႇဝၼ်းပေႃႈမိူဝ်းမႄႈ ၶဝ်ၵႂႃႇၵေႃႈ ဢမ်ႇၸႂ်ႈလႄႈ ဢမ်ႇၸႂ်ႈၶႃႈယဝ်ႉ။ ၸဝ်ႈၽၼ်းမၼ်းမၼ်းၼႆယဝ်ႉ။ သူပ်းၸဝ်ႈသူပ်းၶုၼ်ၼႆႉဝႃႈ ဢဝ်ၽၼ်းၼႆႉ ဢဝ်ၽၼ်းၼႆႉ ဢမၢတ်ႈၶဝ်သမ်ႉ မေႃလၢတ်ႈ မေႃလိၵ်ႈ မေႃလႄႇ ဢမၢတ်ႈၵႄႇ ဢမၢတ်ႈငိုၼ်း ဝႃႈၸဝ်ႈႁိုဝ် လႄႈ ဢဝ်ၽၼ်းတၢႆပႅတ်ႈယဝ်ႉယိူင်း။ ၼႆတႄႉ ၸဝ်ႈဢမ်ႇလီႁဵတ်းၶႃႈ ၵႃႈၸိူဝ်းၼႆႉ ဢမ်ႇလီယူႇၵမ်းၵေႃႉၼႆႉၵေႃႈၼႃႇ ၵူႈၼႃႈထဝ်ႈမီးလႄႈ တၢႆယဝ်ႉ ႁဝ်းတေမႃးလီလီ မၼ်းဢဝ်ၶိုၼ်းဝၢင်းၸီႉႁိုဝ်ၵေႃႈ ဢမ်ႇႁူႉၸူမ်းလႃႇ တေၸင်ႇၶၢႆပႅတ်ႈဝႃႈ ယမ်ႉတၼ်းၽင်ပႅတ်ႈၼိူဝ်ၼင်လိၼ်မိူင်းပိူၼ်ႈၼႆႉ။ မေးၼွႆႉၸဝ်ႈႁဝ်းၶႃႈလူး မီးလႄႈ ႁၢင်ႈၽၢင်ဝဵင်းဝႆႉ ၶႃႈၶဝ်ၶႂ်ႈႁၼ်ၼႃႇ။ ဢႃးလူဝ်း ၵူၼ်းၵေႃႉၼႆႉဝႃႈၼႆဢေႈ။ ဢဝ်ဢမၢတ်ႈလူင်မႃးလူး။ ႁိူၺ်း ဢမၢတ်ႈလူင် ၼေႃႈ လီၶႃႈ။ ၵူၼ်းၵေႃႉၼႆႉၼႆႉ လီတီႈမႃးၼႃႈတႃ ႁူလီႁူၵိင်ႇၶိုၼ်ႈမႃးၼႆႉ ဢမ်ႇၼပ်ႉဢမ်ႇသၢင်ႈၵိၼ်ၵဝ် တိုဝ်းသွၵ်းတိၼ်မႃး ဢမ်ႇပူတ်းမွၵ်ႇႁူဝ် ဢမ်ႇပူၼ်ႉဢမ်ႇဢၢႆၵဝ်။ ၶႂ်ႈႁၼ်ၼႃႈမေးၼွႆႉဝႃႈ ၶႂ်ႈႁၼ်ၵေႃႉၼႆႉၵေႃႉၼၼ်ႉ ထၢမ်မႃးပေႃးၸွတ်ႇပေႃးၸေးၼႆႉ ထၢမ်မႃးလုၵ်ႈႁႃမေး ပေႃးၸွတ်ႇငဝ်ႈတွတ်ႇပၢႆဝႃႈ။ မၼ်းၼႆႉ မၼ်းမႃးထၢမ်ၸိူင်ႉၼႆ ၶီႈမႃးလူင်သုမ်ႇတီႈသုမ်ႇမႃးထၢၼ်ႈၼႆႉႁေ။ ဢေႃႈ ၼႆၶႃႈ။ ပေႃးတီႈၵွင်ၸဝ်ႈပတ်ႉ ပေႃးမတ်ႉၵွင်ၸဝ်ႈႁႅမ်ၶႃႈယဝ်ႉ။ ႁိုဝ် ပေႃးတီႈပတ်ႉ ပေႃးမတ်ႉႁႅမ် မၼ်းမီးဢၸဝ်ႈမူႇၼႃႇ မီးသဵင်ႁၢင်ႈ ဝၢၼ်ႈမိူင်းဝႃႇရႃႇၼသီႇ လႆႈသုမ်ႇပၢင်းၵဝ်မႃး ၵေႃႈမႃးလူင်ၼႆ။ သူပၢင်းၵဝ်မႃးႁေ သူဢဝ်ၵူၼ်းၵျွင်းၵႃႇၽၵ်းၵႃႇမႃးၽိတ်းၵဝ်ၼႆႁေႁိုဝ်။ ၵျွင်းၵႃႇၽၵ်းၵႃႇမႃးၽိတ်းၵဝ်ၼႆ သုမ်ႇပၢင်းၵဝ်မႃး ၵဝ်တေမႃးႁႃႉ။ ဢေႃႈ ဢၼ်ၽိတ်းၸဝ်ႈၵေႃႈ ပဵၼ်ၸဝ်ႈၶိုၼ်း ၽိတ်းၸဝ်ႈၶိုၼ်းၵူၺ်းၶႃႈလူင်။ ႁဝ်းၶႃႈဢမၢတ်ႈတႄႉ ၶႂ်ႈလၢတ်ႈၼမ်ၶႃႈ။ ပဵၼ်ၸဝ်ႈၽိတ်းၸဝ်ႈၶိုၼ်းၵူၺ်းၶႃႈ။ ႁိုဝ်လႄႈ ၵဝ်ၽိတ်းၵဝ်ၶိုၼ်း။ ၸဝ်ႈၸဵၼ်းၸႃးတႄႉၶႃႈလူင်။ ၼမ်ႉလၢတ်ႈၶိုၼ်ႈမႃးၵႆ လႆမႃးၽွၵ်ႈၵႃႈဝၢၼ်ႈမႃးၶႃႈၼႃႇၸဝ်ႈ။ ပေႃးၵွႆးၶႆႈၵွႆးလီၸၢၼ်ႈၶႃႈ။ မဵဝ်းၼႆႉ ႁိုဝ်ၼႆႉ ၸႂ်ႈၶႃႈ ၸဝ်ႈၸဵၼ်းၸႃးတႄႉၶႃႈလႄႈ ၸဵၼ်းၸႃးၶႃႈလႄႈ ယၵ်ႉတူၺ်းၶႃႈလူး။ တၢင်းၼႃႈမၼ်းၸဝ်ႈတႄႉ တၢင်းၼႃႈၸဝ်ႈႁဝ်းၼၼ်ႉ ၸွင်ႇမိူၼ်ၵၼ်ၶႃႈ။ ၸမ်ထွင်ႇတူၺ်းလီၶႃႈလူးၸဝ်ႈ။ မိူၼ်ၼႃႈၵဝ်တႄႉမၼ်း ပေႃးမိူၼ်ၼႃႈၸဝ်ႈၵေႃႈ ပဵၼ်လုၵ်ႈၸဝ်ႈလီၶႃႈၼေႃႈ တႃႇႁူႉၼေႃႈ။ ဢၼ်သူၵေႃႈၽၼ်းၼၼ်ႉႁႃႉ၊ သူဢမ်ႇၽၼ်းႁႃႉ။ ပေႃးထၢင်ႇဝႃႈၽၼ်းၵေႃႈ မၼ်းၼႆႉၵေႃႈ ပေႃႇမႃးၼႆၶႃႈ။ ၽွင်းလၵ်းမႃးလွမ်မႃးလူး၊ ၽွင်းမႃး။ ဢၼ်ၶိူဝ်ၽၼ်းမႃးၼၼ်ႉၼႆႉ ၸွင်ႇတၢႆဢႃႈဢီး။ ႁိုဝ် တၢႆ တၢႆ ႁူႉယဝ်ႉ။ ႁဝ်းၶႃႈၼႆႉ ႁူႉတူၺ်းဢႃႈ။ ပေႃးထုၵ်ႇတူၺ်းၵေႃႈ မီးဢၼ်ၼႆႉလႄႈ။ ၸွင်ႇတၢႆၼႆ။ ၶႃႈ ဢမ်ႇတူၺ်းလီၶႃႈ။ တၢႆႁႂ်ႈ လႅဝ်ႉ လႅဝ်ႉ ဢမ်ႇၵႆၶႃႈ။ တီႈလႂ်ဢမ်ႇၵႆလႃႇ။ ပွႆႇၵႂႃႇယဝ်ႉ။ မၼ်းၵိူတ်ႇၵူႈၵေႃႉပွႆႇယဝ်ႉၼႃႇ။ ၸဝ်ႈမႃးလူင်းပၼ်ၽၼ်းၼႃႇလူး။ ဢလူဝ်း ၶိင်းဢမၢတ်ႈလူင်ဢိူၺ်း၊ မိူၼ်ဢူႈၵဝ်ၵေႃႉၼိုင်ႈယဝ်ႉ၊ မိူၼ်ဢူႈၵဝ်ၵေႃႉယဝ်ႉ။ ၵျႃႉဢိူၺ်း ၵျႃႉဢိူၺ်း၊ ဢၵျွင်းမႃး မႂ်းလၵ်းလိင်းတၢၼ်ႇၼႆႉ၊ မႂ်းၵျႃႉတၢၼ်ႇၼႆႉ၊ မႂ်းၵတ်ႉၶွင်ဢွင်ႇယမ်တၢၼ်ႇၼႆႉ။ ဢလူဝ်း လုၵ်ႈၸၢႆးၼိူဝ်ပေႃႈ၊ လုၵ်ႈၸၢႆးၼိူဝ်ပေႃႈ။ ၵျႃႉယဝ်ႉ ၵျႃႉ လုၵ်ႈၸၢႆးၵဝ်ၶိုၼ်ႈမႃး လုၵ်ႈၸၢႆးၼိူဝ်ပေႃႈ။ မႄႈမႂ်းလူး ၼႆႉၵေႃႈလႆႈဝႃႈ။ တီႈမိူဝ်ႈဝၢႆးမႄႈသူၵႂႃႇ ၵဝ်ၵေႃႈဢမ်ႇပွင်ဝၢၼ်ႈပွင်မိူင်းႁႃႉ၊ ၵဝ်ၵေႃႈၵုမ်ႇၼင်ႈၵိၼ်ၼွၼ်းယူႇ၊ ၼင်ႈၼိူဝ်ၵူႇႁေလႄႈ ၼင်ႈလိူၵ်ႈၵမ်းၵမ်းႁႆႈယူႇ။ ၵေႃႈဢမ်ႇတူၺ်းဝၢၼ်ႈတူၺ်းမိူင်းႁႃႉလႄႈ ဢဝ်မိူင်းသုၵ်ႉသၵ်ႉ။ ၸႂ်ႈယႃႇ မႄႈၼွႆႉသူၵေႃႈႁဵတ်းၵေႃႈ ၸႂ်ႈႁိုဝ်လႄႈ ဢဝ်ဝၢၼ်ႈမိူင်း မိူဝ်ႈဢဝ်ဝၢၼ်ႈၵိူင်းမိူင်းၵဝ်ၵေႃႈ သမ်ႉပေႃးလႆႈပၢႆႈမိူင်းပိုၼ်ႉမိူင်းပႃႇၵိၼီႇယႃႉပုၼ်ႉ။ ၵမ်းၼႆႉ ၶိုၼ်းမႃးဝၢၼ်ႈမႃးမိူင်းၵေႃႈ လုၵ်ႈၸၢႆးၵဝ် ၸူမ်းမႃးပေႃႈၵေႃႈ လႆႈဢၢပ်ႈပၼ်ဝၢၼ်ႈပၼ်မိူင်းမႃး။ လုၵ်ႈၸၢႆးဢိူၺ်း လုၵ်ႈၸၢႆးၵဝ်ဢိူၺ်း။ ၸႂ်ႈယဝ်ႉ ၸႂ်ႈယဝ်ႉ။ ပေႃႈႁဝ်းၼႆႉ ႁႆႈသွင်ပွၵ်ႈဢိူဝ်ႈၼႃႇ။ မၼ်းၵႃႈသွင်ပွၵ်ႈၶႃႈလူးဢိူၺ်း။ ၵေႃႈပေႃးႁႆႈၵူႈဝၼ်း။ ႁႆႈပွၵ်ႈၼိုင်ႈၼႆႉ ႁႆႈႁႂ်ႈမႄႈႁဝ်းတၢႆ။ ႁႆႈမႄႈႁဝ်းတၢႆၼႆႉ ၸႂ်ႉပိူၼ်ႈၵႂႃႇၽၼ်း။ ၵမ်းၼႆႉ ပေႃႈႁဝ်းသမ်ႉမႃးႁႆႈတေႃႇၶႃႈၼႆႉ တီႈတႄႉ ပေႃႈႁႆႈႁႂ်ႈမႄႈႁဝ်းမႃး။ ၵႃႈၼႆႉဝႃႈ ပေႃးဢမ်ႇႁဵတ်းၵဵင်ႈႁႆႈလႄႈ တႃႇတေလႆႈမႄႈႁဝ်းၶိုၼ်းၼၼ်ႉ သမ်ႉတေဢမ်ႇမီးလႄႈ ပေႃႈႁဵတ်းဢဝ်ၵူၺ်း။ ႁႆႈႁႃမႄႈယိင်းၵူၺ်း။ ယႃႇဝႆႉ ၵမ်းၵေႃႈ ဢၢႆမႂ်းၼႃႇ လုၵ်ႈၸၢႆးဢိူၺ်း၊ ဢၢႆမႂ်းၼႃႇ ဢၢႆမႂ်းၼႃႇ။ ၵမ်းၸိူင်ႉၶဝ်ၼၢင်းၶဝ်ၼႆႉၼႃႇ ၸဝ်ႈၼၢင်း ၸဝ်ႈၼၢင်း လုၵ်ႈၸၢႆးမႄႈလူင်မႃးဝႃႈ ဢူႈၶဝ်တိုၵ်ႉႁႆႈတေႃႇၵၼ်ၼၼ်ႉၼႆႉ မႃးဝႃႈ ၸဝ်ႈၼၢင်းဢိူၺ်း။ ႁႃး ၸွင်ႇဝႃႈ ၶဝ်ဢမ်ႇႁႅမ်ယူႇ။ ဢူဝ်း ပဵၼ်ဝႆႉ။ ဢူၺ်း ၸဝ်ႈႁဝ်း ၸဝ်ႈၼၢင်းၵႂႃႇတူၺ်းၶႃႈလူး။ လႅၼ်ႈမႃးငွၵ်ႈတူၺ်း ပေႃးလႆႈဝႃႈ ဢူႈၶဝ်ယိပ်းမိုဝ်းလုၵ်ႈၸၢႆးႁႆႈယူႇၼႆႉ မၼ်းဢဝ်ၵူႈၼႃႇဝႆႉ ႁိုဝ်လၢဝ် ႁိဝ်ႁႃတၢင်းဢႃႈၼေႃႈ။ လႅၼ်ႈ ငွၵ်ႈၸၢၼ်းၵႂႃႇ ၵမ်းၼႆႉၵေႃႈ လႅၼ်ႈတူၵ်းၸၢၼ်းႁေႃၵူႈ မၼ်းမတ်ႉၼၼ်ႉၵမ်းၼႆႉ။ ၵူၼ်းတၼ်းႁူႉၸိုဝ်ႈႁူႉသဵင် ယႃႇတုၵ်ႉ လႅပ်ႈ ပေႃးလႆႈၵေႃႈ ပတ်ႉဢဝ်လိၼ်ဢိုၼ်မၼ်းၵေႃႈမႆႈ။ ဢၼ်ယူႇၵႆဝၢင်းႁွင်ႈ သမ်ႉႁၼ်မိူင်းယၼ်ႇတူဝ်ႇၵႃႇ မၼ်းပႆႇ မၼ်းဢမ်ႇပေႃးဢိုၼ်ဝႆးလူးၼေႃႈ ၸူမ်ၶဝ်ႈ ၸူမ်ၶဝ်ႈ တၢင်းလၢင်းဝႃႈ ႁိူဝ်ႈယၢင်ႇၼၼ်ႉ ႁိူဝ်ႈ ၼၢင်းမီးၽြႃးမႃႇတီႇဝီႇ ႁိူဝ်ႈၸူမ်ၶဝ်ႈလိၼ်ႁိူဝ်ႈၼၼ်ႉ ႁိူဝ်ႈ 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 ပိူၼ်ႈႁူႉၼင်ႇတၢင်းလၢင်းႁေ ဢေႃႈ ပိူၼ်ႈဝႃႈ ၼၢင်းမီးၽြႃးမႃႇတီႇဝီႇ ဢၼ်တူၵ်းႁေႃလႄႈ လိၼ်မၼ်းဢဝ်ၸူမ်ၶဝ်ႈလိၼ်ၵႂႃႇၶႃႈၸဝ်ႈ။ ၶဝ်တူၺ်းလွႆတၼ်းႁၼ်ၵေႃႉႁူဝ်ဢီႈ ဢဝ်တူၺ်း ၶုၼ်ႁေႃၶမ်း လႅၼ်ႈမၢင်ဢွၵ်ႇမႃးတင်း လႅၼ်ႈမၢင်ဢွၵ်ႇမႃးၵေႃႈ ပႆတၼ်းႁၼ် ဢၼ်ၸူမ်ဢဝ် တင်ႈဢဝ်ႁူဝ်ဝၢင်းၶိုၼ်ႈဝႆႉႁေ ႁိူဝ်ႈ တင်းတၢင်းၵေႃႈ ႁိူဝ်ႈ ယဝ်ႉၵေႃႈ ယဝ်ႉၵေႃႈမႆႈ ယိပ်းၵိၼ်ၵိၼ်ပႆၼေႃႈ။ ၶိုၼ်းၶဝ်ႈႁေႃမႃး မႄႈသူမီးလႄႈၵေႃႈ ႁႂ်ႈမၼ်းဝႆႉၸႂ်မႂ်ႇမႂ်ႇယၢဝ်းယၢဝ်းႁေလႄႈ ႁိုင်ၶိုၼ်းမႃးႁေ လုၵ်ႈၸၢႆးဢိူၺ်း ပေႃႈ ဢၵျၢင်ႉပေႃႈၼႆႉ ပႅတ်ႈသဵင်ႈယဝ်ႉ၊ ပူႇၼႃးထဝ်ႈၵေႃႈ လွတ်ႈမွတ်ႈမၼ်းယဝ်ႉ၊ မႄႈသူ မႄႈၼွႆႉၵေႃႈ သူးတီႈလုၵ်ႈၸၢႆးႁၼ် လိၼ်ဢိုၼ်ၵိၼ်ၵၼ်ယဝ်ႉ။ ၸၢႆးဢိူၺ်း ပေႃႈႁွမ်ဢဝ်ၵႂၢမ်းလုၵ်ႈၸၢႆးဝႃႈလႄႈ တႃႇပေႃႈတေလႆႈမႄႈဢဝ်ၶိုၼ်းမီး ဢဝ်ယူႇၼၼ်ႉ။ ပေႃးဝႃႈ ပေႃးပၼ်ၼႃႈၶႂၢင်ႉလုၵ်ႈၸၢႆး ပေႃးၼႆတႄႉ လုၵ်ႈၸၢႆးၵႃႈၶႂ်ႈဝႃႈ ပေႃးယႃႇပေပၼ်ဝူတ်ႈပၼ်တၢမ်ႇ ပေႃးၼႆတႄႉ ပေႃးတေလႆႈလုၵ်ႈ ပေႃးတေလႆႈပဵၼ်ပေႃႈၶိုၼ်းလူး တေလႆႈမႄႈႁဝ်းၶိုၼ်းလူး။ ပေႃးသမ်ႉဝႃႈ လုၵ်ႈၸၢႆး ဢမ်ႇၼမ်ႉသၢင်ႈၵိၼ်ပေႃႈဢေႈ မၼ်းၵျႃႉၵေႃႈ ပဵၼ်လုၵ်ႈဝႆႉၵႃႈ ပေႃးၼႆတႄႉ ပေႃးပၼ်ၼႃႈၶႂၢင်ႉၼႆ လုၵ်ႈၸၢႆးၼႆႉ တႃႇတေဢဝ်မႄႈမႃးပၼ်ပေႃႈၼႆႉ ဢမ်ႇဢဝ်လႆႈ ပေႃးၼႆ။ မႂ်းၶႂ်ႈဝႃႈႁိုဝ်ဝႃႈ လုၵ်ႈၸၢႆး ၵဝ်ပေႃးဢမ်ႇၽိတ်းၸႂ် ဝႃႈႁိုဝ်ၵေႃႈယဝ်ႉယဝ်ႉ ပေႃးဝႃႈၼၼ်ၼႆၵေႃႈ ၸႃႉ လိူဝ်ၼႆႉ 7 ဝၼ်း ၶႃႈတေႁႅၼ်းၶူဝ်းၵႂႃႇႁပ်ႉမႄႈမႃး။ ပေႃႈယႃႇပေဢွၵ်ႇတူၺ်း ပေႃးဢမ်ႇဢွၵ်ႇတူၺ်းယဝ်ႉ ပေႃးၼႆတႄႉ တေလႆႈသွင်မင်ႇၵလႃႇမႂ်ႇမႂ်ႇ။ ပေႃးဝၼ်းသွင်မင်ႇၵလႃႇၼႆ ၶႃႈႁွင်ႉႁႃၸိုဝ်ႈပေႃႈၼႆ လူဝ်ႇဢွၵ်ႇမႃးၼႆ ပေႃႈၸင်ႇၵွႆႈႁၢင်ႈၶိူင်ႈ ဝႅတ်ႉဢွၵ်ႇမႃးၵမ်းလဵဝ်ဝႆးဝႆး။ ယႃႇပေတူၺ်းၼႃႇ တူၺ်း ယဵၼ်းဢဝ်လီလီ။ ဢေႃႈ ၵႃႈလုၵ်ႈၸၢႆးလႆႈ 7 ဝၼ်း ႁႅၼ်းၸၢင်ႈႁႅၼ်းမၢႆ ငၢမ်းငၢမ်း ဢုပႃႇၶႃႈ ၵူၼ်းၵႂၢႆဢဝ်ဝႆႉ ပႃး သဵင်ၵုင်ႇတွင်ႇမွင်းၶမ်း ႁူၼ်ၵႂႃႇႁဵဝ်ႇႁဵဝ်ႇ တီႈႁဵဝ်ႇၵမ်းၼႆႉ ၶဝ်ႈထိူၼ်ႇၶိုၼ်ႈလွႆၵႂႃႇယဝ်ႉ ပေႃးၶဝ်ႈထိူၼ်ႇၶိုၼ်ႈလွႆၵႂႃႇယဝ်ႉ မႄႈႁဝ်း ႁေး မႄႈ မႄႈ ပဵၼ်သဵင်ႁႃမွင်း ဝုတ်းဝုတ်းဝတ်းဝတ်း ပိုင်ႈပိုင်ႈပၢင်ႈပၢင်ႈၼႆမႄႈ။ ဢေႃႈ မွင်းတူၼ်းဢိူဝ်ႈ လုၵ်ႈပႂ်ႉဢိူဝ်ႈ မွင်းတူၼ်း ပိူၼ်ႈဝႃႈ မွင်းတူၼ်း ပုင်ႇတွင်ႇၵွင်ၶမ်းဝၢင်း ၽူဝ်မႂ်းၼႆႉ ႁိုဝ်ႁိုဝ်ႁူႉ ဝႃႈလႃႈ ၵႂႃႇၸူးဢဝ်ၶႃႈဢဝ်ၵူၼ်းၼႆလႄႈ တေမႃးဢဝ်မႄႈမိူဝ်းႁိုဝ် ပေႃးဢဝ်မိူဝ်းၼႆၵေႃႈ တိုၼ်းမိူဝ်းယူႇ ဝၢၼ်ႈမိူင်းပႃႇရႃႇၼသီႇၵေႃႈ မိူဝ်းယူႇဝၢၼ်ႈပူႇမိူင်းၼၢႆး ဝၢၼ်ႈပူႇမိူင်းၼၢႆးသူ လုၵ်ႈပႂ်ႉဢိူဝ်ႈ မႄႈဝႃႈ ဢမၢတ်ႈၽွင်းမိူင်းၶဝ် သူၸင်ႇလႆႈလၢတ်ႈၵႂၢမ်းမၼ်းၵေႃႈ ပေႃးၵဝ်လၢတ်ႈ သူၵေႃႈဝႃႈ သူထွမ်ႇၸွမ်း ဝၢၼ်ႈၸွမ်းမူတ်းတိၵ်းၼႃႇ။ ဢေႃႈ ပေႃးမူႇႁၼ်မႄႈ ဝႅတ်ႉလုၵ်ႈၸၢင်ႈၵႂႃႇၶႃႈ မႄႈႁေး မႄႈမႃးႁပ်ႉၵေႃႈ ပေႃးဢမ်ႇတၼ်းတူၺ်းၼေႃႈမႃႈ။ မႄႈဢိူၺ်း မႄႈ မႄႈဢိူၺ်း မႄႈ မႄႈဢိူၺ်း မႄႈ ယင်းဢၸၢႆးဢိူၺ်း ယင်းဢၸၢႆးဢိူၺ်း ဝႅတ်ႉလုၵ်ႈၸၢင်ႈသုင်လႄႈ လႆႈတွင်ႉၵႄႈၼႃႇမႄႈ။ ဢလူဝ်း ဢူဝ်းတၢႆဢိူၺ်း ဢူဝ်းတၢႆဢိူၺ်း။ ၶႃႈမိူဝ်းၵွၼ်ႇ မီးဝၢၼ်ႈမီးမိူင်းႁၢင်ႈ ဢူဝ်းၼႆႉတၢႆ မႄႈမႃးႁပ်ႉၵေႃႈ ပေႃးဢမ်ႇတၼ်းတူၺ်းၼေႃႈမႃႈ။ မႄႈဢိူၺ်း မႄႈ မႄႈဢိူၺ်း မႄႈ မႄႈဢိူၺ်း မႄႈ ယင်းဢၸၢႆးဢိူၺ်း ယင်းဢၸၢႆးဢိူၺ်း ဝႅတ်ႉလုၵ်ႈၸၢင်ႈသုင်လႄႈ လႆႈတွင်ႉၵႄႈၼႃႇမႄႈ။ ဢလူဝ်း ဢူဝ်းတၢႆဢိူၺ်း ဢူဝ်းတၢႆဢိူၺ်း။ ၶႃႈမိူဝ်းၵွၼ်ႇ မီးဝၢၼ်ႈမီးမိူင်းႁၢင်ႈ ဢူဝ်းၼႆႉတၢႆဢိူၺ်း မႄႈဢိူၺ်း ဢူဝ်းတၢႆ ဢေႃႈ တၢႆဢႃႈ တၢႆဢႃႈ ၶိင်းပူႇၼႃးထဝ်ႈၵေႃႈ ၼဝ်ႈၵိုၵ်းလိၼ်ယဝ်ႉ။ တေဝႃႈ မႄႈၼွႆႉႁဝ်းၵေႃႈ လိၼ်ဢိုၼ်ၵိၼ်ယဝ်ႉ ထၢမ်ဢမၢတ်ႈၶဝ်ၶႃႈလႄႈ။ ဢေႃႈ ဢေႃႈ ပေႃႈႁဝ်းၵေႃႈမႃး ဢေႃႈ မႃးႁႃၸဝ်ႈၼၢင်းႁဝ်း မႃးႁႃဢေႃႈ မႃးၽိတ်ႈမႃးပၢင်းၸဝ်ႈၼၢင်းႁဝ်း ၶိုၼ်းမိူဝ်းၶၢမ်ႇၸႂ်ယႂ်ႇၵိူဝ်ၽႂ် ၶႃႈၸႂ်ယႂ်ႇၸဝ်ႈၼၢင်းၵွႆးၶႃႈယဝ်ႉ။ မိူၼ်ၼင်ႇၸဝ်ႈဢဝ်ၸဝ်ႈႁေႃၶမ်းလူင်ႁဝ်းၵေႃႈတၢႆယဝ်ႉၶႃႈ။ တေဝႃႈ ၼၢင်းၼွႆႉၵေႃႈ လိုၼ်းၵိၼ်ၵိၼ်ယဝ်ႉၶႃႈ။ ဢဝ်ၸဝ်ႈၼၢင်းႁဝ်းလႄႈ ၸဝ်ႈမၢင်သႃႇ ၼႂ်းမိူင်းဢုပၼ်ႇပိူင်ႇမိူင်းၼႆႉ တင်းၸဝ်ႈၼၢင်းမႂ်ႇႁဝ်းၼႆႉ ၵွႆးၶႃႈယဝ်ႉ။ ႁဝ်းၶႃႈမႃးတႄႉ ၸႂ်ယႂ်ႇတႄႉၼႆၶႃႈဢေႃႈ။ တၢႆဢႃႈ ၶုၼ်မိူၵ်ႈသုင်။ ဢေႃႈ တၢႆယဝ်ႉၶႃႈ။ မီးဢႃႈၼေႃႈ။ မီးၶႃႈ။ ဢေႃႈ လၵ်ႉမႃးလွမ်ၶႃႈ ယူႇလီယူႇၼေႃႈ။ ဢေႃႈ ယူႇလီယူႇၶႃႈ ၸဝ်ႈၼၢင်း။ ၸဝ်ႈၼၢင်းၵေႃႈ ယူႇလီယူႇၶႃႈၼေႃႈ။ ဢိူဝ်ႈ ယူႇလီ ဢိူဝ်ႈ ႁႃႈၶိင်းၵေႃႈ ယူႇလီယူႇယဝ်ႉ။ ဢူဝ်း ယူႇလီယူႇၶႃႈ။ ပဵၼ်ၼင်ႇၼႆၵေႃႈၶႃႈ။ ႁိူဝ်ႉ ပေႃးဝႃႈၼၼ်ၼႆၵေႃႈ ၵမ်းၼႆႉ ၽိတ်ႈပၢင်းဢဝ်မႄႈၶဝ် မိူဝ်းဢိူဝ်ႈမႄႈ မိူဝ်းဢိူဝ်ႈမႄႈ ပေႃးပေႃႈသူတၢႆတႄႉ ဢၢင်ႈၵဵဝ်ႇၼႃႇ ဢိူဝ်ႈ ဢေႃႈ ၵႄႈၼႃႇ မႄႈဢိူၺ်း မႄႈဢဝ်ထွမ်ႇၵႂၢမ်းၶႃႈလႃႈ ပတ်ႉဢွၵ်ႇမႃး မႃးပုၵ်ႉၸူဝ်ႇၵွၼ်းတူဝ်ၸဝ်ႈယႃႇသေႇ ၸဝ်ႈယႃႇသေႇၵေႃႈ မင်ႇၵလႃႇႁေႃးပျေႃးပၼ်ၶဝ်ယဝ်ႉ ၵမ်းၼႆႉ ပွၵ်ႈလူင်းမႃး ၶႅဝ်မိူင်းပႃႇရႃႇၼသီႇ တေႇၵီႇ သဵင်ၵွင် သဵင်မွင်း သဵင်သင် သဵင်ပုင်ႇ သဵင်ၸၢၵ်ႈ ၸၢင်ႈဝႃႈ မၼ်းၶိုၼ်းၼေႃႈ။ ၼႃႈၵႃႈမႆႈသီႇၵေႃႈ ၶိုၼ်းမိူဝ်းယူႇၼိူဝ်ႁေႃၵေႃႈမႃး မႄႈ ဢိူဝ်ႈ ယၢင်ႇလုၵ်ႈၸၢႆး ဢိူဝ်ႈ ၼႆဝႃႈ။ ၵွႆးၵႃႈ မႄႈၵေႃႈ တင်းၼုမ်ႇတင်းၵၢမ်ႇ ဢသၢၵ်ႈၵေႃႈ ဢမ်ႇၼမ်ၵေႇ လီတေၼႃႈႁိူၼ်းတႃယေး လီဢဝ်ၸဝ်ႈၽူဝ်ထႅင်ႈယဝ်ႉ မႄႈဢိူၺ်း။ ၵေႃႉဢၼ်တေမႃးဢၢပ်ႈမႄႈၼၼ်ႉ တေႃႇလုၵ်ႈၸၢႆး တေမေႃႁႃႁိုဝ် လုၵ်ႈဢိူၺ်း။ ဢလူဝ်း မေႃၼႃႇ မေႃၼႃႇ။ ဢဝ်ၵေႃႉလႂ်မႃးၵေႃႈ မႄႈယႃႇပေသဵတ်ႈဢႃႈ။ ပေႃးၶႃႈလုၵ်ႈၸၢႆး ၶီႈၵူဝ်ၵူဝ်ၵႃႈမႄႈ။ ဢူဝ်းလူဝ်း မႄႈဢမ်ႇသဵတ်ႈ မႄႈဢမ်ႇသဵတ်ႈ ပေႃးဢမ်ႇၸႂ်ႈဢူႈၵဝ်ႇသူၵေႃႈယဝ်ႉဢႃႈ။ ႁူမ်ႈဝႃႈ တႃမီးၶွၼ်ၵေႃႈ မႄႈယင်းဢဝ်၊ ႁူမ်ႈဝႃႈ မၼ်းမီးၶႃၵေႃႈ မႄႈယင်းၶၢမ်ႇၸေးၵႂႃႇလႄႇ၊ ႁူမ်ႈဝႃႈ မၼ်းၸၢင်ႈႁဵတ်းၵေႃႈ မႄႈႁၵ်ႉမႄႈပႅင်းဢႃႈ။ ပွင်ႇလူၺ်ႈ ပေႃႈၵဝ်ႇသူတႄႉ မႄႈတိုၼ်းႁၵ်ႉဝႃႈႁၵ်ႉဢႃႈ။ သွၼ်ႁႂ်ႈလုၵ်ႈၸၢႆးၵဝ်ၵဵဝ်ႇၵႃႈမႄႈ။ ဢေႃႈ ၵမ်းၼႆႉတႄႉ လုၵ်ႈၸၢႆးတေႁႃမႃး ဢမ်ႇၸႂ်ႈပေႃႈၵဝ်ႇ တေဢဝ်ပေႃႈမႂ်ႇ။ ၵွႆးၵႃႈ လိူဝ်ၼႆႉ 7 ဝၼ်း တေႁဵတ်းပွႆးသွင်ႇမင်ႇၵလႃႇၼေႃႈ မႄႈၼေႃႈ၊ တေႁႃပေႃႈႁဝ်း ဢၢတ်ႇတေမႃးဢၢပ်ႈမႄႈႁဝ်းလီလီၵႂႃႇ။ ဢိူဝ်ႈ လီယူႇ ဢိူဝ်ႈ မႄႈ။ ဢိူဝ်ႈ ပေႃးလုၵ်ႈၵေႃႈ မေႃႁႃ ပေႃးၼႆ ပေႃးမၼ်းဢၢပ်ႈၵေႃႈ ဢၢႆပိူၼ်ႈယဝ်ႉ ဢမ်ႇဢၢႆ ဢမ်ႇဢၢႆ ႁိုဝ် မိူၼ်ဢူႈႁဝ်းလီလီၵႂႃႇ။ ႁႃႉ ဢၼ်ၼႆႉ ၵွႆးသွင်ႇမင်ႇၵလႃႇမႂ်ႇလူး။ 7 ဝၼ်းမႃး မိူဝ်ႈၽုၵ်ႈၶမ်ႈမႃး သႃႇမီး တေလႆႈႁဵတ်း မင်ႇၵလႃႇထဝ်ႈ ပွႆးသွင်ႇမင်ႇၵလႃႇထဝ်ႈ။ တႃႇတေၵိၼ်ၶဝ်ႈမိူဝ်ႈၽုၵ်ႈၼႆႉ ယႃႇပေႁႂ်ႈမီးဢၼ်ၶမ်ၶဵဝ်ႈ၊ ယႃႇပေႁႂ်ႈမီးဢၼ်ၶတ်းၶဵဝ်ႈ၊ တေလႆႈပဵၼ် မွၼ်ႁုင် မွၼ်ၸွၵ်း တဝ်ႈၼွၵ်း မွၼ်လၢမ် ၽိူၵ်ႇႁုင် မၼ်းႁုင် ထဝ်ႈတေႃႇထဝ်ႈလူး။ ၵူၼ်းၼုမ်ႇယႃႇပေမႃး၊ ႁႂ်ႈပဵၼ်ၵူၼ်းထဝ်ႈလၢႆလၢႆ။ တႃႇတေလဵင်ႉၵၼ်ၵေႃႈ ငၢႆႈငၢႆႈ လႃႈလႃႈ ဢမ်ႇလႆႈၵိၼ်ၼိူဝ်ႉ ၵိၼ်ၼိူဝ်ႉၵေႃႈ ဢမ်ႇဝႃႈၵေႃႈ ၼိူဝ်ႉၵေႃႈ သမ်ႉဢဝ်ဢွၵ်းၵႂႃႇ ဢွၵ်းၸွၵ်း ဢွၵ်းလၢမ် ဢွၵ်းဢုၵ်ႉ ဢွၵ်းၶူဝ် မၼ်းၵိၼ်ငၢႆႈလူးလႃႈ။ မႃးတမ်းပဵၼ်သၢၵ်ႈ ပဵၼ်သၢၵ်ႈလူင်မႃးလႄႈ ယဝ်ႉယဝ်ႉ ႁဵတ်းမူႇၶဝ်ႈယဝ်ႉမူတ်းဢႃႈမႄႈ။ ပႃႈလေႃးႁီႉၶဝ်ၵေႃႈ မႃးၼင်ႈတဵမ်သဵင် ၵူၼ်းထဝ်ႈၵူၼ်းၵေႇၵေႃႈ ဢမ်ႇလူဝ်ႇ တင်ႈဢဝ်ႁူဝ်ၶူဝ်လႆႈၼႃႇ ႁူဝ်ဢူးႁူဝ်ၵၢင်ႁူဝ်တႃၼႆႉ တဵမ်ပိၵ်ႉမူတ်း တဵမ်ယိင်းထဝ်ႈၸၢႆးထဝ်ႈၶဝ်။ ၵမ်းၼႆႉ ၼႆႉၶဝ်ၵေႃႈ မႃးၼင်ႈပႂ်ႉမူႇၶဝ်ႈ။ ၸၢႆးဢိူၺ်း မီးလႃႈပေႃႈ ယိင်းမႄႈမႃးၼင်ႈပႂ်ႉၵေႃႈ လဵဝ်ၵွႆးပွႆးမင်ႇၵလႃႇ သွင်ႇတႃႇၵိၼ်ၶဝ်ႈသုမ်ႇ မီးယူႇမီးမႄႈၵွႆးလႃႈလုၵ်ႈ။ ဢေႃႈ မႄႈႁဝ်းတဵမ်ၵၢၼ်သၢၼ် ၽွင်းလိူဝ်လၢႆ ၵႂၢမ်းလုၵ်ႈၸၢႆး။ ပေႃးဝႃႈလုၵ်ႈၸၢႆး ၵႂႃႇဢဝ်ပေႃႈႁဝ်းမႃး ပေႃးၼႆၸိုင် မႄႈတေဢမ်ႇလႆႈယွႆႈယၢႆႈၶၢႆႉဢွၵ်ႇ၊ မႄႈတေလႆႈဝႆႉၸႂ်ၸေႇတၼႃႇသေလႄႈ ၶၢပ်ႈၶၢမ်ႇဢဝ်ပေႃႈႁဝ်းဢေႃႈၵမ်းၶႃႈ။ ဢိူဝ်ႈ ဢဝ်ဢိူဝ်ႈမႄႈ ဢဝ်ဢိူဝ်ႈမႄႈ၊ ၵဝ်မႄႈၵေႃႈ ထွမ်ႇၵႂၢမ်းလုၵ်ႈၵဝ်တႄႉတႄႉယဝ်ႉ။ ဢေႃႈ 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 ဢေႃႈ။ ဢေႃႈ တီႈၶႃႈၵေႃႈ လႆႈၵၢဝ်ႇႁႃပေႃႈၵဝ် ၵွၼ်ႇထုၵ်ႇလႆႈမႄႈၵဝ်ၼႃႇ။ ဢေႃႈ တီႈၶႃႈၼေႃႈ တီႈၶႃႈ တေႃႈၼင်ႇၸိူင်ႉၼႆ ၶႃႈၵေႃႈ လႆႈဢဝ်မႄႈၵဝ်မႃးယဝ်ႉ။ ဢဝ်မႃးၼင်ႈပႂ်ႉၽိုၼ်မူႇၶဝ်ႈ ၶျၢမ်းၶျႃႇပႂ်ႉမင်ႇၵလႃႇသုမ်လီ ဢူႈၶဝ်ၶႃႈပဵၼ်ၽီၵေႃႈ ႁႂ်ႈမႃးတဝ်ႈ ဢူႈၶဝ်ၶႃႈပဵၼ်ၵူၼ်းၵေႃႈ ႁႂ်ႈမႃးဝႆးဝႆး ႁႂ်ႈမႃးၸူႇႁိူဝ်ႇၸူႇၶႆၵၼ် မိူဝ်ႈလဵဝ်ၵမ်းၶႃႈ။ ၶူင်ႇႁႃၶူင်ႇၶဝ်ႈဝႃႈဝႆး ဢူဝ်ႈ ပဵၼ်မၼ်းပဵၼ်ၵူႈလွင်ႈၵၢင်မႃးၼၼ်ႉၵေႃႈ ပေႃးမၼ်းလဝ်ႈလဝ်ႈ ပုင်ႇၼႃးပႃႈလေႃးႁီႉၶဝ် လၵ်ႉမႆမႃးၵေႃႈမႆႈၼေႃႈ။ ဢႃးလူဝ်း မႄႈၶဝ်ၼႆႉ ၸၢႆးႁိုဝ်ၵေႃႈမႆႈ လုၵ်ႈၸၢႆးဢိူၺ်း ၸိုဝ်ႈဢူႈမႂ်းတၢႆ မၼ်းတၢႆယဝ်ႉ ဢွၼ်တၢင်းၼႆႉ ၵမ်းၼႆႉ ၶိုၼ်းၵိူတ်ႇမႂ်ႇလႄႈ ဢဝ်ၵၼ်မႃးမႂ်ႇ ၵိူတ်ႇလႄႈ သီႇမႂ်ႇၵလႃႇ မႄႈၶဝ်ၵၢၼ်ႉလုၵ်ႈၼႆႉၼႃႇ။ ယႃႇမႆႈၸႂ်လႃႈ မႄႈဢိူၺ်း၊ မႄႈၼွႆႉတႃႇတေယႃႉၵေႃႈ မီးပုင်ႇၼႃးတႃႇတေတၵ်ႉၵေႃႈ မီး မႄႈဢိူၺ်းႁဝ်း။ ယဝ်ႉၵေႃႈ မႄႈပွႆးသွင်မင်ႇၵလႃႇ ၶႃၸင်းၵၼ်ၼႆႉ ဝႃႈၼၼ်ၵေႃႈ ၽိူဝ်ႇၶႃႈမႃးႁၵ်ႉၵၼ်ထူၼ်ႈၼႆဝႃႈ။ မိူဝ်ႈၵႃႈဝၼ်းၼႆႉ ၸင်းၵၼ်ၼေႃႈ တႃႇဝႃႈ ၽိူဝ်ႇၶႃႈမႃး ၵွႆႈၶမ်ႈၵွႆႈႁၵ်ႉ ၵွႆႈၶမ်ႈၵွႆႈႁၵ်ႉ ႁဵတ်းႁႂ်ႈယဝ်ႉယဝ်ႉၼေႃႈ။ ၵျႃႉ သူႇတေႃႇၵဝ်ၼႆႉ။ ပေႃးဝႃႈႁဵတ်းၼၼ်သေယဝ်ႉၼႆၵေႃႈ လႆႈထႅင်ႈလိူၼ်ပၢႆ 7 ဝၼ်းၼႆႉ ပေႃးသိုပ်ႇမႅင်ႇမၢင်ႇသွင်မႅင်ႇၵလႃႇ ၶႃႈၽူဝ်မေးယဝ်ႉၵေႃႈ ၵမ်းၼႆႉဝႃႈ ၵူၼ်းၼုမ်ႇလၢႆလၢႆ သမ်ႉမႃးဝႆႉ ၼိူဝ်ႉၼင်ၼိူဝ်ႉ ပႃၼင်ပႃ လဝ်ႈၼင်လဝ်ႈ ၵိူဝ်ၶဝ်ႈၼင်ၶဝ်ႈ ၽၵ်းၼင်ၽၵ်း လဵင်ႉ သမ်ႉမႃးလႆႈထႅင်ႈၵမ်း ဢႃႇ လူင်းလႆႈၶႅၼ်းၵိုၼ်းထူၼ်ႈယဝ်ႉဢႃႈ။ ၵိၼ်ၸႅၵ်ႇမႅၵ်ႇလိူဝ်တႄႉ။ ၸွင်ႇဝႃႈၵမ်းၼႆႉ ဝႆႉဝၢၼ်ႈၶိုၼ်ႈႁိူင်း မိူင်းၶိုၼ်ႈသႂ် ၸႂ်ၶိုၼ်ႈလႅင်းယဝ်ႉ သႅင်ၶိုၼ်ႈဢူၼ်ႈ ၵူၼ်းၶိုၼ်ႈမေႃး တြေႃးၶိုၼ်ႈလင်ယဝ်ႉ။ ၵႃႈဢၼ်ႁၢႆယၢင်ႇၽီမုင်ႈယဝ်ႉ ဢႃးလုင်းၸုင် ဢႃႇၸႃႇတၢၼ်ႇသိူဝ်မူဝ်းလႄႈ ၸဝ်ႈမိူင်းလူင်ပလႃႇ ဝၢၼ်ႈၶိုၼ်ႈၸႃႉ မိူင်းၶိုၼ်ႈသႃႇ ၽၵ်းၵႃႇၶိုၼ်ႈယဵၼ် ၶိုၼ်ႈငႄႈ လုၵ်ႈမေးဝႃႈငၢႆႈ ဢၼ်ပၢႆႈၵႂႃႇၶိုၼ်ႈမႃးသဵင်ႈသဵင်ႈ ဢၼ်ပၢႆႈၵႂႃႇၶိုၼ်ႈမႃးသဵင်ႈသဵင်ႈ တႄႉၼေႃႈ ၶျၢမ်းၶျႃႇတဵမ်ၼွၵ်ႈဝဵင်းၼႂ်းဝဵင်း။ ၸွင်ႇဝႃႈၵမ်းၼႆႉ ၸႃႉၵေႃႈၸႃႉယဝ်ႉ လၢပ်ႈထႃႇၼ ပႃႇရႃႇၼသီႇ တိူင်းသႅင် လွင်ႈၵေႃႈ မႄႈပုၵ်ႉႁေႃၶမ်း 37 လင် သႅင်ႇၽင်ၶမ်းမွမ်း ပၢႆမၼ်းၶလူမ်းၵၢင်ႁၢဝ် ပလၢဝ်သိၼ်ၽဝေႃး သီႇႁိင်ႇလူမ်းတူပ်းမူတ်း လိင်းတိင်းတွင်းတွင်း တႅင်းတႅင်း ႁိင်ႇၵဵင်းသႅၼ်လႄႈ ၵႅၼ်ႇၵွႆႁွၼ်ႇ ဝၢၼ်ႈမူၼ်ႈမိူင်းပျေႃႇ ၵူၼ်းသေႃးၵၼ် ႁဵတ်းဝႆႉယူႇၵူႈမိူဝ်ႈ ၵူႈမိူဝ်ႈ ၶုၼ်ၵေႃႈ ပေႃးဢမ်ႇႁၼ်ငိူဝ်ႈ ၼၢင်းၵေႃႈ ပေႃးဢမ်ႇႁၼ်ဢႃႉ သၵ်းၸၢတ်ႈသင်ယဝ်ႉ။ ၸွင်ႇဝႃႈ ၵမ်းၼႆႉ ဢွင်ႇပႃႇပီႇသေႃး တြႃးႁေႃးၼႄပၼ် ၶုၼ်ၼၼ်ႉၼၢင်းတွင်း ၼႂ်းၵျွင်းၼွင်ၽႃလႅင်ၵႃႇတြႃး ၶျႃႉယိုတ်ႈၵိုတ်းတမ်းယဝ်ႉ ၼွမ်းၵူၼ်းသႅၼ် ၸႂ်မၼ်းမိူင်း ၶႃႈမႂ်ႇပေႃးလီ တဵမ်တၢင်းတႂ်ႈ တၢင်းၼိူဝ် တၢင်းတူၵ်း တၢင်းၸၢၼ်း တႂ်ႈသုတ်းလႅၼ် သိူဝ်းမူၼ်ႈ ၵႅၼ်ႇပျေႃႇ ပျေႃႇယူႇၵူႈတႃႇသေႇဝႃႈ။ တၢၼ်ႇႁဵင်ၵဵင်းတုင် ၵူၼ်းၽုင်မႅၼ်ႈပွင် ပဵၼ်ၼႂ်းၵျွင်း ၵေႃႈၼေႃႈ မူၼ်ႈသိူဝ်ၵူၼ်းၼႂ်ၶမ်းသိူဝ် မူၼ်ႈသိူဝ် မူၼ်ႈသိူဝ်ၵေႃႈ ၶိုၼ်းၶမ်းဝၼ်းၼႂ် ဢူႈမၼ်းၽႂ်သိူဝ် မူၼ်ႈၵႅၼ်ႇပျေႃႇယူႇ ပျေႃႇယူႇၵူႈတႃႇသေႇ။ ၵမ်းၼႆႉ ဢွင်ႇၸေႇယႃႇတု ဢွင်ႇသုသပ်ႉပ မင်ႇၵလႃႇ သုၶ ၶျၢမ်းၶျႃႇ ၵႃႇၼႃႇဝၼ်းလိူၼ် ယိင်းၸၢႆးၼုမ်ႇထဝ်ႈ ၸဝ်ႈၶၢဝ်ၶဝ် ၼွင်ၽႃပွင်ႁႃၵူႈသူႇ သဵင်ႈၵၢင်ၵိုၵ်းပႃး ၵၢင်ၼႃး ၽူႈလွႆသွႆး ၽူႈလွႆ ဝၢၼ်ႈၶိုၼ်ႈၼႃႈ ဝၢၼ်ႈၼႃႈၶိုၼ်ႈ ဝၢၼ်ႈၶိုၼ်ႈၼွႆႉ တၢင်းဢသရေႇမႃး ထွမ်ႇထမ်ႇမဝူင်ႈၵႅၼ်ႇ ၸဝ်ႈၸႃႇပီႇ သၢၵ်ႈဢသီႇဝူင်ႈၵႅၼ်ႇ ၸဝ်ႈဢမ်ႇၵီႇႁေႃးယဝ်ႉ သုတ်းၼီႈပၢႆၵုင်း မိူဝ်ႈလဵဝ်ၼႆႉ ထိုင်တီႈလုင်းဢၢင်ႈၵႂႃႇလုင်း ထိုင်တီႈလုင်းမီးၸုင်သေႃး ႁေႃးယဝ်ႉ သုတ်းၼီႈပၢႆတွႆႇ ပွႆးဢွင်ႇၸေႇယႃႇ သုၶ ၶျၢမ်းၶျႃႇ ၵိုတ်းႁိုဝ်ပူင်ဝၢင်း ၶုၼ်လႄႈၼၢင်း ႁႂ်ႈလႆႈၵႃႈၵိၼ်ယဵၼ်ဢေး ႁေၵတ်ႉၵႆႇဝူၺ်း ၽူႈ ပေႃးလႆႈပိုင်ႈၽူၺ်ၸဝ်ႈလၢႆပႃး ႁေၶႃႈၸိူဝ်းတိင်ႇပိုင်ႈၵႆႇၵႂႃႇ ဢဝ်ၼႂ်းမိူဝ်းၼႃႈ ႁႂ်ႈလႆႈယူႇလူၺ်ႈ ဢႃႇယုဝၼ်ႇၼ သုၶ ၶျၢမ်းၶျႃႇ တွၼ်ႈတၢင်းၼႃႈ တၢင်းၸႃႉ ၸိူဝ်းၸိူဝ်းၸႃႉၸႃႉ ၸႃႉၽႅဝ်မႃး ႁႂ်ႈလႆႈယူႇလူၺ်ႈ သုၶ ၶျၢမ်းၶျႃႇ သုၶ မင်ႇၵလႃႇ မိူၼ်ၼင်ႇၵႂၢမ်းသူးတွင်းၽြႃး မိူၼ်ၼင်ႇၵႂၢမ်းသူးတွင်း ၵႃႈၽႂ်မႃးလူၺ်ႈတႃႉ မုၼ်ႁူၺ်ႇ မုၼ်ႁေႃး။